တြႃးထမ်းဢၼ်ၸိုဝ်ႈဝႃႈ ၸဝ်ႈတေမိ သၢင်ႈပႃႇရမီႇ ၼဵၵ်ႉၶမပႃႇရမီႇ ႁေႃးမိူဝ်ႈဝၼ်းထီႉ 31 လိူၼ် 8 ပီ 2017။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈတမ်း ဢၼတ်ႉတၼႆႉ ၼႂ်းဢွၼ်တၢင်းသုတ်း ႁႂ်ႈႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉ။ ၵေႃႈၼႆ ပေႃးၶဵင်ႈပူၼ်ႉၼႆ မၼ်းတေငေႃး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  ယဝ်ႉမၼ်းတေၵူၼ်ႈ ယဝ်ႉၵေႃႈ ၶႂ်ႈလပ်းၶႂ်ႈၼွၼ်း ၶႂ်ႈၶၢၼ်ႉပႅတ်ႈ။ ၵေႃႈၼႆ သင်ဝႃႈႁဝ်းၶဵင်ႈပူၼ်ႉၼႆၶႃႈ ၶႂ်ႈၵၼ်ႈ ၶႂ်ႈသၼ်ႇ ၶႂ်ႈႁွင်ႉ ၶႂ်ႈႁႆႈ။ ဢၼ်တီႈဝႃႈ ၽြႃးပဵၼ်ၸဝ်ႈဝႃႈဝႆႉဝႃႈ မၸ်ႉၸျိမပတိပတႃႇ ဢၼ်ဝႃႈၼၼ်ႉ ယႃႇပေၶဵင်ႈပူၼ်ႉဝႃႈ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉဝႃႈ ၵပ်းၵၢႆႇလူၺ်ႈၵၢၼ်ၼင်ႈႁဝ်းၼႆႉ မၼ်းၸႂ်ႈဝႃႈ မၼ်းၸဵပ်းၼႃႇ လိူဝ်ၸႂ်ၼႃႇ တုၵ်ႉၶၼႃႇၵေႃႈ ၵႂႃႇဢူတ်းမၼ်းယၢင်ႇတိၵ်းတိၵ်း ၵႂႃႇယိူၼ်ႉယၢင်ႇတိၵ်းတိၵ်း ၽိုၼ်ႉပၼ်ၼႄႇ ၼိုင်ပၼ်ၼႄႇ လုၵ်ႉပၼ်ၼႄႇ ယၢင်ႈၽွင်ႈၼႄႇ ၽၢႆသၢင်းၸႅၼ်ႇၽွင်ႈၼႄႇ ပေႃးၼင်ႈၵူၼ်ႈၵေႃႈ ဢၼ်ၼၼ်ႉဢမ်ႇၸႂ်ႈ ဢၼ်ၼၼ်ႉၽိတ်းဢႃႈ။ မၸ်ႉၸျိမပတိပတႃႇ ဝႃႈၼၼ်ႉ မၼ်းၶဵင်ႈပူၼ်ႉဝႃႈ ၵပ်းၵၢႆႇလူၺ်ႈဝိထီႇၵၢၼ်ၼင်ႈႁဝ်းၼႆႉ လွၵ်းလၢႆးၵၢၼ်ၼင်ႈႁဝ်းၼႆႉ ယဝ်ႉၵေႃႈ ဢမ်ႇယၢၼ်းပူၼ်ႉဝႃႈ ဢမ်ႇယၢၼ်းၼႆႉ မိူၼ်ဝႃႈႁဝ်းငေႃးဝႆႉၼၼ်ႉၼႃႇ။ ပေႃးႁဝ်းငေႃးၼႆၵေႃႈ မၼ်းၵူၼ်ႈ ၵမ်းယိုဝ်းယိုတ်ႉ ယိုဝ်းယိုတ်ႉ ယိုဝ်းယိုတ်ႉၼႆ ႁဵတ်းၵႂႃႇႁဵတ်းမႃး မိူၼ်တမ်ၶူၵ်ႉၼၼ်ႉၼႃႇ။ မၼ်းၵူမ်လူင်း ၵူမ်လူင်း တမ်ၼမ်ႉၽိၵ်ႉၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းငဝ်လပ်းငၢႆႈ ယဝ်ႉၵေႃႈ ႁဝ်းတေဢမ်ႇႁၼ်တြႃး။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ယၢၼ်ႇပိင်ႇၺႃႇ ထွမ်ႇၵႂႃႇၸွမ်း ယဝ်ႉၵေႃႈ ၸၢင်ႈၵႂႃႇၸွမ်းၼႆ။ ယဝ်ႉၵေႃႈ လပ်းတႃၼိူဝ်ႉ ပိုတ်ႇတႃ ယၢၼ်ႇပိင်ႇၺႃႇ ယၵ်ႉတူၺ်း မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉၼႃႇ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ ယၵ်ႉတူၺ်းၼႆ။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵၢၼ်ပိင်ႇၺႃႇ။ ဢမ်ႇၸႂ်ႈဝႃႈ ဢဝ်သတိၼမ်းၼႃႈ ဢမ်ႇၸႂ်ႈ ပဵၼ်ပိင်ႇၺႃႇ။ ဢၼ်လႂ်သေဢၼ် ဢၼ်ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉတေႃႇထိုင်ပေႃးယဝ်ႉ။ မိူၼ်ၼင်ႇႁဝ်းတေတူၺ်း လိူင်ႈသင်ၼိုင်ႈဢၼ် ႁဝ်းတေဝူၼ်ႉၸၢမ်ႇဢီႈသင်ၼိုင်ႈဢၼ်ၼိုင်ႈမဵဝ်းၼႆၵေႃႈ ႁဝ်းဝူၼ်ႉတင်ႈတႄႇငဝ်ႈတေႃႇထိုင်ပေႃးသုတ်း။ မိူၼ်ၼင်ႇႁဝ်းတေပုၵ်ႇၽၵ်းပုၵ်ႇယိူဝ်ႈၼႆ ႁဝ်းတေပုၵ်ႇၽၵ်းမီႇၼႆ ႁဝ်းဢဝ်ႁူဝ်ၵႂႃႇ မိူၼ်ၼင်ႇႁဝ်းတေပုၵ်ႇၶဝ်ႈၼႆလႄႈ ႁဝ်းဝၢၼ်ႇ ဢဝ်ၸိူဝ်ႉၶဝ်ႈမၼ်းၵႂႃႇဝၢၼ်ႇယဝ်ႉၼႆ ပေႃးၸိူဝ်ႉၶဝ်ႈမၼ်းၵႂႃႇဝၢၼ်ႇယဝ်ႉ မိူၼ်ၼင်ႇ ဢွၼ်တၢင်းႁဝ်းတေဝၢၼ်ႇၼၼ်ႉၼႆၵေႃႈ ႁဝ်းလူဝ်ႇထႆၵၼ်ၼေႃႈ၊ ပေႃးၼမ်ႉၶဝ်ႈၼႆၵေႃႈ ႁဝ်းလူဝ်ႇထႆၼႃႈ။ မၢင်ၵူႈပွၵ်ႈပွၵ်ႈၼႆႉ ပိူၼ်ႈၵေႃႈဢဝ်ၶီႈဝူဝ်းၶီႈၵႂၢႆးသႂ်ႇၼၼ်ႉၼႃႇ၊ ၼင်ႇႁိုဝ်လႄႈ ၽုၼ်ႇမၼ်းတေလီ ၶဝ်ႈမၼ်းတေဢွၵ်ႇလီၼၼ်ႉ။ မိူဝ်ႈလဵဝ်တႄႉၵေႃႈ ပိူၼ်ႈဢဝ်ယႃသႂ်ႇတိၵ်း ၼင်ႇႁိုဝ်လႄႈ ၵူၼ်းမၼ်းတေၸဵဝ်းတၢႆဝႆးၼၼ်ႉၼႃႇ၊ ၵူၼ်းတေလႆႈၶၢႆဝႆးၼၼ်ႉၼႃႇ။ ပေႃးတေဝႃႈၵမ်းသိုဝ်ႈမၼ်းၵေႃႈ မိူဝ်ႈၵွၼ်ႇဢွၼ်တၢင်းၼႆႉ ပိူၼ်ႈဢဝ်သၽႃႇဝၵူၺ်း၊ မိူဝ်ႈလဵဝ်တႄႉ သႂ်ႇပုၺ်ၶၢဝ်ဝႃႈ သႂ်ႇယႃ ၼင်ႇႁိုဝ်မၼ်းတေမၢၵ်ႈၼမ်ၼႆ။ ဢၼ်ၼၼ်ႉ ပေႃးၵူၼ်းၵိၼ်ၶဝ်ႈၵႂႃႇ ႁွင်ႉဝႃႈ ပေႃးဝႃႈၵူၼ်းၼုမ်ႇၵူၼ်းၵမ်ၵိၼ်ၼႆ ၸဵဝ်းယႂ်ႇ၊ ပေႃးၵူၼ်းထဝ်ႈၵိၼ် သမ်ႉၸဵဝ်းတၢႆ။ ဢၼ်ၼႆႉ မိူၼ်ၼင်ႇႁဝ်းတေပုၵ်ႇသွမ်ႈယၢင်ႇၼိုင်ႈ ဢၼ်ၼိုင်ႈ ၸိူဝ်ႉၼိုင်ႈ လွင်ႈၼိုင်ႈမဵဝ်းၼႆၵေႃႈ မိူၼ်ၼင်ႇၼၼ်မၼ်းၵေႃႈ ႁဝ်းလူဝ်ႇဝူၼ်ႉတေႃႇထိုင်ငဝ်ႈ တေႃႇထိုင်ပေႃးသုတ်း။ မိူၼ်ၼင်ႇႁဝ်းထႆၼႃး ဢဝ်ၼမ်ႉၶဝ်ႈၼႃး ထႆၼႃးယဝ်ႉ ပေႃးထႆၼႃးၵေႃႈ ဝၢၼ်ႇၶဝ်ႈ ပေႃးဝၢၼ်ႇၶဝ်ႈၼႆ ပေႃးၵႃႈမၼ်းၶိုၼ်ႈမႃးယဝ်ႉၼႆၵေႃႈ လူၵ်ႈၵႃႈ သမ်ႉပုၵ်ႇသွမ်ႈၶိုၼ်း။ ပေႃးပုၵ်ႇသွမ်ႈၶိုၼ်းယဝ်ႉၼႆ ပေႃးယႃႈၶိုၼ်ႈၼႆသင် ၼႆသင် မႃးယႃႉမႃးၵဝ်းၼႆသင်ၼႆ ႁဝ်းၵေႃႈသမ်ႉလူဝ်ႇလႆႈလုမ်းလႃးမၼ်း တေႃႇထိုင် ၶဝ်ႈပေႃးမၢၵ်ႈ ႁူင်းပေႃးၵႄႇမႃးၼႆ ၶိင်ႇမိူဝ်ႈပိူၼ်ႈပၢတ်ႇမႃး ၶိင်ႇမိူဝ်ႈပိူၼ်ႈပေႃႉမႃး တေႃႇထိုင် ပဵၼ်ၶဝ်ႈပိူၵ်ႇမႃး ပဵၼ်ၶဝ်ႈသၢၼ်မႃး သမ်ႉပဵၼ်ၶဝ်ႈသုၵ်းမႃးၼႆ မၼ်းၵေႃႈဢမ်ႇငၢႆႈငၢႆႈမိူၼ်ၵဝ်ႇၼၼ်ႉၼႃႇ။ ယူႇလၢႆႁဝ်း လွင်ႈဝူၼ်ႉလွင်ႈသင်ၵေႃႈယဝ်ႉ ဝူၼ်ႉတေႃႇထိုင်ႁႂ်ႈပေႃးသုတ်း။ ဢၼ်ၵမ်ႈၼမ်ၼမ် တီႈဢၼ်ႁဝ်းတုၵ်ႉၶၵၼ်ၼၼ်ႉ ႁဝ်းဝူၼ်ႉဝႃႈ ၵိူတ်ႇၶိုၼ်ႈ တင်ႈယူႇ ဢမ်ႇလပ်း၊ ၵိူတ်ႇၶိုၼ်ႈ တင်ႈယူႇ ဢမ်ႇလပ်းၼႆႉ မိူၼ်ၼင်ႇတုၵ်ႉၶ တီႈဢၼ်ႁဝ်းဝူၼ်ႉယူႇဝၼ်းဝၼ်းၼၼ်ႉ ႁဝ်းယုမ်ႇယမ်ဝႃႈ မၼ်းမၼ်ႈၵိုမ်းလီလီ မၼ်းတုၵ်ႉၶလီလီ။ ၵဝ်ၼႆႉ ဢၼ်ႁႃတီႈသိူဝ်းသႃႇၸႂ်ၼႆႉ ပေႃးဢမ်ႇမီး တုၵ်ႉၶယူႇၵူႈဝၼ်းဝၼ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵမ်းလူဝ်ႇလႅၼ်ႈႁႃသႃႇဝုၼ်ႇတၢင်းၼႆႉ လႅၼ်ႈႁႃသႃႇဝုၼ်ႇတၢင်းၼႃႈၼႆႉ သႃႇဝုၼ်ႇၼႂ်းမိူင်းတႆးၼႆႉ ဢမ်ႇၶႅမ်ႉ လူဝ်ႇၵႂႃႇယၢပ်ႇမိူင်းမၢၼ်ႈ။ ၵေႃႈၼႆ ႁဵတ်းၵႂႃႇႁဵတ်းမႃး ယၢပ်ႇမိူင်းမၢၼ်ႈ ပေႃးၸွတ်ႇယဝ်ႉဢႃႈ သမ်ႉဢမ်ႇၶႅမ်ႉ လူဝ်ႇၵႂႃႇယၢပ်ႇမိူင်းထႆးၼႆႉ။ ပေႃးဢမ်ႇသဵင်ႈငိုၼ်းထႆးၵေႃႈ ဢမ်ႇယဝ်ႉ၊ ၵႂႃႇယၢပ်ႇမိူင်းထႆး ပေႃးယၢပ်ႇမိူင်းထႆး ပွၵ်ႈမႃးယဝ်ႉၼႆ ငိုၼ်းဢမ်ႇမီးဢႃႈ ၵမ်းၼႆႉ သမ်ႉၵႂႃႇၼႄဝႃႈ ၽိတ်းၵေႃႈ ၽိတ်းၸဝ်ႈမိူင်းဢၼ်ၼႆႉ ၽိတ်းၸဝ်ႈမိူင်းဢၼ်ၼႃႈ ပိူၼ်ႈႁဵတ်းဢၼ်ၼႆႉ ပိူၼ်ႈႁဵတ်းဢၼ်ၼႃႈပၼ်ၼႆ ယွင်ႇၵႂႃႇလီလီ။ သမ်ႉလူဝ်ႇၵႂႃႇႁဵတ်းတဵၼ်းႁဵတ်းဢၢင်း လူဝ်ႇၵႂႃႇႁဵတ်းၵူႈၸိူဝ်ႉၵူႈလွင်ႈ ၵႃႈဝႃႈၵႃႈပဵၼ်ၼႆၵေႃႈ ပိူဝ်ႈဝႃႈႁဝ်းယုမ်ႇယမ်ဝႃႈ ႁဝ်းမၼ်ႈၵိုမ်း ႁဝ်းသုၶသေႇသေႇ ႁဝ်းဢမ်ႇတုၵ်ႉၶ။ ဢၼ်ၼႆႉႁဝ်းယုမ်ႇၽိတ်းဢႃႈ။ တွၼ်ႈၼင်ႇၵႃႈဝၼ်းမၼ်းယင်းတူၵ်းၼႆႉ မၼ်းၵိူတ်ႇၶိုၼ်ႈၵၢင်ၼႂ်ၸဝ်ႉၼၼ်ႉ ပေႃးၵၢင်ၼႂ်ၸဝ်ႉၵိူတ်ႇၶိုၼ်ႈမႃးယဝ်ႉၼႆ သမ်ႉၵၢင်ဝၼ်းၼႃႇရီ 12၊ ပေႃးၵၢင်ဝၼ်းယဝ်ႉၼႆ ဝၢႆးဝၼ်းမႃးသမ်ႉတူၵ်း၊ ပေႃးတူၵ်းယဝ်ႉသမ်ႉၶမ်ႈ။ ဢၼ်ၼႆႉပဵၼ်တၢမ်သၽႃႇဝ။ ဢၼ်တီႈႁဝ်းတုၵ်ႉၶၵၼ်ယူႇ တီႈပူၼ်ႉပူၼ်ႉမႃးၼၼ်ႉၼႆႉ ႁဝ်းယုမ်ႇယမ်ဝႃႈမၼ်းယင်းၵၢင်ဝၼ်းယူႇ၊ မၼ်းယင်း 12 ၼႃႇရီယူႇ၊ ယင်းတိုၵ်ႉႁွၼ်ႉယူႇ။ ဢၼ်ၼႆႉႁဝ်းပၢႆႈမၼ်းသေႇသေႇၼႆႉ။ ဢၼ်ၼႆႉႁဝ်းပၢႆႈမၼ်းသေႇသေႇဢႃႈ တုၵ်ႉၶၼႆႉၼႆႉ။ ဢၼ်ၼႆႉႁဝ်းၸင်ႇတေမႃးႁႃဢၼ်တႄႉ ႁႃဢၼ်တႄႉ ဢၼ်မၢၼ်ႇဢၼ်မႅၼ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးႁဝ်းဢမ်ႇႁၼ်တုၵ်ႉၶၼႆ ႁဝ်းဢမ်ႇၶႂ်ႈပူၼ်ႉတုၵ်ႉၶ၊ ပေႃးႁဝ်းဢမ်ႇၶႂ်ႈပူၼ်ႉတုၵ်ႉၶၼႆၵေႃႈ ႁဝ်းဢမ်ႇႁႃတၢင်းတႃႇတေဢွၵ်ႇပူၼ်ႉတုၵ်ႉၶ ႁဝ်းၵေႃႈဢမ်ႇၶႂ်ႈႁဵတ်း။ ပေႃးႁဝ်းဢမ်ႇႁၼ်ၸဵပ်းၼႆၵေႃႈ ႁဝ်းဢမ်ႇၵူဝ်ၸဵပ်း၊ ပေႃးႁဝ်းဢမ်ႇၵူဝ်ၸဵပ်းၼႆၵေႃႈ ႁဝ်းဢမ်ႇႁႃတၢင်းဢွၵ်ႇပူၼ်ႉၸဵပ်း၊ ပေႃးႁဝ်းဢမ်ႇႁႃတၢင်းဢွၵ်ႇပူၼ်ႉၸဵပ်းၼႆၵေႃႈ တႃႇႁဝ်းတေၸဵပ်းၼႆႉ မၼ်းတေၸဵပ်းယူႇၵူႈၸၢတ်ႈၵူႈပၢၼ်တိၵ်းတိၵ်း။ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ပဵၼ်တုၵ်ႉၶ ပဵၼ်ၸဵပ်းယူႇတိၵ်းတိၵ်း၊ ၵိူတ်ႇၵႄႇၸဵပ်းတၢႆယူႇတိၵ်းတိၵ်း။ ၸွင်ႇတေဝႃႈ ၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉၼႆႉ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ၶွၵ်ႈတၢႆၶွၵ်ႈၵိူတ်ႇၼႆႉ ၽြႃးပဵၼ်ၸဝ်ႈႁႃမႃး ၼႂ်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼၼ်ႉ ဢမ်ႇငၢႆႈငၢႆႈ။ မၼ်းၸဝ်ႈၵေႃႈ မီးတၢင်းႁဵၼ်းဢၢၼ်းၶွင်မၼ်းၸဝ်ႈဢႃႈ။ ၼင်ႇႁိုဝ်လႄႈ ၵဝ်တေပဵၼ်ပုတ်ႉထ ၽြႃးပဵၼ်ၸဝ်ႈၼိုင်ႈ သူႇတၢင်းၼႃႈၼၼ်ႉၼႆႉ တူဝ်ၵဝ်ပူၼ်ႉယဝ်ႉ ဢမ်ႇၵႃး ၵဝ်တေဢဝ်ပေႃႈဢဝ်မႄႈ ဢဝ်ၸိူဝ်ႉဢဝ်ၶိူဝ်း ဢဝ်သတ်ႉတဝႃႇ တင်းမူတ်းတင်းသဵင်ႈ ပူၼ်ႉၸွမ်းၼင်ႇၵဝ်ၼႆႉ။ ဢၼ်ၼႆႉ ႁဵၼ်းဢၢၼ်းၶွင်ၽြႃးပဵၼ်ၸဝ်ႈႁဝ်း။ မိူၼ်ႁဝ်းမႃးႁဵတ်းၵျၢင်ႉၵမ်တြႃးၼႆႉၵေႃႈ ႁဝ်းၵေႃႈလူဝ်ႇမီးတၢင်းႁဵၼ်းဢၢၼ်းၶွင်ႁဝ်း။ ႁဝ်းၼႆႉ ၵၢမ်ႇလီၼႃႇ ႁဝ်းလူဝ်ႇမႃး တူၼ်ႈမၢၵ်ႇမူင်ႈၼႆႉ ပိူၼ်ႈလုမ်းလႃးပၼ်ယဝ်ႉ မၼ်းသုၵ်းယဝ်ႉ ႁဝ်းလူဝ်ႇမေႃဝိတ်းၵိၼ်ၵႄႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇမီးၼႃႇ သြႃႇသုမႃး လူဝ်ႇလႆႈႁဵတ်းဢဝ် ႁႃဢဝ်ႁင်းၵူၺ်းၼၼ်ႉၼႃႇ။ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸဝ်ႈဢီးလူႁဝ်း ပေႃးၵႃႈႁိုဝ်။ ပေႃးဢမ်ႇၸႂ်ႈ ပေႃးမၼ်းၸဝ်ႈဢမ်ႇဢီးလူႁဝ်းၼႆ ပၢၼ်မိူဝ်ႈၸဝ်ႈႁဝ်းပဵၼ် ယႃႇသေႇသုမေႇထႃႇၼၼ်ႉၼႆ သင်ဝႃႈဢမ်ႇဢီးလူႁဝ်းၼႆၵေႃႈ မၼ်းၸဝ်ႈၵေႃႈတေပဵၼ်မႁႃႇသႃႇဝၵ ၶွင်ၽြႃးၸဝ်ႈတိပင်ႇၵရၼႆႉ ၽြႃးတိပင်ႇၵရ။ သင်ဝႃႈမၼ်းၸုၼႆၵေႃႈ မၼ်းထွမ်ႇတြႃးၼႆၵေႃႈ ၵျၢင်ႉပဵၼ်သဵတ်ႈၸႃႇသီႇပႃးၵေႃႈ မၼ်းတေပဵၼ်မႁႃႇသႃႇဝၵၵေႃႉၼိုင်ႈ။ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈသမ်ႉယိူင်းၸူးႁဝ်းမူတ်းမူတ်းသဵင်ႈသဵင်ႈၼႆႉ။ ဢေႃႈ တူဝ်ၵဝ်တႄႉ မၼ်းပဵၼ်ႁၢင်ႈ ၵဝ်ပူၼ်ႉယဝ်ႉၵေႃႈ ၵဝ်ၵေႃႈပူၼ်ႉၵူၺ်းၼႆႉ။ ၼင်ႇႁိုဝ်လႄႈ ပိူၼ်ႈသမ်ႉတေလႆႈပူၼ်ႉၸွမ်းၵဝ် လီလူၼႃႇ သတ်ႉတဝႃႇတင်းမူတ်းတင်းသဵင်ႈၼႆႉၼႆႉ။ ၶဝ်ယင်းမိုတ်ႈ ၶဝ်ယင်းတၼ် ၶဝ်ယင်းၼူၵ်ႇ ၶဝ်ယင်းၼႃၼႆႉ။ ၵဝ်ၵေႃႉလဵဝ်တႄႉၵေႃႈ ပူၼ်ႉတႄႉငၢႆႈယူႇ၊ ၵဝ်ၵေႃႈဢီးလူၶဝ် ၵဝ်ၶႂ်ႈဢဝ်ၶဝ်ပူၼ်ႉၼႆႉ ၽြႃးပဵၼ်ၸဝ်ႈၸုၼ်ႉပႅတ်ႈဢၼ်ၼၼ်ႉ။ ပေႃးဝႃႈၽြႃးပဵၼ်ၸဝ်ႈႁၼ်တူဝ်ၸဝ်ႈၵဝ်ႇ ၶႂ်ႈဢဝ်တူဝ်ၸဝ်ႈၵဝ်ႇပူၼ်ႉၵူၺ်းၼႆတႄႉ ႁဝ်းၵေႃႈႁၢမ်းမူတ်းယဝ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈဢီးလူႁဝ်း ၸင်ႇတေလႆႈပျႃႇတဵၵ်းတီႈၽြႃးၸဝ်ႈ ၽြႃးပဵၼ်ၸဝ်ႈတိပင်ႇၵရၼၼ်ႉ။ ၽြႃးပဵၼ်ၸဝ်ႈတိပင်ႇၵရႃႉၵေႃႈ တၢႆၼိမိတ်ႈဝႆႉ ပိူၼ်ႈႁွင်ႉဝႃႈ ပုတ်ႉထ တၢႆဝႆႉၵမ်းလဵဝ်။ ပေႃးပုတ်ႉထ ၽြႃးပဵၼ်ၸဝ်ႈတၢႆဝႆႉၼႆ မၼ်းပဵၼ်ယဝ်ႉၼၼ်ႉၼႃႇ။ ဢေႃႈ ၽြႃးၸဝ်ႈယသေႉသုမေႇထႃႇၼႆႉ ၼႂ်းတၢင်းၼႃႈ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ တေလႆႈပဵၼ် သမ်ႇမႃႇသမ်ႇပုတ်ႉထ သူႇၼိုင်ႈၼႆႉ ႁွင်ႉဝႃႈပဵၼ် ပိၺ်ႇၺႃႇထိၵ ၽြႃးပဵၼ်ၸဝ်ႈၼႆႉ။ ၽြႃးပဵၼ်ၸဝ်ႈတင်းသဵင်ႈၼႆႉ ႁဝ်းလူဝ်ႇလႆႈႁူႉဝႆႉ မၼ်းမီးသၢမ်ၸဝ်ႈ၊ ပိၺ်ႇၺႃႇထိၵ၊ သတ်ႉထႃႇထိၵ လႄႈ ဝီႇရိယထိၵ မီးသၢမ်ၸဝ်ႈ။ ပိၺ်ႇၺႃႇထိၵၼႆႉ လူဝ်ႇလႆႈ ၽြႃးပဵၼ်ၸဝ်ႈ သူႇလႂ်ၵေႃႈယဝ်ႉဢႃႈ ပေႃးတၢႆဝႃႈ တေလႆႈပဵၼ်ၽြႃးတၢင်းၼႃႈၼႆႉ တေလႆႈသၢင်ႈပႃႇရမီႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ယဝ်ႉၵေႃႈ ပၢႆထႅင်ႈၵိုဝ်းၵေႃႈဢမ်ႇႁူႉ။ ဢၼ်ၼၼ်ႉပဵၼ် ပိၺ်ႇၺႃႇထိၵ။ ပေႃးဝႃႈ ဝီႇရိယထိၵၼႆႉ တေလႆႈသၢင်ႈပႃႇရမီႇ ပႅတ်ႇဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးဝႃႈပဵၼ် သတ်ႉထႃႇထိၵ ၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇ ၽြႃးဢရိယမဵတ်ႉတႆႇၼႆႉ လႆႈသၢင်ႈပႃႇရမီႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈ ပျႃႇတဵၵ်းဢဝ်။ ဢၼ်တီႈဝႃႈဢွၵ်ႇသူပ်းၼႆႉ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်းၼႆႉ ဢၼ်တီႈဝႃႈဢွၵ်ႇသူပ်း ဢၼ်ၵဝ်ႁဵတ်းၵၢၼ်ၼႆႉ ၵဝ်ပိူဝ်ႈဝႃႈ ၵဝ်လူဝ်ႇပဵၼ်ၽြႃးပဵၼ်ၸဝ်ႈ ၼိုင်ႈသူႇတၢင်းၼႃႈၼႆႉ ဢၼ်ၼႆႉ လၢတ်ႈဢွၵ်ႇသူပ်းၼႆႉ ပႅတ်ႇဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ယဝ်ႉၵေႃႈ ဝူၼ်ႉယူႇၼႂ်းၸႂ် ဢမ်ႇလၢတ်ႈၽႂ်ၼႆႉ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ယူႇလၢႆလၢႆ ၽြႃးပဵၼ်ၸဝ်ႈ ဢီးလူႁဝ်းၼႆႉ ဢီးလူႁဝ်း။ ၵမ်းၼႆႉ ႁဝ်းသမ်ႉတေမႃးဝူၼ်ႉတူၺ်းၼႂ်းၸႂ်ႁဝ်းဝႃႈ ႁဝ်းပေႉၵၢမ်ႇလဵၵ်ႉ ႁဝ်းပေႉၵၢမ်ႇၸႃႉ မိူဝ်ႈၽြႃးပဵၼ်ၸဝ်ႈပွင်ႉမႃး ႁဵတ်းသင်ႁဝ်းပေႃးဢမ်ႇထူပ်း ႁဝ်းပေႃးဢမ်ႇၺႃး ႁဝ်းၵႂႃႇပဵၼ်သင် ပေႉလီၼွႆႉၸႂ်။ သင်ဝႃႈ ဝၼ်းၼႃႈထႃႈပၢႆမႃးၼႆႉ ၵူၼ်းႁဝ်းမၼ်းၵႆႉဝႃႈၼႃႇ ၵႂႃႇႁဵတ်းတႃႇၼၵေႃႈလီ ႁဵတ်းသီႇလၵေႃႈလီ ႁဵတ်းသမထၽႃႇဝၼႃႇၵေႃႈလီ သင်ဝႃႈဢမ်ႇလႆႈၼႂ်းၸၢတ်ႈၼႆႉၵေႃႈ ၸၢတ်ႈၼႃႈၵွၼ်ႇၵႂႃႇ ပေႃးၵႂႃႇထူပ်းဢရိယမဵတ်ႉတႆႇၵေႃႈ တေလႆႈထွမ်ႇတြႃးၵေႃႈ တေလႆႈတြႃးလူမ်လူမ်ငၢႆႈငၢႆႈၼႆႉ။ မၢင်ၵေႃႉၵေႃႈတေဝႃႈ ၵေႃႈတေၶႂ်ႈဝႃႈ မၼ်းငၢႆႈတၢၼ်ႇၼၼ်ႉၼေႃႈၵေႃႈ မၼ်းငၢႆႈ။ ဢၼ်ႁဝ်းၵၢမ်ႇလီဢႃႈ မိူဝ်ႈလဵဝ်ၼႆႉ ၵၢမ်ႇလီၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ တႃႇၼႁဝ်းလီ သီႇလႁဝ်းမႅၼ်ႈၼႆ ႁဵတ်းႁႂ်ႈႁဝ်းမႃးၵိူတ်ႇယူႇၼႂ်းမိူင်းၶူင်းၵၢင် ၵိူတ်ႇပဵၼ်ၵူၼ်း လၵ်ႉၶၼႃႇ 32 တဵမ်ထူၼ်ႈ။ ၶႃလီမိုဝ်းလီ ၶႃဢမ်ႇငေႃး မိုဝ်းဢမ်ႇငေႃး ဢၼ်ၼႆႉႁွင်ႉဝႃႈၵၢမ်ႇလီဢေႃႈ။ ႁဝ်းၵၢမ်ႇလီၼႃႇဢေႃႈ။ ဢၼ်မီးဢၼ်ၽၢၼ်တႄႉ လူဝ်ႇမႃးႁဵတ်းႁႃႁင်းၵူၺ်းၼၼ်ႉတႄႉ ဢၼ်ႁၢင်ႈၸႃႉႁၢင်ႈလီတႄႉ ဢမ်ႇလူဝ်ႇၵႂႃႇဝႃႈ မၼ်းမီးၵူၼ်းႁၢင်ႈၸႃႉ မၼ်းမီးၵူၼ်းႁၢင်ႈလီ မၼ်းမီးတီႈၵူၼ်းၸိူၵ်ႈတႃ မၼ်းမီးၵူၼ်းႁၢင်ႈလီႁၢင်ႈၸႃႉ။ ၵမ်းၼႆႉ ႁဝ်းသမ်ႉတေၼႄဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ သမ်ႉၵႂႃႇယူႇလႂ်လႃႇၼႆ ဢၼ်ၼၼ်ႉႁွင်ႉဝႃႈ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈ 2600 ပီ တီႈပူၼ်ႉမႃးၼၼ်ႉ မိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း ပိူၼ်ႈႁွင်ႉဝႃႈ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ဢွၵ်ႇပူတ်ႇ မိူဝ်ႈဢႃႇယု 29 ယဝ်ႉၵေႃႈ ၵႂႃႇၵျၢင်ႉတြႃးၼႂ်း 6 ပီ ယွမ်း 2 လိူၼ် လုမ်းလုမ်း လႆႈပဵၼ်သမ်ႇမႃႇသမ်ႇပုတ်ႉထိ သမ်ႇမႃႇသမ်ႇပုတ်ႉထ ဢၼုတ်ႉတရသမ်ႇမႃႇသမ်ႇပုတ်ႉထၼႆႉ ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇၼႆႉ ဢၼ်ၼၼ်ႉ ၽြႃးသူႇတီႈၼိုင်ႈ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃး ႁဝ်းတိုၵ်ႉၵႂႃႇပဵၼ်သင်ၵေႃႈဢမ်ႇႁူႉ။ ႁိူၼ်းႁဝ်းတႄႉတႄႉၼႆႉ မၼ်းယူႇတၢင်းတႂ်ႈ ယူႇဢပၢႆႇယသီႇၽုမ်ႇမိ ႁိူၼ်းႁဝ်းတႄႉတႄႉၼၼ်ႉ ႁဝ်းတိုၵ်ႉၵႂႃႇပဵၼ်ၼွၼ်ယူႇႁႃႉ တိုၵ်ႉယူႇၼၼ်ႉလၢႆးယူႇႁႃႉ ႁဝ်းၵေႃႈဢမ်ႇႁူႉ။ ပေႃးႁဝ်းပဵၼ်ၵူၼ်းတႄႉ ႁဝ်းၵေႃႈတေလႆႈထူပ်းၽြႃးပဵၼ်ၸဝ်ႈယူႇ။ ၸိူဝ်းၵေႃႈ ႁဝ်းတေပဵၼ်တိရိတ်ႉသၢၼ်ႇ တေလႆႈပဵၼ်တိရိတ်ႉသၢၼ်ႇၵေႃႈ ယူႇၼႃးလၢႆးၼႃးလူၵ်ႈၵူၼ်းၼႆႉ ဢၼ်ၼၼ်ႉၼႃႇ ပဵၼ်ႁိူၼ်းတႄႉႁဝ်း။ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်း ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း တီႈမၼ်းၸဝ်ႈ ၽူတ်ႇဢဝ်သတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ႁဝ်းၵေႃႈ ၵႂႃႇယူႇတီႈလႂ်ၵေႃႈဢမ်ႇႁူႉ။ ဢၼ်ၼၼ်ႉ ၽြႃးသူႇတီႈၼိုင်ႈ ဢၼ်ၼၼ်ႉ ႁဝ်းဢမ်ႇလႆႈထူပ်းလႆႈၺႃး။ ၵေႃႈၼႂ်းၽြႃးသူႇတီႈသွင် ႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၶၼ်ႇထႃႇႁႃႈပိူင် ဢၼ်ဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ပေႃးဝႃႈဢဝ်ၼႂ်းပႃႇလိဝႃႈၵေႃႈ ႁွင်ႉဝႃႈ ၸႂ် ၸေႇတသိၵ်ႈ ရုပ်ႈ လပ်းႁၢႆၵႂႃႇ ဢမ်ႇမီးဢႃႈ၊ မီးၼိပ်ႉပၢၼ်ႇပိူင်လဵဝ်။ ဢၼ်ၼၼ်ႉႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ဢၼ်ၼၼ်ႉပဵၼ်ၽြႃးသူႇတီႈသွင် ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်း၊ ႁဝ်းၵေႃႈတိုၵ်ႉယူႇတၢင်းတႂ်ႈယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းယူႇတၢင်းၼိူဝ်တႄႉ ႁဝ်းတေလႆႈထူပ်းယူႇ၊ ဢၼ်ၼႆႉ ႁဝ်းတိုၵ်ႉယူႇတၢင်းတႂ်ႈယူႇ၊ ဢၼ်ၼၼ်ႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃး။ ၵမ်းၼႆႉ ႁဝ်းသမ်ႉလႆႈမႃးထူပ်းမႃးၺႃး ၽြႃးသူႇဢၼ်လႂ်လႃႇ၊ ႁဝ်းမႃးထူပ်းၺႃးၽြႃးသူႇ ပိူၼ်ႈႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ။ ဢၼ်ၼႆႉ ႁဝ်းမႃးထူပ်းဢဝ်ၼႆႉ ထမ်ႇမ ထမ်းၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထ တူဝ်တႅၼ်းၶွင်သမ်ႇမႃႇသမ်ႇပုတ်ႉထ ပဵၼ်ဢၼတ်ႉတ။ ထမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ။ ၵူၼ်းဢၼ်ၵေႃႉလူဝ်ႇဢဝ်မႃးသွၼ်ၵေႃႈ လူဝ်ႇလႆႈပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ႁဝ်းထူပ်းၺႃးသႃႇသၼႃႇ ထူပ်းၺႃးတူဝ်ၽြႃးပဵၼ်ၸဝ်ႈ။ ထမ်ႇမထႃႇတုၼႆႉ ထႃႇတုသမ်ႇမႃႇသမ်ႇပုတ်ႉထၼႆႉ ထႃႇတုၵေႃႈ မီးသၢၵ်ႈသေႇဝႆႉယူႇ မိူဝ်ႈလဵဝ်ၵေႃႈ။ မိူၼ်ၼင်ႇ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇၼၼ်ႉ ဝၢႆးသေ ပုတ်ႉထၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇ 200 ပီ မၼ်းၸဝ်ႈသမ်ႉၶိုၼ်း ၶူၼ်ႉၼႂ်းထၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်တီႈႁဵတ်းဝႆႉ ၵူႈတီႈၵူႈတၢင်းၼၼ်ႉ သမ်ႉမႃးၸုတုမ်ၵၼ်သဵင်ႈသဵင်ႈ ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈမူတ်း။ ယဝ်ႉၵေႃႈ ဝႅင်ႇၵႂႃႇယူႇ 84,000 ၵႂႃႇႁဵတ်းၵွင်းမူးဝႆႉ ၵူႈတီႈၵူႈတီႈဢႃႈ။ ဢၼ်ၼႆႉ တေပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈသဵင်ႈသဵင်ႈ။ ဢၼ်ၼႆႉပဵၼ်သၢၵ်ႈသေႇမၼ်း။ ယဝ်ႉၵေႃႈ ၶဵဝ်ႈၽြႃးပဵၼ်ၸဝ်ႈ သိၵ်ႈၼိုင်ႈၼႆႉ ယူႇတီႈသီလင်ႇၵႃႇ၊ သိၵ်ႈၼိုင်ႈၼႆႉ ယူႇမိူင်းၶႄႇ၊ သိၵ်ႈၼိုင်ႈသမ်ႉ ယူႇမိူင်းတႃႇဝတိင်ႇသႃႇ၊ သိၵ်ႈၼိုင်ႈသမ်ႉ ယူႇတီႈမိူင်းၼၵႃး။ ဢၼ်ၼႆႉၵေႃႈ မီးသၢၵ်ႈသေႇဝႆႉယူႇ ယူႇလၢႆၽြႃးပဵၼ်ၸဝ်ႈ သူႇထီႇသၢမ် ႁဝ်းထူပ်းဢဝ်။ ပေႃးဝၢႆးသေ သူႇထီႇသၢမ်ယဝ်ႉၵေႃႈ ဢမ်ႇမီးယဝ်ႉ ၽြႃးပဵၼ်ၸဝ်ႈ။ သႃႇသၼႃႇပုတ်ႉထၶၢမ်ႇ ၽြႃးပဵၼ်ၸဝ်ႈၼႆႉ မီးသွင်တူဝ်ၵူၺ်း၊ ႁၼ်လႄႈႁူႉ။ ႁၼ်သင်၊ ႁၼ်တုၵ်ႉၶ။ ႁူႉသင်၊ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ပဵၼ်တူဝ်ၽြႃး သႃႇသၼႃႇၽြႃးပဵၼ်ၸဝ်ႈ။ ပေႃးႁဝ်းဢမ်ႇလႆႈထွမ်ႇလႆႈယိၼ်းၼႆၵေႃႈ ပွင်ႇဝႃႈ ဢမ်ႇထူပ်းဢမ်ႇၺႃးယဝ်ႉ။ ၼႂ်းၶၢဝ်းတၢင်း 2560 ပၢႆပၢႆမႃးၼႆႉ ၼႂ်းၽြႃးပဵၼ်ၸဝ်ႈ ဢီးလူသမ်ႉ တင်ႈသႃႇသၼႃႇဝႆႉထႅင်ႈၼႃႇ။ ၼႂ်းပထမသင်ႇၶယၼထမ်း တၢင်းၼႃႈ တီႈပူၼ်ႉ တႄႇတီႈမႃးၼႆႉၼႆႉ တင်ႈသႃႇသၼႃႇ ပုတ်ႉထၶၢမ်ႇ ၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်း 5000 ပီ ဢီးလူလိူဝ်ႁဝ်း သတ်ႉတဝႃႇၼႂ်းတၼ်းၼႆႉ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈဝႃႈ ပိင်ႇၺႃႇထိၵ ၽြႃးပဵၼ်ၸဝ်ႈၼႆႉ တေဢဝ်ပူၼ်ႉၸွမ်းမၼ်းၸဝ်ႈသဵင်ႈသဵင်ႈၼႆႉ ဢမ်ႇပူၼ်ႉလႆႈ၊ လႆႈပူၼ်ႉၵႂႃႇၶိုင်ႈၼိုင်ႈၵူၺ်း။ သတ်ႉတဝႃႇတင်းမူတ်းတင်းသဵင်ႈ ယင်းၶၢင်ႉၼၼ်ႉၶိုင်ႈၼိုင်ႈ။ ၼႂ်းၶၢဝ်းတၢင်း 5000 ပီၼႆႉ ဢၢပ်ႈတီႈပႃးႁဝ်းယူႇ ပေႃးႁဝ်းႁတ်းႁၢၼ်ၵေႃႈ ႁဝ်းၼႆႉပဵၼ်ပၵတိသႃႇဝၵ။ တီႈပူၼ်ႉမႃးၼႆႉ ႁွင်ႉဝႃႈ ဢၵ်ႉၵရသႃႇဝၵ ယဝ်ႉၵေႃႈ မႁႃႇသႃႇဝၵ။ ဢၼ်ၼၼ်ႉတႄႉ ပိူၼ်ႈထွမ်ႇတြႃးႁူဝ်ၼိုင်ႈၵေႃႈ လႆႈၵမ်းလဵဝ်။ မိူၼ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉ ပိူၼ်ႈပဵၼ်ၸဝ်ႈပႃႇရမီႇမူတ်းဢၼ်ၼၼ်ႉ လူဝ်ႇလႆႈသၢင်ႈပႃႇရမီႇ ၼိုင်ႈဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ဢၼ်ႁဝ်းတႄႉ ဢမ်ႇလူဝ်ႇပႃႇရမီႇ ႁဝ်းဢမ်ႇလူဝ်ႇ ႁဵတ်းငၢႆႈ ႁၼ်ငၢႆႈ လႆႈငၢႆႈ ပဵၼ်ငၢႆႈ လႆႈဢမ်ႇလၢႆၶၢႆႉ တႃႇတေပွင်ႇၸႂ်ၼႆႉယၢပ်ႇ။ မၼ်းယၢပ်ႇႁင်းၼေႃႈ ႁဵတ်းငၢႆႈၼႃႇ မၼ်းယၵ်ႉတူၺ်း ၸိၵ်းႁူဝ်တေႃႇပၢႆတိၼ်ၵူၺ်းၼႃႇ။ ဢၼ်ဝႃႈၸဵပ်း ဢၼ်ဝႃႈတုၵ်ႉၶ မီးၼႂ်းတူဝ်ၸႂ်ၵူၺ်းလူး။ လႆႈငၢႆႈ ပေႃးႁဝ်းႁဵတ်းတိၵ်းတိၵ်း၊ ပေႃးႁဝ်းဢမ်ႇႁဵတ်းတႄႉ ဢမ်ႇဝႃႈလႆႈ၊ ပေႃးႁဝ်းဢမ်ႇႁတ်းတႄႉ ပဵၼ်ငၢႆႈ၊ ပေႃးႁဝ်းႁဵတ်းၵႂႃႇတိၵ်းတိၵ်း မၼ်းတိုၼ်းပဵၼ်ၼႃႇ။ လႆႈဢမ်ႇလၢႆၶၢႆႉ၊ ပေႃးပဵၼ်ဢရိယႃႇၵေႃႈ ဢမ်ႇလၢႆၶၢႆႉ ၵႂႃႇတၢင်းၼိူဝ်တိၵ်းတိၵ်းဢေႃႈ။ တႃႇတေပွင်ႇၸႂ်ၼႆႉယၢပ်ႇ၊ မၼ်းဢမ်ႇမီးၵူၼ်းမွၵ်ႇ၊ မၼ်းဢမ်ႇမီးၵူၼ်းသွၼ်၊ မၼ်းလႆႈယၢပ်ႇ။ ပေႃးဢမ်ႇပဵၼ်ၽြႃးပဵၼ်ၸဝ်ႈၼႆႉ တိုၼ်းလူဝ်ႇလႆႈမီးသြႃႇသုမႃးမူတ်းမူတ်းဢႃႈ။ ပၸ်ႉၸေႇၵပုတ်ႉထၶဝ် ဢမ်ႇလူဝ်ႇမီးသြႃႇသုမႃး၊ ၽြႃးပဵၼ်ၸဝ်ႈႁဝ်း ဢမ်ႇလူဝ်ႇမီးသြႃႇသုမႃး။ တေႃႈၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ယင်းလူဝ်ႇလႆႈမီးသြႃႇသုမႃး။ ပေႃးဢမ်ႇမီး ဢမ်ႇလႆႈ၊ ပေႃးဢမ်ႇမီး ဢမ်ႇလႆႈ၊ ပေႃးဢမ်ႇမီး ဢမ်ႇပဵၼ်လႆႈ ဢမ်ႇႁူႉလႆႈ။ ၶႂ်ႈၵတ်ႉၶႅၼ်ႇတၢၼ်ႇၼိုင်ႈၵေႃႈယဝ်ႉဢႃႈ။ မိူၼ်ပၵတိသႃႇဝၵၵေႃႈ ၶႅၼ်းႁၢႆႉဢႃႈ။ ပေႃးဢမ်ႇဢဝ်တူဝ်ဢဝ်ၸႂ်ႁဝ်း ႁတ်းႁၢၼ်သူႈတေႃႇၵႂႃႇၼႆႉ မၼ်းဢမ်ႇလႆႈမၼ်းၵေႃႈ မၼ်းလူဝ်ႇပွင်ႇၸႂ်ၵူၺ်း၊ မၼ်းလူဝ်ႇလႆႈႁူႉ လူဝ်ႇယွမ်းႁပ်ႉတုၵ်ႉၶ တီႈၸဝ်ႈႁဝ်းဝႃႈမႃးသေသေၼၼ်ႉ၊ လူဝ်ႇလႆႈယွမ်းႁပ်ႉ။ ပုတ်ႉထၽြႃးပဵၼ်ၸဝ်ႈၼႆႉ ဢီးလူႁဝ်း ဢီးလူႁဝ်းၼႃႇ၊ ဢီးလူႁဝ်းၼႃႇ။ ဝႃႈယဝ်ႉဝႃႈထႅင်ႈ ႁဝ်းၵူႈၵေႃႉၵူႈၵူၼ်းၼႆႉ လူဝ်ႇၶတ်းၸႂ်။ တီႈၵႄႇသုတ်းမၼ်းၼႆႉၵေႃႈ ပၢၵ်ႇပုၼ်ႈၼႆႉ ႁႂ်ႈလႆႈပုၼ်ႈၼိုင်ႈ ၽြႃးပဵၼ်ၸဝ်ႈၵေႃႈ ယင်းလီဢႃႈ။ ပေႃးႁဝ်းႁတ်းႁဝ်းႁၢၼ်ၼႆႉ ႁဝ်းၵေႃႈတေလႆႈ။ ၽြႃးပဵၼ်ၸဝ်ႈၵေႃႈ ၸူဝ်ႈတေပွင်ပဵၼ် သမ်ႇမႃႇသမ်ႇပုတ်ႉထမႃးၼႆႉ သၢင်ႈပႃႇရမီႇၼႆႉ ဢမ်ႇႁူႉဝႃႈၵႃႈႁိုဝ်။ ဢၼ်ပဵၼ်သတ်ႉတဝႃႇၼႆႉ ၼမ်ၼႃႇ၊ တင်းမူတ်းတင်းသဵင်ႈၼႆႉ 26 ပုင်ႇၼႆႉ ၵႂႃႇမႃးမူတ်းဢႃႈ ၽြႃးပဵၼ်ၸဝ်ႈႁဝ်း။ ဢၼ်တီႈမၼ်းၸဝ်ႈဢမ်ႇၵႂႃႇပဵၼ်ၼၼ်ႉ မီးသွင်မဵဝ်းၵူၺ်း။ မဵၼ်ႈၼႆႉ မဵၼ်ႈလႄႈ တိုၵ်းလိူၼ်ၼႆႉ မီးသွင်မဵဝ်းၼႆႉ တီႈၽြႃးပဵၼ်ၸဝ်ႈဢမ်ႇပဵၼ်ၼၼ်ႉ မၼ်းမီးတူဝ်ပူႉတူဝ်မႄႈၼႂ်းလဵဝ်ၵၼ်ၼႆႉ။ ဢၼ်သတ်းမဵဝ်းၼၼ်ႉၼႆႉ ၽြႃးပဵၼ်ၸဝ်ႈဢမ်ႇပဵၼ်၊ ၵူၼ်းၵေႃႈ ၽြႃးပဵၼ်ၸဝ်ႈဢမ်ႇပဵၼ်။ ပေႃးပဵၼ်ၵူၼ်းၸၢႆးၵေႃႈ ဢၢႆႈမႄႈ၊ ပေႃးပဵၼ်မႄႈယိင်းၵေႃႈ ဢီႇပူႉ ၸိူဝ်းၼၼ်ႉၼႃႇ။ တႄႇဝႃႈ ပေႃးပဵၼ်သတ်ႉတဝႃႇၵေႃႈ မၼ်းလေႃးလႄးၵၼ်ၼၼ်ႉၼႃႇ၊ မၼ်းပဵၼ်တိုၵ်းလိူၼ် မၼ်းမီးႁူဝ်မီးႁၢင်၊ မဵၼ်ႈၵေႃႈ မၼ်းမီးၽူဝ် မၼ်းမီးၵူၼ်းၸၢႆးမႄႈယိင်း မၼ်းယူႇၼႂ်းလဵဝ်ၵၼ်ၼႃႇ။ ဢၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈဢမ်ႇၵႂႃႇပဵၼ်။ လိူဝ်သေၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်းပဵၼ်မႃးမူတ်းမူတ်းဢႃႈ။ ၼႃႇရၢႆးၵေႃႈ တူၵ်းမႃးၵူႈတီႈၵူႈတၢင်းၼႃႇ၊ သတ်ႉတဝႃႇၵေႃႈ ပဵၼ်မူတ်းဢႃႈ။ ဢၼ်ႁဝ်းတႄႉ ၶႅၼ်းလူဝ်ႇထႃႈဝႃႈမၼ်းၼႃႇ၊ ႁဝ်းၶႅၼ်းပဵၼ်မႃးၼႃႇ။ ယူႇလႆႈ ႁႂ်ႈႁဝ်းမေႃၵူဝ်မေႃႁႄ ႁႂ်ႈႁဝ်းၸူင်ႈၵၼ်ၶတ်းၸႂ် ႁၼ်တုၵ်ႉၶ ဝူၼ်ႉတုၵ်ႉၶၵႂႃႇတိၵ်းတိၵ်း၊ ဝူၼ်ႉတုၵ်ႉၶပဵၼ်ဢၼတ်ႉတၵႂႃႇတိၵ်းတိၵ်း။ ႁႂ်ႈလႆႈရလိုၵ်ႉၵိုတ်းထိုင် မိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း သၢင်ႈပႃႇရမီႇၼၼ်ႉၼႃႇ၊ ၸဝ်ႈႁဝ်းတေဢဝ်မႃးလဝ်ႈ မွၵ်ႇပၼ် တၵႃႇၶဝ်ၵေႃႈ ထွမ်ႇၵႂႃႇၸွမ်း ပတိပတ်ႉၵႂႃႇၸွမ်း ၼင်ႇႁိုဝ်လႄႈ မၼ်းတေပဵၼ်ႁႅင်းၸႂ် တႃႇဢၼ်ႁဝ်းတေလႆႈ ၸဵဝ်းၶတ်းၸႂ် ႁႃႁၼ်တတ်းထိုင်ၼၼ်ႉ၊ ႁႃတုၵ်ႉၶ ႁၼ်တုၵ်ႉၶ ႁူႉႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ တတ်းဢတ်ႉတတၢႆ ယဝ်ႉၵေႃႈ ႁပ်ႉဝႆႉၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ။ ႁဝ်းၵေႃႈ ဝႆႉၸႂ်ထွမ်ႇၵႂႃႇၸွမ်းႁေ ပတိပတ်ႉၸၢင်ႈၵမ်ၵႂႃႇၸွမ်းႁေၼႆႉ။ ၵူႈဝၼ်းဝၼ်းၵေႃႈ ႁေႃးၵႂႃႇ လုပ်ႈထၢတ်ႈၼၢမ်ႇထၢတ်ႈၼႆၵေႃႈ မၼ်းတေဢိမ်ႇယူႇ ပေႃးဢမ်ႇပွင်ႇၸႂ်တႄႉၵေႃႈ မၼ်းပဵၼ်ပရမတ်ႉသေႇသေႇ တီႈႁဝ်းႁေႃးမႃး။ ဢၼ်ၼႆႉၵေႃႈ တေႁေႃးၵပ်းၵၢႆႇလူၺ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း သၢင်ႈပႃႇရမီႇ ႁွင်ႉဝႃႈ ၼဵၵ်ႉၶမပႃႇရမီႇၼၼ်ႉ။ ၼဵၵ်ႉၶမပႃႇရမီႇ ၽြႃးပဵၼ်ၸဝ်ႈႁေႃးပၼ် ၽိၵ်ႉၶုၶဝ်တင်းလၢႆၼႆႉ သမၼၽိၵ်ႉၶုတင်းလၢႆၼႆႉ မိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း လႆႈတတ်းၽႅဝ် သပ်ႉပၺ်ႇၺုတၺၢၼ်ႇ ပဵၼ်ဢၼတ်ႉတရ သမ်ႇမႃႇသမ်ႇပုတ်ႉထ ပေႃႇၵိူတ်ႇၶိုၼ်ႈမႃး ၼႂ်းလူၵ်ႈၵမ်ႇၽႃႇ မိူဝ်ႈ 2600 ပီ တီႈပူၼ်ႉမႃးၼၼ်ႉၼႃႇ။ 2600 ပီ ပၢႆႁႃႈ 2605 ပီၼႆႉ မိူဝ်ႈပုတ်ႉထၽြႃးပဵၼ်ၸဝ်ႈ ပွင်ပဵၼ်သမ်ႇမႃႇသမ်ႇပုတ်ႉထ ပေႃႇၵိူတ်ႇၶိုၼ်ႈမႃး ၼႂ်းလူၵ်ႈၵမ်ႇၽႃႇၼႆႉ ၸင်ႇတေမႃးႁေႃးပၼ် ၽိၵ်ႉၶု သမၼၶဝ်တင်းသဵင်ႈၼႆႉ ႁႂ်ႈႁဝ်းမေႃၵူဝ်မေႃႁႄၼႆဝႃႈ။ မိူၼ်ၼင်ႇႁဝ်းတိတ်းၶုၵ်း တူၵ်းထွင်ႇၼၼ်ႉၼႃႇ မၼ်းတေႁႃတီႈ တၢင်းပျေႃႇတၢင်းမူၼ်ႈၼႆႉ ဢမ်ႇမီးၵမ်းလဵဝ်။ မိူၼ်ႁဝ်းတိတ်းၶုၵ်းတိတ်းၶွၵ်ႈၼၼ်ႉ ႁႂ်ႈလႆႈမေႃၵူဝ် မေႃၵူဝ်ၶုၵ်း မေႃၵူဝ်ၶွၵ်ႈ မေႃၵူဝ်ထွင်ႇၼႆဝႃႈ။ ဢၼ်ၵူဝ်ၶုၵ်းၵူဝ်ထွၵ်ႈ ၵူဝ်ထွင်ႇၽြႃးပဵၼ်ၸဝ်ႈၼၼ်ႉၼႆႉ ပွၵ်ႈဝႃႈ ၶွၵ်ႈတၢႆၶွၵ်ႈၵိူတ်ႇ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ၼႂ်း 26 ပုင်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇၼႆႉ ႁႂ်ႈဝႆႉၸႂ်မိူၼ်ၼင်ႇႁဝ်းတူၵ်းၶုၵ်းတူၵ်းၶွၵ်ႈၼၼ်ႉ လီၵူဝ်ၼႃႇၼႆဝႃႈ ႁႂ်ႈလီၵူဝ်လီႁႄၼႆဝႃႈ။ မၼ်းငၢႆႈငၢႆႈၼႆဝႃႈ။ မၼ်းၸဝ်ႈသမ်ႉၶိုၼ်း လဝ်ႈထိုင်မိူဝ်ႈၸၢတ်ႈ မၼ်းၸဝ်ႈပဵၼ် ၸဝ်ႈတေႇမိၼၼ်ႉၼႃႇ။ ၸဝ်ႈတေႇမိ မိူဝ်ႈမၼ်းၸဝ်ႈသၢင်ႈပႃႇရမီႇ ၼဵၵ်ႉၶမပႃႇရမီႇၼၼ်ႉ ၶိုၼ်းပဵၼ်ၸဝ်ႈတေႇမိၼၼ်ႉ ၼႂ်းမိူင်းမိူင်းၼၼ်ႉၼႆႉ မၼ်းတေမီး ပိူၼ်ႈႁွင်ႉဝႃႈ မိူင်းပႃႇရႃႇၼသီႇၼႆႉ မိူဝ်ႈလဵဝ်ၵေႃႈမီးယူႇ ၸိုဝ်ႈၼႃႇ မိူင်းပႃႇရႃႇၼသီႇၼၼ်ႉ မၼ်းမီးမႃးတႄႇမိူဝ်ႈလႂ် မိူင်းပႃႇရႃႇၼသီႇၼၼ်ႉ။ မိူင်းပႃႇရႃႇၼသီႇၼၼ်ႉ သမ်ႉမီးၶုၼ်ႁေႃၶမ်း ၸိုဝ်ႈဝႃႈ ၶုၼ်ႁေႃၶမ်းၵႃးသီၼႆႉ ယဝ်ႉၵေႃႈ ၼၢင်းတေႇဝီႇၼႆႉ ၸိုဝ်ႈ ၼၢင်းၸၼ်ႇတႃႇတေႇဝီႇၼႆႉ ဢၼ်ၼႆႉ သွင်ၵေႃႉၽူဝ်မေး ယဝ်ႉၵေႃႈ ယူႇႁူမ်ႈၵၼ်မႃး ၶၢဝ်းယၢမ်းႁိုင်ယဝ်ႉၼႆ ဢမ်ႇမီးလုၵ်ႈ လုၵ်ႈၸၢႆးၵေႃႈဢမ်ႇမီး လုၵ်ႈယိင်းၵေႃႈဢမ်ႇမီး။ ၵမ်းၼႆႉ ၵူၼ်းဝၢၼ်ႈၵူၼ်းမိူင်း ၸင်ႇလႆႈမႃးၽွမ်ႉပဵင်းၵၼ်ၼႆဝႃႈ ၸဝ်ႈႁဝ်းၼႆႉ ဢမ်ႇမီးလုၵ်ႈ ၶဝ်သမ်ႉ ပေႃးဝၼ်းၼႃႈထႃႈပၢႆမႃးၼႆႉ တႃႇတေဢုပ်ႉဝၢၼ်ႈဢုပ်ႉမိူင်း တေႃႇတႅၼ်းပေႃႈၼၼ်ႉၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်။ ပေႃးဢမ်ႇမီးလုၵ်ႈမီးတဝ်ႈၼႆႉ ပဵၼ်ၶုၼ်ဝၢၼ်ႈၶုၼ်မိူင်းၼႆႉ သမ်ႉတေပွႆႇႁႂ်ႈယူႇတီႈၼႆႈတီႈတႄႉၼႆႉ မၼ်းဢမ်ႇပဵၼ်ယဝ်ႉၼႆ ႁဝ်းၸူၼ်းၵၼ်ၵႂႃႇဝႆႈသႃ ဝွၼ်းၶေႃႁႂ်ႈ ၸဝ်ႈႁဝ်းမီးလုၵ်ႈၼႆ ၵႂႃႇဝွၼ်းၶေႃ ၵူႈပွၵ်ႈပွၵ်ႈၼႆႉ ပိူၼ်ႈယုမ်ႇယမ်ၼႃႇလူး ဝႃႈသင်ၵေႃႈ ပိူၼ်ႈႁဵတ်းတႄႉ။ ၶဝ်ၸင်ႇလႆႈၽွမ်ႉပဵင်းၵၼ်ၼႆ ၶဝ်ၵႂႃႇဝႆႈသႃထၢမ် ၶုၼ်ႁေႃၶမ်းၵႃးသီ ယဝ်ႉၵေႃႈ ၼၢင်းၸၼ်ႇတႃႇတေႇဝီႇၼၼ်ႉ ၶႂ်ႈပၢင်းၸဝ်ႈႁဝ်း ႁႂ်ႈမီးလုၵ်ႈၼႆ ႁႂ်ႈမီးလုၵ်ႈၸၢႆးၼႆ။ ၵေႃႈၼႆ ၶုၼ်ႁေႃၶမ်းၵေႃႈ လႆႈ ဢမ်ႇပဵၼ် ႁဝ်းတေထၢမ်ၼၢင်းတေႇဝီႇၼႆ။ ၼၢင်းတေႇဝီႇ ၸၼ်ႇတႃႇတေႇဝီႇၵေႃႈ တေပဵၼ်လႆႈယူႇႁႃႉၼႆ။ ပေႃးပဵၼ်လႆႈၵေႃႈ တေႁဵတ်းယူႇၼႆ။ ပေႃးမိူဝ်ႈၵွၼ်ႇၵွၼ်ႇတႄႉ ပေႃးဝႃႈပိူၼ်ႈတေယွၼ်းလုၵ်ႈၶေႃလုၵ်ႈၼႆၵေႃႈ လူဝ်ႇလႆႈထိုဝ်သိၼ်။ သိၼ်ၼႆႉ မၼ်းလူဝ်ႇမီး ဝုၼ်ႇၸဝ်ႈဝုၼ်ႇၸၢင်းၵေႃႈ ပိူၼ်ႈၵမ်ၵၼ်မႃးမူတ်း တင်ႈတႄႇမိူဝ်ႈလႂ်ဢႃႉ။ သိၼ်ပႅတ်ႇ ဢၼ်ဝႃႈၼၼ်ႉ ႁွင်ႉဝႃႈ ဢုပူဝ်းသထသိၼ်။ ၼၢင်းၸၼ်ႇတႃႇတေႇဝီႇ ၸင်ႇလႆႈမႃးၵမ်သိၼ်ပႅတ်ႇ။ ပေႃးၵမ်သိၼ်ပႅတ်ႇ တဵမ်ထူၼ်ႈယဝ်ႉၼႆၵေႃႈ ၼႂ်းၶၢဝ်းတၢင်း 7 ဝၼ်းၼႃႇ ၵမ်သိၼ်ပႅတ်ႇ ၼုင်ႈၼွၼ်းၸွမ်း မၼ်းမီးၼၼ်ႉၼႃႇ သိၼ်ပႅတ်ႇၼႆႉ ပႃႇၼႃႇတိပႃႇတ ဢမ်ႇဢဝ်ၶႃႈၸႂ်တူဝ်တၢႆ ယဝ်ႉၵေႃႈ ဢမ်ႇလၵ်ႉပိူၼ်ႈ ယဝ်ႉၵေႃႈ ဢမ်ႇလၢတ်ႈၵႂၢမ်းၽၢင်ႉ ယဝ်ႉၵေႃႈ ဢမ်ႇမီးၽူဝ်မီးမေး ယဝ်ႉၵေႃႈ ဢမ်ႇၵိၼ်ဢၼ်မဝ်း ယဝ်ႉၵေႃႈ ဢမ်ႇတႃးဢၼ်ႁွမ် ယဝ်ႉၵေႃႈ ဢမ်ႇၵိၼ်ၶဝ်ႈမိူဝ်ႈပႆလႃႈ ယဝ်ႉၵေႃႈ ဢမ်ႇၼင်ႈတီႈဢၼ်ၼူၼ်းၼႆႉ ၼင်ႈတီႈၶႅင် ၼွၼ်းတီႈၶႅင်ၼႆႉ ဢၼ်ၼႆႉ ပႅတ်ႇမဵဝ်းၼႆႉ ဢၼ်ၼႆႉ ႁွင်ႉဝႃႈ ဢုပူဝ်းသထသိၼ်ၼႆႉ သိၼ်ပႅတ်ႇ။ ၵေႃႈၼႆ ပေႃးဝႃႈ မၼ်းၼၢင်းၵမ်တဵမ်ထူၼ်ႈ ၼႂ်းၶၢဝ်းတၢင်း 7 ဝၼ်း တဵမ်ထူၼ်ႈယဝ်ႉၼႆၵေႃႈ ၸင်ႇတေဢထိထၢၼ်ႇၼၼ်ႉၼႃႇ ဢေႃႈ ႁႂ်ႈၶႃႈမီးလုၵ်ႈၸၢႆးသေၵမ်းၼႆ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၶႃႈၶဝ်ၼႆႉ တႃႇဢၼ်ၵူၼ်းတေမႃးသိုပ်ႇတႅၼ်းၼႆႉ မၼ်းဢမ်ႇမီးယဝ်ႉ။ ပေႃးဝႃႈသင်ၶႃႈၶဝ်ဢမ်ႇမီးလုၵ်ႈၼႆၼႆႉ မၼ်းၵေႃႈဢမ်ႇပဵၼ်လႆႈ ၶႃႈၵေႃႈၶႂ်ႈမီးလုၵ်ႈၼႆ။ ႁႅင်းဢထိထၢၼ်ႇၶွင်မၼ်းၼၢင်း ဢထိထၢၼ်ႇၸိူင်ႉၼၼ်။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇဢွၼ်တၢင်းၼႆႉ ပိူၼ်ႈယုမ်ႇၵၼ်ၼႃႇ ပေႃးႁဵတ်းသင်ၵေႃႈ ပိူၼ်ႈႁဵတ်းတႄႉ ပေႃးႁဵတ်းသင်ၵေႃႈ ပိူၼ်ႈႁဵတ်းတႄႉ။ ပေႃးပဵၼ်ၸိူင်ႉၼၼ်ၼၼ်ႉယဝ်ႉၼႆ ဢထိထၢၼ်ႇယဝ်ႉ ၶိုၼ်ႈၵႂႃႇယဝ်ႉၼႆၵေႃႈ သမ်ႉၶိုၼ်းတီႈၼင်ႈၶုၼ်သဵၵ်ႈၸႃးၼႆႉ ႁွၼ်ႉၾႆး ႁွၼ်ႉမိူၼ်ၾႆးဢႃႉ ႁွၼ်ႉမိူၼ်ၾႆးဢႃႉ ၵေႃႈမၼ်းၸင်ႇတေဝႃႈ ၽႂ်ႁဵတ်းသင်ၼႆ ၼႂ်းမိူင်း ၼႂ်းလူၵ်ႈၵမ်ႇၽႃႇ ၼႂ်းလေႃးၵႃႉၼႆႉ မၼ်းမီးသင်ၼႆ မၼ်းၸင်ႇတေဢဝ်တႃတိပ်ႉမၼ်း မုင်ႈတူၺ်းလူင်းမႃး။ ပေႃးဝႃႈ မုင်ႈတူင်ႇလႄႈ တူၺ်းလူင်းမႃးယဝ်ႉ ၸင်ႇတေမႃးႁၼ် ၼႂ်းမိူင်းပႃႇရႃႇၼသီႇၼၼ်ႉ တီႈၶဝ်ႁဵတ်းၵမ်သိၼ်ပႅတ်ႇ ၼၢင်းၸၼ်ႇတႃႇတေႇဝီႇ ၵမ်သိၼ်ပႅတ်ႇၼႆႉ ယွၼ်းလုၵ်ႈ ၶုၼ်ဢိၼ်းတႃႇ ပေႃးႁွင်ႉတၢင်းပႃႇလိ ႁွင်ႉဢိၼ်းတႃႇၼႆႉ တႄႇဝႃႈ သၵ်ႉၵျႃႇၼႆႉ ပေႃးၵႂၢမ်းတႆးႁဝ်းၼႆႉ ၶုၼ်သၵ်ႉၵျႃႇၼႆႉ ပေႃးဝႃႈႁၼ်ၸိူင်ႉၼၼ်ယဝ်ႉၼႆၵေႃႈ ဢမ်ႇၼၢတ်ႈၶွင်သိၼ် ဢၼ်တီႈမၼ်းလႆႈႁဵတ်းဝႆႉၼၼ်ႉၼႆၵေႃႈ မၼ်းၵေႃႈၸင်ႇတေ မိူဝ်ႈလဵဝ်ၼႆႉ မၼ်းမီးၵူၼ်းပၢင်းမႃးယဝ်ႉၼႆၵေႃႈ ၼႆႉမၼ်းၵေႃႈၸင်ႇတေၵႂႃႇႁၼ်ဝႆႉ ၶုၼ်ၽီၸဝ်ႈၼိုင်ႈ ၵေႃႈတိုၵ်ႉမႃးတႄႇၵိူတ်ႇမႂ်ႇ ၼႂ်းၸၼ်ႉတႃႇဝတိင်ႇသႃႇၼၼ်ႉ ၸၼ်ႉတႃႇဝတိင်ႇသႃႇၼၼ်ႉ ၵေႃႈၼႆႉ ၶုၼ်သဵတ်ႈၸႃးၵေႃႈ ၸင်ႇတေၵႂႃႇပၢင်းၼႆႉ ၵႂႃႇပၢင်းၼႆႉၵေႃႈ ပၢင်းႁႂ်ႈၸဝ်ႈႁဝ်းလူင်းၵႂႃႇၵိူတ်ႇ မိူဝ်ႈလဵဝ်ၼႆႉ မၼ်းမီးၼႂ်းလေႃးၵၼႆႉ မီးၵူၼ်းပၢင်းၶႂ်ႈလႆႈလုၵ်ႈ ပၢင်းႁႂ်ႈၸဝ်ႈႁဝ်းမိူဝ်းၵိူတ်ႇၽွင်ႈ ၸင်ႇတေၵႂႃႇပၢင်းၶုၼ်ၽီပႃးၼၼ်ႉ။ ၶုၼ်ၽီၼၼ်ႉၵေႃႈ ၵႃႈႁႃမႃးၵိူတ်ႇမႂ်ႇမႂ်ႇၵူၺ်းမႃးၵေႃႈ တီႈတႄႉၵေႃႈ မၼ်းၵေႃႈလူဝ်ႇလႆႈပူၺ်ဢႃႇယုမၼ်းယူႇ တႄႇဝႃႈမၼ်းၵေႃႈသမ်ႉ ဝူၼ်ႉထိုင်ဝႃႈ ဢေႃႈ ၵဝ်ၵေႃႈတေလႆႈသၢင်ႈပႃႇရမီႇထႅင်ႈ ၸိူဝ်းၵေႃႈတေလူင်းၵႂႃႇၵိူတ်ႇၼႆ ၸင်ႇတေႁပ်ႉပၢင်းလွၵ်ႇ ႁပ်ႉလွၵ်ႇမႆႉလမ်းတဵၼ်း ႁပ်ႉပၢၵ်ႇဢၼ်ၶုၼ်သဵတ်ႈၸႃးၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၼႂ်းၶၢဝ်းတၢင်း 3 ဝၼ်း ပေႃး 3 ဝၼ်းၼႆၵေႃႈ မႃးတႄႇပတိသၼ်ႇထီႇ ၼႂ်းတွင်ႉမႄႈၼၢင်းၸၼ်ႇတႃႇတေႇဝီႇၼၼ်ႉ။ ပေႃးမႃးတႄႇယဝ်ႉၼႆၵေႃႈ ပေႃးႁူႉၸၵ်းဝႃႈ မႃးတႄႇၼႂ်းတွင်ႉယဝ်ႉၼႆၵေႃႈ ပိူၼ်ႈၸူမ်းမိူၼ်သဵင်ႈသဵင်ႈ ၵူၼ်းဝၢၼ်ႈၵူၼ်းမိူင်းၵေႃႈၸူမ်း ၶုၼ်ႁေႃၶမ်းၵေႃႈၸူမ်း ၵူၼ်းၼႂ်းႁေႃၼႂ်းဝင်းၵေႃႈၸူမ်းၵၼ်သဵင်ႈသဵင်ႈ။ ဢၼ်ၸူမ်းလိူဝ်ပိူၼ်ႈၼႆႉ မႄႈၸူမ်းလိူဝ်ပိူၼ်ႈ ၵွပ်ႈပိူဝ်ႈဝႃႈ တေလႆႈမီးလုၵ်ႈမိူၼ်ပိူၼ်ႈၼၼ်ႉၼႃႇ တေလႆႈမီးလုၵ်ႈမိူၼ်ပိူၼ်ႈၼၼ်ႉၼႃႇ။ မႄႈၼႆႉ ၶႅၼ်းၸူမ်းလိူဝ်ပိူၼ်ႈမူတ်းမူတ်းဢႃႈ။ ၵၢၼ်ၸူမ်းတႄႉ မၼ်းၶိုတ်းမႄႈမိူၼ်ၵဝ်ႇ ၵၢၼ်မီးလုၵ်ႈၼႆႉ ဢၼ်ႁၵ်ႉၼႆႉ ဢၼ်ႁၵ်ႉလိူဝ်ပိူၼ်ႈၼႆႉ ပဵၼ်မႄႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ လူင်းမႃးတႄႇပတိသၼ်ႇထီႇၼႂ်းတွင်ႉမႄႈ။ ပေႃးတႄႇမႃးၶူပ်းလႆႈယူႇ 8 လိူၼ် 9 လိူၼ်ယဝ်ႉၼႆၵေႃႈ သမ်ႉၵိူတ်ႇဢွၵ်ႇမႃးၵေႃႈၼႆ။ ပေႃးၵိူတ်ႇဢွၵ်ႇမႃးယဝ်ႉၼႆၵေႃႈ မၼ်းမီးသွင်မဵဝ်း ဢၼ်တေလီဢၢမ်းၼႃႇ မိူဝ်ႈၸဝ်ႈတႄႇမီးၵိူတ်ႇဢွၵ်ႇမႃးၼႆႉ မိူဝ်ႈမၼ်းမႃးတႄႇပတိသၼ်ႇထီႇၵေႃႈ ၵူၼ်းမိူင်းၼႆႉ ယုမ်ႉယုမ်ႉၶူဝ်ၶူဝ် ပေႃးတၢၼ်ႇမိူၼ်လႆႈငိုၼ်းမႃးလၢႆဝႃႈ ပေႃးတၢၼ်ႇမိူၼ်ပဵၼ်လုၵ်ႈပဵၼ်လၢၼ်ၶဝ်ဝႃႈ ဢၼ်မႃးတႄႇပတိသၼ်ႇထီႇၼႆႉ ၶႃႈဝၢၼ်ႈၵူၼ်းမိူင်း တင်းမူတ်းတင်းသဵင်ႈ မီးပဵၼ်လၢႆလၢၼ်ႉတႄႉၵေႃႈ ဢမ်ႇႁူႉ တႃႇတေၽိတ်းတေထဵင်ၵၼ်ၼႆႉ ဢမ်ႇမီးဝႃႈ ယုမ်ႉယုမ်ႉၶူဝ်ၶူဝ်သႂ်ႇၵၼ် ပဵၼ်ဢၼ်လီဝၢၼ်လီ သိူဝ်းၸႂ်ၼႃႇၼႃႇၼႆႉ မိူဝ်ႈမၼ်းၸဝ်ႈမႃးတႄႇပတိသၼ်ႇထီႇၼၼ်ႉ ၵေႃႈၼႆ ထိုင်တီႈၵိူတ်ႇဢွၵ်ႇမႃးယဝ်ႉၼႆၵေႃႈ သမ်ႉၵိူတ်ႇမိူဝ်ႈၶၢဝ်းႁႅင်ႈ ၼႂ်းမိူင်းပႃႇရႃႇၼသီႇၼၼ်ႉၼႆႉ ၽူၼ်တူၵ်းဢႃႈ ၽူၼ်တူၵ်းၵႂႃႇၵူႈတီႈၵူႈတၢင်း ၸွတ်ႇၵႂႃႇသဵင်ႈသဵင်ႈ ဢၼ်ၸႃႉပဵၼ်လိၼ်ဢႃႈ လိၼ်ႁႅင်ႈ လိၼ်လႅင်ႉၸိူဝ်းၼႆႉ ဢၼ်မဵဝ်း မၼ်းပဵၼ်ၶိင်ႇႁႅင်ႈၼၼ်ႉၼႃႇ ၽူၼ်ၵေႃႈၸိုမ်းသႂ်ႇ မွၵ်ႇမႆႉဢၼ်ထုၵ်ႇတီႈဢွၵ်ႇၵေႃႈဢွၵ်ႇ တူၼ်ႈမႆႉဢၼ်ထုၵ်ႇတီႈႁၢင်ႈလီၵေႃႈ မၼ်းၵေႃႈႁၢင်ႈလီ လွၵ်ႇမႆႉဢၼ်ထုၵ်ႇတီႈၵီႈတီႈဝၢၼ်ၼႆႉၵေႃႈ မၼ်းၵေႃႈၵီႈဝၢၼ်ၵႂႃႇသဵင်ႈသဵင်ႈဢႃႈ။ ၵူၼ်းၼႆႉ ႁူမ်ႁူမ်ၸူမ်းၸူမ်းၼႃႇ ဢၼ်ၼႆႉ မိူဝ်ႈမၼ်းၸဝ်ႈၵိူတ်ႇဢွၵ်ႇမႃးၼၼ်ႉ ၵမ်းၼႆႉ ပုင်ႇၼႃးၶဝ် မေႃႁူလႃးၶဝ်ၼႆႉ ၸင်ႇလႆႈမႃးတၢႆႇၼႃႇ ၵမ်းၼႆႉ မႃးတၢႆႇၵေႃႈ ဢေႃႈ ၸဝ်ႈပႃးၼႆႉ မၼ်းၵိူတ်ႇမႃး မၼ်းပဵၼ်ၸဝ်ႈမီးပႃႇရမီႇ ၸဝ်ႈမီးၵုသူဝ်ႇ သမ်ႉႁၢင်ႈလီၼႃႇ ၼႆႉ ဢမ်ႇၶီႈဢွၼ်ႇ ဢမ်ႇၶီႈႁႆႈၶီႈႁွင်ႉ ထွမ်ႇၵႂၢမ်းၼႃႇ မိူဝ်ႈၸဝ်ႈၵိူတ်ႇမႃးၼၼ်ႉ။ ပေႃးဝႃႈၸိူင်ႉၼၼ်တႄႉ မၼ်းမီးလွင်ႈဢၼ်လီဢၢမ်းၼႆႉသွင်ဢၼ်။ မိူဝ်ႈမၼ်းမႃးတႄႇပတိသၼ်ႇထီႇၵေႃႈ ၵူၼ်းၼႆႉမၼ်းၸူမ်းၵႂႃႇတင်းဝၢၼ်ႈတင်းမိူင်း ဢမ်ႇယၢမ်ႈ တင်ႈတႄႇႁူႉမႃးၼႆႉ ဢမ်ႇယၢမ်ႈမီးႁေပွၵ်ႈဝႃႈ ၵူၼ်းၸူမ်းၵႂႃႇတင်းဝၢၼ်ႈတင်းမိူင်းၼၼ်ႉ။ ယဝ်ႉၵေႃႈ သမ်ႉၵိူတ်ႇဢွၵ်ႇမႃး ၽူၼ်သမ်ႉတူၵ်းၵႂႃႇ ပေႃးၸွတ်ႇသဵင်ႈၼႆႉ ဢၼ်တီႈဢၼ်မၼ်းပုၵ်ႇသၢင်ႈလႆႈၼႆႉၵေႃႈ ပုၵ်ႇသၢင်ႈလႆႈမူတ်းမူတ်း ပဵၼ်မွၵ်ႇပဵၼ်သင် ဢွၵ်ႇၵိူတ်ႇၶိုၼ်ႈမႃး ပဵၼ်ၽၵ်းပဵၼ်ယိူဝ်ႈၼႆႉၵေႃႈ တူၼ်ႈမႆႉတူၼ်ႈတွၵ်ႇ ဢွၵ်ႇမႃးသဵင်ႈသဵင်ႈ ၸင်ႇလႆႈမႃးသႂ်ႇၸိုဝ်ႈဝႃႈ ၸဝ်ႈတေႇမိၼႆႉ တေႇမိ။ ပေႃးမႃးပွင်ႇၵႂၢမ်းတႆးႁဝ်းတႄႉၵေႃႈ ယုမ်ႉယဵၼ်ၼႆႉ ၸုမ်ႈယဵၼ်ၵေႃႈၸႂ်ႈ။ ပေႃးဝႃႈၵႂၢမ်းတႆးႁဝ်းၼႆႉ ၸုမ်ႈယဵၼ်ၼႃႇ ယုမ်ႉယဵၼ်ၼႃႇၼႆႉ ၵေႃႈၼႆႉ ပေႃးၵိူတ်ႇမႃးယဝ်ႉၼႆႉ ပေႃႈၼႆႉႁၵ်ႉၼႃႇ ပေႃႈၼႆႉႁွင်ႉႁႃမႄႈၼူမ်းမႃး ႁွင်ႉႁႃမႄႈၼူမ်းမႃးယူႇ 64 ၵေႃႉ တႃႇတေမႃးလဵင်ႉတူၺ်းဢၼ်ၸဝ်ႈႁဝ်းၼႆႉ မီးယူႇ 64 ၵေႃႉ လိူၵ်ႈဢၼ်ၵူၼ်းႁၢင်ႈလီႁၢင်ႈငၢမ်း မႃးသဵင်ႈသဵင်ႈ တႃႇ 64 ၵေႃႉၼႆႉ ၵေႃႈၼႆႉသႂ်ႇၸိုဝ်ႈၸဝ်ႈတေႇမိၼႆႉ ၵေႃႈၼႆႉ ဢၼ် 64 ၼၢင်းၼႆႉ ၼိုင်ႈ ယႃႇပေႁႂ်ႈသုင်ပူၼ်ႉဝႃႈ၊ သွင် ယႃႇပေယွမ်ပူၼ်ႉဝႃႈ၊ ဢေႃႈ ၼိုင်ႈ ယႃႇပေႁႂ်ႈသုင်ပူၼ်ႉ၊ ယဝ်ႉၵေႃႈ သွင် ယႃႇပေႁႂ်ႈတၢမ်ႇပူၼ်ႉ၊ သၢမ် ယႃႇပေႁႂ်ႈယွမ်ပူၼ်ႉ၊ သီႇ ယႃႇပေႁႂ်ႈပီးပူၼ်ႉ၊ ႁႃႈ ယႃႇပေႁႂ်ႈလမ်ပူၼ်ႉ၊ ႁူၵ်း ယႃႇပေၶၢဝ်ပူၼ်ႉ၊ ၸဵတ်း ယႃႇပေယၢဝ်းပူၼ်ႉတီႈဝႃႈ။ ယႃႇပေႁႂ်ႈတဝ်ႈၼူမ်းယၢဝ်း ဝူၼ်ႉတီႈဝႃႈ တဝ်ႈၼူမ်းၼႆႉ ယႃႇပေႁႂ်ႈယၢဝ်းဝႃႈ။ ပႅတ်ႇ တေဢမ်ႇပဵၼ်လူၵ်ႈႁိုတ်ႇလူၵ်ႈ ဢၼ်ပဵၼ်လူၵ်ႈႁိုတ်ႇ လူၵ်ႈဢိတ်းၸိူဝ်းၼႆႉ။ ယဝ်ႉၵေႃႈ ၵဝ်ႈ တေဢမ်ႇပဵၼ်လူၵ်ႈမၢင်ႇၶေႃႈၼႆႉ ဢၼ်ၶီႈဢႆၶွၵ်ႉၶွၵ်ႉၶၵ်ႉၶၵ်ႉၼၼ်ႉၼႃႇ။ ဢၼ်ၼႆႉ ၵဝ်ႈမဵဝ်း ယႃႇပေႁႂ်ႈပဵၼ်ဝႃႈ။ လိူၵ်ႈၼၢင်းယိင်းမႃးယူႇ 64 ၵေႃႉ တႃႇတေဢၼ်မႃးပဵၼ်မႄႈၼူမ်းၼႆႉ ၵူႈပွၵ်ႈပွၵ်ႈၼႆႉ ပိူၼ်ႈဢဝ်မႄႈၼူမ်းလဵင်ႉလူး။ မိူဝ်ႈလဵဝ်ၵေႃႈ ဢၢပ်ႈတေမီးယူႇ မိူင်းၵလႃးၼႆႉ ပေႃးဝႃႈၵိူတ်ႇမႃးၼႆႉ ၶဝ်ၵေႃႈႁႃမႄႈၼူမ်းလဵင်ႉပၼ်ၼႃႇ။ ဢၼ်သုင်ပူၼ်ႉၼႆႉ မၼ်းပဵၼ်သင်ၼႆဝႃႈ ၼိုင်ႈ ပေႃးဝႃႈမၼ်းသုင်ပူၼ်ႉၼႆ ပေႃးဝႃႈငႅၼ်ၶေႃးၵိၼ်ၼူမ်းၼႆ မၼ်းတေႁဵတ်းႁႂ်ႈၶေႃးယၢဝ်းဢႃႈ ပေႃးမႄႈၼူမ်းသုင်ပူၼ်ႉၼၼ်ႉ။ ၵမ်းၼႆႉ ပေႃးမႄႈၼူမ်းတၢမ်ႇပူၼ်ႉၼႆ ႁမ်ႉ မၼ်းတေႁဵတ်းႁႂ်ႈၵူၼ်းဢၼ်လုၵ်ႈၶဝ်ၼႆႉ ၶေႃးပွတ်းဝႃႈ။ ပေႃးမၼ်းဢႅၵ်ႇပူၼ်ႉၼၼ်ႉ မၼ်းသမ်ႉတေလႆႈယိုၼ်ႈၵိၼ်ၼၼ်ႉၼႃႇ မၼ်းတေႁဵတ်းႁႂ်ႈလုၵ်ႈဢွၼ်ႇၼႆႉ ၶေႃးပွတ်းဝႃႈ။ ၵမ်းၼႆႉ ပေႃးဝႃႈယွမ်ပူၼ်ႉၼႆႁႃႉ မၼ်းတေမီးၵႃႈလုၵ်ႈ မီးလုၵ်ႈၸွမ်းတူဝ်ၸွမ်းသင် မၼ်းတေႁဵတ်းႁႂ်ႈလုၵ်ႈဢွၼ်ႇ ပေႃးဢုမ်ႈလုၵ်ႈဢွၼ်ႇၼႆ မၼ်းတေႁဵတ်းႁႂ်ႈလုၵ်ႈဢွၼ်ႇၸဵပ်းၼၼ်ႉၼႃႇ ၸဵပ်းၼိူဝ်ႉၸဵပ်းတူဝ်ငၢႆႈဝႃႈ။ ၵမ်းၼႆႉ ပေႃးပီးပူၼ်ႉၼႆႁႃႉ မၼ်းတေႁဵတ်းႁႂ်ႈၵူၼ်ႉၵူၼ်ႉၶိုၼ်ႈၶိုၼ်ႈငၢႆႈ မၼ်းတေဢဝ်ပွၼ်ႈၼူမ်းၵေႃႈ ပွၼ်ႈယၢပ်ႇမၼ်းၼႃႇ ပေႃးၵူၼ်းပီးၼၼ်ႉ။ ၵမ်းၼႆႉ ပေႃးလမ်ပူၼ်ႉၼႆႁႃႉ ၼမ်ႉၼူမ်းမၼ်းၸၢင်ႈယဵၼ်မႃး ပေႃးၵူၼ်းလမ်ပူၼ်ႉၼႆ ပေႃးၵိၼ်ၵႂႃႇၼႆ မၼ်းယဵၼ်မိူၼ်ၼမ်ႉၶႅင်ၼၼ်ႉၼႃႇ။ ၵမ်းၼႆႉ ပေႃးဝႃႈၶၢဝ်ပူၼ်ႉၼႆ ၼမ်ႉၼူမ်းသမ်ႉၸၢင်ႈႁွၼ်ႉဝႃႈ။ ဢၼ်ၼႆႉ သွင်ဢၼ်ၼႆႉ ဢမ်ႇလီဝႃႈ။ ပေႃးဝႃႈပဵၼ်မႄႈၼူမ်းၼႆ တေဢဝ်မႃးလဵင်ႉလုၵ်ႈဢွၼ်ႇၼႆ မၼ်းပဵၼ်ၽွၼ်းလီတႃႇလုၵ်ႈဢွၼ်ႇၼႆဝႃႈ။ ၵမ်းၼႆႉ ပေႃးဝႃႈတဝ်ႈၼူမ်းမၼ်းယၢဝ်းပူၼ်ႉတီႈၼႆႁႃႉ မၼ်းသမ်ႉၸၢင်ႈၵႂႃႇတိူဝ်ႉႁူးလင်မၼ်း ႁူးလင်မၼ်းမေႃဝႅပ်ႇၼႆဝႃႈ မႄႈၼူမ်းၼၼ်ႉ။ ပေႃးဝႃႈတဝ်ႈၼူမ်းမၼ်းယၢဝ်းပူၼ်ႉတီႈ ပေႃးၵိၼ်ယဝ်ႉၵေႃႈ မၼ်းၵႂႃႇတဵင်ပၼ်ႁူးလင်မၼ်း ႁဵတ်းႁူးလင်မၼ်းဝႅပ်ႇငၢႆႈ။ ၵမ်းၼႆႉ ပေႃးဝႃႈပဵၼ်လူၵ်ႈႁိုတ်ႇ လူၵ်ႈဢိတ်းၸိူဝ်းၼႆႉႁႃႉၼႆ ၼမ်ႉၼူမ်းမၼ်းသမ်ႉၸၢင်ႈသူမ်ႈဝႃႈ။ ၵမ်းၼႆႉ ပေႃးပဵၼ်လူၵ်ႈမၢင်ႇၶေႃႈၼႆ ဢႆယူႇသေႇသေႇၼၼ်ႉၼႆ ၼမ်ႉၼူမ်းမၼ်းသမ်ႉၸၢင်ႈၽဵတ်းဝႃႈ။ ၵဝ်ႈမဵဝ်းၼႆႉ မႄႈၼူမ်းၼႆႉ ႁႃၵေႃႈဢမ်ႇလႆႈမႃးၵဝ်ႇ ၶဝ်ၵေႃႈဢမ်ႇႁႃလႆႈ သမ်ႉၶိုၼ်းၵိၼ်မႄႈၼူမ်းမႄႈၶိုၼ်းၼႆမႃးၵဝ်ႇ မၼ်းၼပ်ႉတူဝ်ႁႃလႆႈလူး မဵဝ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႃႇယဝ်ႉၼႆၵေႃႈ ယူႇပီယၢဝ်းၶၢဝ်းႁိုင်မႃးယဝ်ႉ လႆႈမွၵ်ႈၵႃႈလိူၼ်ၼိုင်ႈ။ ၸဝ်ႈႁဝ်းယူႇၵႃႈတီႈၼၼ်ႈၵေႃႈ လႆႈမွၵ်ႈၵႃႈလိူၼ်ၼိုင်ႈ။ ၵမ်းၼႆႉ ပေႃးဝႃႈလႆႈမႃးမွၵ်ႈလိူၼ်ၼိုင်ႈယဝ်ႉ ပေႃႈသမ်ႉၶိုၼ်ႈၵႂႃႇၼႂ်းဝၢင်းႁေႃ သမ်ႉၵႂႃႇတႅပ်းတတ်းဢမူႉ ၵူႈပွၵ်ႈပွၵ်ႈတႄႉ မၼ်းဢမ်ႇမီးမိူၼ်မိူဝ်ႈလဵဝ်ၼႃႇ။ ၵပ်းၵၢႆႇလူၺ်ႈဝၢၼ်ႈမိူင်း ၵပ်းၵၢႆႇလူၺ်ႈတႅပ်းဢမူႉ ၵူၼ်းဝၢၼ်ႈၵူၼ်းမိူင်း ႁဵတ်းၽိတ်းႁဵတ်းပိူင်ႈၼႆႉ မၼ်းယဝ်ႉတီႈၶုၼ်ႁေႃၶမ်းသဵင်ႈသဵင်ႈၼႃႇ။ ၵူႈပွၵ်ႈပွၵ်ႈတႄႉ မိူဝ်ႈလဵဝ်တႄႉ မၼ်းဝႅင်ႇၵၼ်ၽၢႆႇလႂ်ၽၢႆႇၼၼ်ႉ ယင်းၶႅၼ်း။ မိူဝ်ႈလဵဝ်တႄႉ ၵူႈပွၵ်ႈပွၵ်ႈတႄႉ မၼ်းယဝ်ႉတီႈၶုၼ်ႁေႃၶမ်းသဵင်ႈသဵင်ႈၼႃႇ။ ၵမ်းၼႆႉ ပေႃးဝႃႈမၼ်းတႅပ်းဢမူႉယဝ်ႉၼႆ မၼ်းမီးၸူၼ်ယူႇသီႇၵေႃႉ တီႈမၼ်းတႅပ်းဢမူႉၼၼ်ႉ။ ၸူၼ်ၵေႃႉၼိုင်ႈသမ်ႉ ၸူၼ်ၵေႃႉၼိုင်ႈသမ်ႉ ၵႂႃႇလၵ်ႉပိူၼ်ႈ ၵႂႃႇလၵ်ႉပိူၼ်ႈၼႆႉ ဢမ်ႇပေႃးမီးတၢင်းၽိတ်းၵႃႈႁိုဝ် လၵ်ႉဢိတ်းလၵ်ႉဢွတ်းၸိူင်ႉၼၼ်ၼႃႇ။ ၵမ်းၼႆႉ ၶုၼ်ႁေႃၶမ်းၵႃးသီၼႆႉသမ်ႉ ႁွင်ႉသႂ်ႇဝႃႈ ၼႃႇ မဵဝ်းဝႃႈ တတ်းသိၼ်ၼႆႉ မၼ်းႁွင်ႉသႂ်ႇ ပေႃးႁွင်ႉသႂ်ႇယဝ်ႉၵေႃႈ ၶဝ်ၵေႃႈၸူၼ်းၵၼ်တူၵ်းၸႂ်ဢႃႈ လုၵ်ႈၵေႃႈတူၵ်းၸႂ်ဢႃႈ။ ပေႃးႁွင်ႉသႂ်ႇယဝ်ႉၼႆၵေႃႈ မၼ်းၵႂႃႇလၵ်ႉၵႂႃႇသင်ၵေႃႈ တတ်း မိူၼ်ဝႃႈ တႅပ်းတတ်းႁႂ်ႈမၼ်းဢဝ်ၶွၼ်ႉဝၢႆၼႆႉ ၽႃႈပေႃႉမၼ်းပဵၼ်လၢႆပၢၵ်ႇၵမ်း လၢႆႁဵင်ၵမ်း တႄႉဢမ်ႇႁူႉ 400-500 ၵမ်းၵၼ်ယဝ်ႉ ယဝ်ႉၵေႃႈ ၸင်ႇတေပွႆႇ။ ပေႃးႁဵတ်းၽိတ်း လၵ်ႉဢိတ်းလၵ်ႉဢွတ်းၸိူင်ႉၼၼ် ပေႃးပေႃႉယဝ်ႉၵေႃႈပွႆႇ။ ၸူၼ်ထႅင်ႈၵေႃႉသမ်ႉ မၼ်းလၵ်ႉၼမ်ပူၼ်ႉတီႈၼႃႇၵႃႈ မၼ်းလၵ်ႉၼမ် မၼ်းပေႃႉၶဝ်ႈပေႃႉၶွင် လၵ်ႉၶူဝ်းလၵ်ႉၶွင်ပိူၼ်ႈ ၽဝ်ၸွမ်းၵေႃႈဢမ်ႇႁူႉ။ ဢၼ်ၼႆႉတႄႉၵေႃႈ တႅပ်းတတ်းႁႂ်ႈ တိတ်းၶုၵ်းတိတ်းထွင်ႇ။ ၵမ်းၼႆႉ ၸူၼ်ထႅင်ႈၵေႃႉၼႆႉ သမ်ႉလၵ်ႉၼမ်လိူဝ်သေ ဢၼ်ၶဝ်သွင်ၵေႃႉၼၼ်ႉ မၼ်းတေလၵ်ႉၼမ်ပူၼ်ႉတီႈၼႃႇယဝ်ႉ။ ဢၼ်ၼၼ်ႉတႄႉ မၼ်းၵေႃႈတေၽိတ်းလိူဝ်ၶဝ်သွင်ၵေႃႉၼၼ်ႉၼႃႇ။ ဢၼ်ၼၼ်ႉတႄႉ ၶိုဝ်းၶႃႈတၢႆဢႃႈ ၶိုဝ်းၵူၼ်းၶႃႈတၢႆပႅတ်ႈ။ ၵမ်းၼႆႉ ၵေႃႉထူၼ်ႈသီႇၼႆႉ ဢၼ်ၼၼ်ႉတႄႉ မၼ်းႁဵတ်းၽိတ်းလိူဝ်ၶဝ်သၢမ်ၵေႃႉ။ ၵေႃႉထူၼ်ႈသီႇၼႆႉ လၵ်ႉၵေႃႈလၵ်ႉ ၸူၼ်ၵေႃႈၸူၼ် ၵၼ်ႉၵေႃႈၵၼ်ႉ ၶႃႈၵေႃႈၶႃႈ တၢႆၵေႃႈတၢႆ ၶႃႈပိူၼ်ႈတၢႆၸွမ်း ၵၼ်ႉပိူၼ်ႈၸွမ်း တီႈၼႆႈၵႃႈ မိူၼ်ၼင်ႇႁဝ်းႁၼ်ၼႂ်းထီႇဝီႇၼႆႉၼႃႇ။ ဢၼ်ၼၼ်ႉတႄႉၵေႃႈ ဢဝ်ႁႅမ်တင်းပဵၼ် ဢဝ်လဵၵ်းတွင်ႈတူဝ်မၼ်းၼႆႉၵေႃႈ ၵႂႃႇဢဝ်လၢဝ်လဵၵ်းၼႆႉ ဢဝ်လၢဝ်လဵၵ်းပၵ်းၸွမ်းတူဝ်မၼ်းၼႆႉ မိူၼ်ၼင်ႇပိူၼ်ႈပၵ်းၶရိယႃႇၼၼ်ႉၼႃႇ မိူၼ်ၼင်ႇပိူၼ်ႈပၵ်း ဢၼ်ႁဝ်းႁၼ်ၼၼ်ႉ ဢဝ်လဵၵ်းတွင်ႈတင်းလိပ်းၼၼ်ႉၼႃႇ ဢဝ်ပၵ်းတွင်ႉပၵ်းတူဝ်ပၵ်းသင်မၼ်းၼႆႉၵေႃႈ ဝၢင်းဝႆႉတီႈပတူမိူင်းၼႆႉ ႁႂ်ႈပိူၼ်ႈႁၼ်ၼၼ်ႉၼႃႇ။ ဢၼ်ၼၼ်ႉသီႇၵေႃႉ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၼႃႇယဝ်ႉၼႆၵေႃႈ ဢၼ်လုၵ်ႈ ဢၼ်ၼၼ်ႉၼႃႇ လုၵ်ႈ ၸဝ်ႈတေႇမိၼႆႉ သမ်ႉၶိုၼ်းၼိုၵ်ႉၸၢတ်ႈၵဝ်ႇၸဝ်ႈလႆႈၶိုၼ်းၼႃႇ။ ပေႃးဝႃႈလႆႈႁူႉဢၼ်ၼႆႉယဝ်ႉၼႆၵေႃႈ သမ်ႉၶိုၼ်းၼိုၵ်ႉၸၢတ်ႈၵဝ်ႇလႆႈၶိုၼ်း။ ၼိုၵ်ႉၸၢတ်ႈၵဝ်ႇလႆႈၶိုၼ်းၸိူင်ႉႁိုဝ်ၼႆ မိူဝ်ႈဢွၼ်တၢင်းမၼ်းၵေႃႈ ယၢမ်ႈပဵၼ်ၶုၼ်ႁေႃၶမ်းၼႂ်းမိူင်းၼႆႉဢႃႈ၊ ၼႂ်းမိူင်းတီႈဢၼ်မၼ်းယူႇမိူဝ်ႈလဵဝ် ၼႂ်းမိူင်းပႃႇရႃႇၼသီႇၼႆႉ ယၢမ်ႈပဵၼ်ယူႇ 20 ပီယူႇဢႃႈ။ မၼ်းၵေႃႈႁဵတ်းမိူၼ်ပေႃႈမၼ်းႁဵတ်းၼႆႉ မၼ်းၵေႃႈ ပိူၼ်ႈလႆႈတၢႆယွၼ်ႉမၼ်းၵေႃႈၼမ်ၼႃႇ၊ ဢၼ်ပိူၼ်ႈလၵ်ႉ ပိူၼ်ႈၶႃႈ ပိူၼ်ႈႁႅမ် မၼ်းၵေႃႈ မၼ်းဢဝ်ၵႂႃႇၶႃႈၵႂႃႇႁႅမ်ပႅတ်ႈၼႆႉၼမ်ၼႃႇ။ ၵမ်းၼႆႉ ဢၵုသူဝ်ႇသမ်ႉသူင်ႇႁႂ်ႈမၼ်းၵႂႃႇတူၵ်းၼႃးလၢႆးၼႆႉ တႃႇ 80,000 ပီဝႃႈ။ ၵမ်းၼႆႉမၼ်းၵူဝ်ၼႃႇ ၸဝ်ႈတေႇမိၼႆႉ ၵူဝ်တႃႇတေၵႂႃႇတူၵ်းၼႃးလၢႆးထႅင်ႈဢႃႈ။ ၵမ်းၼႆႉ ဝၢႆးသေမၼ်းတူၵ်းၼႃးလၢႆး 80,000 ပီယဝ်ႉၼႆၵေႃႈ ဢၵုသူဝ်ႇမၼ်းသဵင်ႈယဝ်ႉ မၼ်းသမ်ႉၶိုၼ်ႈၵႂႃႇၵိူတ်ႇၼႂ်းမိူင်းၸၼ်ႉတႃႇဝတိင်ႇသႃႇ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼႃႇ။ ၵမ်းၼႆႉ ၶုၼ်သဵၵ်ႈၸႃး ၸင်ႇလႆႈပၢင်းလူင်းမႃးၶိုၼ်းၼႃႇ၊ မၼ်းသမ်ႉမႃးၵိူတ်ႇတီႈမိူင်းၵဝ်ႇမၼ်းၶိုၼ်းၼႃႇ။ ၵမ်းၼႆႉတႄႉ မၼ်းၵူဝ်ၼႃႇဝႃႈ၊ မၼ်းၵူဝ်ၼႃႇဝႃႈ တႃႇမၼ်းတေမႃး ဢူဝ်း မၼ်းဝႃႈ တုၵ်ႉၶလိူဝ်ဢၼ်တူၵ်းၼႃးလၢႆးၼႆႉ ဢမ်ႇမီးသင်ထႅင်ႈယဝ်ႉဝႃႈ၊ မၼ်းဢမ်ႇမီးမိူဝ်ႈသုၶသိူဝ်းသႃႇၸႂ်လႆႈ၊ တေၶူဝ်တေယုမ်ႉၼိုင်ႈၵမ်းၼႆႉ တိုၼ်းဢမ်ႇယုမ်ႉလႆႈ၊ ပေႃးတၢႆယဝ်ႉသမ်ႉၵိူတ်ႇၶိုၼ်း တၢႆယဝ်ႉသမ်ႉၵိူတ်ႇၶိုၼ်း သမ်ႉၶႃႈၶႃႈႁႅမ်ႁႅမ်မူတ်းတိၵ်းတိၵ်းဢႃႈ။ ၼႂ်းၶၢဝ်းတၢင်း 80,000 ပီဢႃႈ၊ 80,000 ပီ မိူင်းၼႃးလၢႆး ဝၼ်းၼိုင်ႈၼႆႉ သမ်ႉတေတၢႆလၢႆပွၵ်ႈ၊ မၼ်းဢမ်ႇၵႃး လၢႆသႅၼ်လၢႆလၢၼ်ႉၸၢတ်ႈ ဢၼ်မၼ်းတၢႆၼၼ်ႉ မၼ်းၵေႃႈလီၵူဝ်ပႅတ်ႈၼႃႇၶႃႈၼႃႇ။ ပေႃးမၼ်းလီၵူဝ်ပႅတ်ႈယဝ်ႉၵေႃႈ မၼ်းဢမ်ႇၶႂ်ႈၼၼ်ႉၼႃႇ။ ပေႃးၵေႃႈတေဢုပ်ႇၵႂၢမ်း ၵေႃႈတေလၢတ်ႈၵႂၢမ်းၼႆၼႆႉ ဝၼ်းၼႃႈထႃႈပၢႆမႃးၼႆႉ ၵဝ်ၵေႃႈသမ်ႉတေလႆႈပဵၼ်ၸိူင်ႉၼႆထႅင်ႈၼႃႇ၊ တေလႆႈပဵၼ်ၶုၼ်ႁေႃၶမ်းၵေႃႈ တေလႆႈတႅပ်းတတ်းၵေႃႈ ၵဝ်ၵေႃႈသမ်ႉတေၵႂႃႇတူၵ်းၼႃးလၢႆးၶိုၼ်းၼႃႇ၊ ၵဝ်ဢမ်ႇၶႂ်ႈတူၵ်းယဝ်ႉ လီၵူဝ်ၼႃႇ ၵဝ်ဢမ်ႇၶႂ်ႈၵႂႃႇတူၵ်းထႅင်ႈယဝ်ႉၼႆ မၼ်းဝူၼ်ႉၸိူင်ႉၼႆ။ ပေႃးမၼ်းဝူၼ်ႉၸိူင်ႉၼႆ လိူဝ်သေဝႃႈ ဝၼ်းၼႃႈထႃႈပၢႆ ပေႃးၵဝ်ယႂ်ႇမႃး ဢၼ်တေလွတ်ႈၽေးလိူဝ်ပိူၼ်ႈၼႆႉ လိူဝ်သေၵဝ်လူဝ်ႇဢွၵ်ႇဝူတ်ႇၵူၺ်းယဝ်ႉၼႆ မၼ်းဝူၼ်ႉယူႇၼႂ်းၸႂ်ၸိူင်ႉၼႆ။ ၵမ်းၼႆႉ ၸင်ႇလႆႈမီးၼၢင်းၽီၵေႃႉၼိုင်ႈ ယၢမ်ႈပဵၼ်မႄႈမၼ်းမႃးၸၢတ်ႈၵွၼ်ႇ ၸင်ႇလႆႈႁူႉၸႂ်ဝူၼ်ႉမၼ်းၼႃႇ။ ပေႃးႁူႉၸႂ်ဝူၼ်ႉယဝ်ႉၼႆ ၸင်ႇလႆႈမႃးသွပ်ႇသႅပ်ႇတီႈႁူမၼ်းၼႃႇ။ ပေႃးဝႃႈ မႂ်းၶႂ်ႈယူႇၵႂႃႇတေႃႇထိုင် ပေႃးဢႃႇယုဢသၢၵ်ႈလႆႈ 16 မႂ်းၵွႆႈဢွၵ်ႇဝူတ်ႇၼႆ မႂ်းလူဝ်ႇယိူၼ်ႉဢဝ်ၼႆဝႃႈ၊ ယႃႇပေလၢတ်ႈၵႂၢမ်းဝႃႈ၊ ႁဵတ်းမိူၼ်ၼင်ႇၵူၼ်းဢႃႉဝႃႈ၊ ယဝ်ႉၵေႃႈ ႁဵတ်းမိူၼ်ၼင်ႇၵူၼ်းႁူၼူၵ်ႇ ယဝ်ႉၵေႃႈ ႁဵတ်းမိူၼ်ၼင်ႇၵူၼ်းမိုဝ်းငွႆႇ တိၼ်ငွႆႇၼၼ်ႉၼႃႇ၊ လၵ်ႉၶၼႃႇဢမ်ႇတဵမ်ၼၼ်ႉၼႃႇ 32 ၼၼ်ႉ ႁဵတ်းၸိူင်ႉၼႆလႄႈ။ ၽြႃးပဵၼ်ၸဝ်ႈၵေႃႈ သၢင်ႈပႃႇရမီႇၼႆႉ ဢမ်ႇငၢႆႈငၢႆႈၼႃႇ၊ မၼ်းပဵၼ်ၸၢတ်ႈတီႈသၢင်ႈပႃႇရမီႇတဵမ်ထူၼ်ႈၼႃႇ။ ၼႂ်းၼဵၵ်ႉၶမပႃႇရမီႇၼၼ်ႉ ၵႂၢမ်းယိူၼ်ႉဢူတ်းၵၼ်ႈၼႃႇ ယိူၼ်ႉဢုပ်ႇလၢတ်ႈၸႃၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈၸင်ႇတေယိူၼ်ႉၼႃႇ။ ၵေႃႈၼႆ ဝၢႆးသေၼၼ်ႉ လိူၼ်ပၢႆမႃးၵေႃႈ မၼ်းၽိတ်းပုၵတိ ပိူၼ်ႈႁွင်ႉဝႃႈ မၼ်းဢမ်ႇမိူၼ်ၵဝ်ႇယဝ်ႉဝႃႈ၊ လၵ်ႉၶၼႃႇမၼ်းဢမ်ႇတဵမ်ယဝ်ႉဝႃႈ။ ၵမ်းၼၼ်ႉမႃးၵေႃႈ လၵ်ႉၶၼႃႇမၼ်းဢမ်ႇတဵမ်ထူၼ်ႈယဝ်ႉဝႃႈ။ ၵမ်းၼႆႉ ၶဝ်မႃးတူၺ်းယူႇၵေႃႈ လုၵ်ႈႁဝ်းၼႆႉ မၼ်းဢမ်ႇၸႂ်ႈလူးၼႆၼႆ၊ မိူဝ်ႈမၼ်း 1 လိူၼ်ၼႆႉ မၼ်းယင်းတဵမ်ထူၼ်ႈယူႇ၊ ဢၼ်ၼႆႉ ယူႇယူႇမႃး သမ်ႉပဵၼ်ၸိူင်ႉၼႆလႃႇ၊ ႁဝ်းလၢတ်ႈသင်ၵေႃႈ မၼ်းဢမ်ႇႁူႉ မၼ်းဢမ်ႇယိၼ်း ဢမ်ႇၶူဝ် ဢမ်ႇယုမ်ႉသင်ၼႆ။ ၵမ်းၼႆႉ ၼႂ်းၶၢဝ်းတၢင်း 1 လိူၼ်ပၢႆ တေႃႇထိုင် 1 ပီၼႆႉ မိူၼ်ပၼ်ၵိၼ်ၼူမ်းၵေႃႈ ဢမ်ႇပၼ်ပဵၼ်ၶိင်ႇပဵၼ်ယၢမ်းဢႃႈ၊ ၶဝ်ဢုပ်ႇၵၼ် လွင်းမၼ်းတူၺ်းလူး မၼ်းတေပဵၼ်ၸိူင်ႉႁိုဝ်၊ မၼ်းတေႁႆႈၵိၼ်ၼႃႇ ဢမ်ႇႁႆႈၵိၼ်ၼႃႇ၊ တေႁွင်ႉၵိၼ်ၼႃႇ ဢမ်ႇႁွင်ႉၵိၼ်ၼႃႇ။ မၢင်ပွၵ်ႈၵေႃႈ ပၼ်ပဵၼ်ဝေးလႃး၊ မၢင်ပွၵ်ႈၵေႃႈ ႁႂ်ႈဢုပ်ႇဢုပ်ႇၼူမ်းယူႇတင်းဝၼ်းၼႃႇ။ မၼ်းဢမ်ႇၸႂ်ႈဝႃႈ ဝၼ်းလဵဝ်သွင်ဝၼ်းၼႃႇ၊ တေႃႇထိုင် 1 လိူၼ်ပၢႆ တေႃႇထိုင် 1 ပီဢႃႈ ၵေႃႈဢမ်ႇဝႃႈသင် ဢမ်ႇဢုပ်ႇသင် ဢမ်ႇတူင်ႉဢမ်ႇၼိုင်သင်၊ မိူၼ်ၼင်ႇၵူၼ်းဢမ်ႇႁူႉသင်ၼၼ်ႉၼႃႇ၊ မိူၼ်ၼင်ႇၵူၼ်းႁူၼူၵ်ႇ မိူၼ်ၼင်ႇၵူၼ်းဢႃႉ မိူၼ်ၼင်ႇၵူၼ်းဢမ်ႇမီးတိၼ်မီးမိုဝ်း မိူၼ်ၵူၼ်းငွႆႇဝႆႉၼၼ်ႉၼႃႇ။ ဢၼ်ၼၼ်ႉၼိုင်ႈ။ ၵမ်းၼႆႉ သွင်မႃး ၼႂ်းၶၢဝ်းတၢင်း 1 ပီပၢႆ တေႃႇထိုင်ႁိမ်း 2 ပီၼႆႉ ၼႆႉဢဝ်လုၵ်ႈဢွၼ်ႇတႃႇ 500 ၵေႃႉဝႃႈ မႃးၵိၼ်ၶဝ်ႈမုၼ်းတီႈႁိမ်းမၼ်းၼၼ်ႉ။ မဵဝ်းလုၵ်ႈဢွၼ်ႇၼႆႉ ပေႃးႁၼ်ၶဝ်ႈမုၼ်းၼႆႉ ႁႆႈၵိၼ်တိၵ်းတိၵ်းလူး။ ဢၼ်ၼႆႉ ၽြႃးပဵၼ်ၸဝ်ႈၼႆႉ ယိူၼ်ႉလႆႈတၢၼ်ႇၼၼ်ႉၼႃႇ ငၢႆႈငၢႆႈ ငွႆႇဝႆႉသေႇသေႇၼႃႇ။ မိူၼ်ၼင်ႇႁဝ်းမႃးႁႃမႃးႁဵတ်းၸိူင်ႉၼႆ ႁဝ်းသမ်ႉ ပေႃးၸဵပ်းမႃး သမ်ႉတူင်ႉသမ်ႉၼိုင်ၼႆ ယူႇလၢႆပၢၵ်ႇပုၼ်ႈၼႆ လႆႈၽြႃးၼိုင်ႈပုၼ်ႈၵေႃႈ ႁဝ်းၶႅမ်ႉဢဝ်ၼႃႇ။ ၵေႃႈၸူဝ်ႈတေဢဝ်တြႃးမႃးပျႃးၼႄႁဝ်းၼႆႉ မၼ်းၸဝ်ႈသၢင်ႈပႃႇရမီႇမႃးၼႆႉ တုၵ်ႉၶၼႃႇ။ ဢၼ်ၼႆႉ ႁႂ်ႈႁဝ်းပဵၼ်ၶေႃႈသွၼ်ၸႂ်ႁဝ်းၼႃႇ ႁႂ်ႈႁဝ်းတေႁႃဢွၵ်ႇတၢင်းမူၼ်ႉပူၼ်ႉလွတ်ႈလႆႈၼၼ်ႉ ဢဝ်ၶဝ်ႈမုၼ်းမႃးၵိၼ်ၼႄၼႃႇ တႃႇၵူၼ်း 500 ဢႃႈ မၼ်းဢမ်ႇၸႂ်ႈၵေႃႉလဵဝ်ၼေႃႈ မႃးၵိၼ်ၼႄ ဢၼ်ၸဝ်ႈတေႇမိၼၼ်ႉ မၼ်းၵေႃႈဢမ်ႇတၵ်ႉသဵင်သင် မၼ်းၵေႃႈမိူၼ် မၼ်းၵေႃႈႁဵတ်းမိူၼ်ၵဝ်ႇၼၼ်ႉ တီႈၼႆႈၵၼ်ၼႃႇ မိူၼ်ၵူၼ်းႁူၼူၵ်ႇ မိူၼ်ၵူၼ်းဢႃႉ မိူၼ်ၵူၼ်းလၵ်ႉၶၼႃႇဢမ်ႇတဵမ်မူတ်း တီႈၼႆႈၵၼ် ႁဵတ်းၸိူင်ႉၼႆယူႇ ၼႂ်းၶၢဝ်းတၢင်းပီပၢႆ 2 ပီဢႃႈ ဢမ်ႇၸႂ်ႈဝႃႈ ပီပၢႆ 2 ပီၼႆႉ ႁဵတ်းပွၵ်ႈသွင်ပွၵ်ႈ ဢမ်ႇၸႂ်ႈ ႁဵတ်းသေႇသေႇၵမ်းလဵဝ်ဢႃႈ။ ၵမ်းၼႆႉ သၢမ်မႃးၼႆႉ တေႃႇထိုင် 2 ပီပၢႆ ထိုင် 3 ပီၼႆႉ ႁၢမ်ႈၵိၼ်မၢၵ်ႇမႆႉဢႃႈ ၵိၼ်မၢၵ်ႇမႆႉလႄႈ ၵိၼ်သွင်ၼႃႈ ႁႂ်ႈမၼ်းၶွႆၼၼ်ႉၼႃႇ ႁႂ်ႈမၼ်းၶွႆၵိၼ်ၼႂ်းၶယၢၵ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ ႁဵတ်းမႃးၼႂ်းၶၢဝ်းတၢင်း 1 ပီတဵမ်တဵမ် ၼႂ်းၶၢဝ်းတၢင်း 2 ပီပၢႆ ဢႃႇယုမၼ်းၸဝ်ႈ 2 ပီပၢႆ တေႃႇထိုင် 3 ၶူပ်ႇ ၵေႃႈဢမ်ႇဝႃႈသင်။ ၵေႃႈလႆႈႁၢမ်ႈဢဝ်လုၵ်ႈဢွၼ်ႇတႃႇ 500 ၵေႃႉၼႆႉ မႃးလဵၼ်ႈၶွင်လဵၼ်ႈၼႃႇ ၶွင်ဢၼ်ပိူၼ်ႈလဵၼ်ႈလုၵ်ႈဢွၼ်ႇႁဝ်း ယၢမ်ႈႁၼ်ယူႇၼႃႇ။ ပေႃးႁဝ်းမီးလုၵ်ႈမီးတဝ်ႈၼႆၵေႃႈ ႁဝ်းဢဝ်သိုဝ်ႉၶွင်လဵၼ်ႈၶွင်သင်ဝႆႉပၼ် လုၵ်ႈဢွၼ်ႇၼႆႉ ၶႅၼ်းၸိူၵ်ႈဢၼ်ၼၼ်ႉ မၼ်းၵေႃႈဢမ်ႇတၵ်ႉဢမ်ႇသဵင် မၼ်းၵေႃႈမိူၼ်ၵဝ်ႇတိၵ်းတိၵ်းဢႃႈ။ ၵေႃႈလႆႈႁၢမ်ႈၵိၼ်ဢႃႁၢၼ်ၼႃႇ ၵိၼ်ဢႃႁၢၼ် ၵိၼ်ၶဝ်ႈ ၵိၼ်သင် ၵူႈၸိူဝ်ႉၵူႈလွင်ႈၼႆႉ ၵိၼ်ႁႂ်ႈမၼ်းၶွႆၼၼ်ႉၼႃႇ မၼ်းၵေႃႈဢမ်ႇတၵ်ႉသဵင်သင်။ 5 ၶူပ်ႇၼၼ်ႉ 4 ပီပၢႆ တေႃႇထိုင် 5 ပီ။ ၵမ်းၼႆႉ ၼႂ်း 5 ပီ တေႃႇထိုင် 6 ပီၼႆႉၼႆႉ ႁႂ်ႈၸုတ်ႇၾႆးၽဝ်တီႈယူႇမၼ်းၼႃႇ၊ တီႈမၼ်းယူႇၼၼ်ႉ ဢဝ်ၾႆးၽဝ်ပႅတ်ႈဢႃႈ။ ၾႆးၽဝ်လိပ်းလိပ်းၸိူင်ႉၼၼ် မၼ်းၵေႃႈဢမ်ႇလုၵ်ႉ မၼ်းၵေႃႈဢမ်ႇၼိုင် မၼ်းၵေႃႈဢမ်ႇတူင်ႉ မၼ်းၵေႃႈဢမ်ႇလၢပ်ႈဢမ်ႇၸၢႆႇႁႃႉ။ ၼႂ်းၶၢဝ်းတၢင်း 5 ပီ တေႃႇထိုင် 6 ပီဢႃႈ။ ၵမ်းၼႆႉ ၼႂ်းၶၢဝ်းတၢင်း 6 ပီ တေႃႇထိုင် 7 ပီၼႆႉၼႆႉ ပွႆႇႁႂ်ႈၸၢင်ႉဝႃႈ ၸၢင်ႉတူၵ်းမၼ်းဝႃႈ ၸၢင်ႉဢၼ်ယင်းတိုၵ်ႉႁႃၵူႈၼၼ်ႉၼႃႇ ႁဝ်းတေႁၼ်ယူႇဢႃႈ။ ပေႃးၸၢင်ႉတူၵ်းမၼ်းၼႆႉ မၼ်းဢမ်ႇၵူဝ်ၽႂ်ဢႃႈ၊ မၼ်းဢမ်ႇၵူဝ်ၽႂ်ဢႃႈ၊ မၼ်းၶဝ်ႈဢႃႈလႄႈ လူဝ်ႇတမ် လူဝ်ႇထိပ်ႇယၢင်ႇလဵဝ်ၵူၺ်း။ ၸၢင်ႉၼႆႉလီၵူဝ်၊ ပေႃးၸၢင်ႉတူၵ်းမၼ်းၼႆႉ ပွႆႇႁႂ်ႈၸၢင်ႉတူၵ်းမၼ်းၼႆႉ မႃးႁႃၸဝ်ႈႁဝ်းဢႃႈ၊ မၼ်းၵေႃႈဢမ်ႇတၵ်ႉသဵင်သင် ႁဵတ်းမိူၼ်လၵ်ႉၶၼႃႇမိူၼ်ၵဝ်ႇၶိုၼ်းၵူၺ်း။ ၼႂ်းၶၢဝ်းတၢင်းဢႃႇယု 7 ပီၼၼ်ႉ ၵေႃႈၼႂ်းၶၢဝ်းတၢင်း 7 ပီပၢႆ တေႃႇထိုင် 8 ပီၼၼ်ႉၼႆႉ ပွႆႇႁႂ်ႈငူးဢႃႈ၊ ပွႆႇႁႂ်ႈငူးမႃးဝၼ်းမႃးၵဵဝ်ႇၸဝ်ႈႁဝ်းၼႆႉ ႁဵတ်းယဝ်ႉႁဵတ်းထႅင်ႈၼႃႇ၊ မၼ်းဢမ်ႇၸႂ်ႈဝႃႈၵမ်းလဵဝ်။ ၼႂ်းၶၢဝ်းတၢင်း 7 ပီ တေႃႇထိုင် 8 ပီၼႆႉ ၵေႃႈဢမ်ႇဝႃႈသင် မိူၼ်ၵဝ်ႇဢႃႈ၊ ဢမ်ႇတၵ်ႉဢမ်ႇသဵင်သင်။ ၵေႃႈၼႆ ၵဝ်ႈမႃးၼႆႉ ၼႂ်းၶၢဝ်းတၢင်း 8 ပီ တေႃႇထိုင် 9 ပီၼႆႉၼႆႉ ပွႆႇႁႂ်ႈၽိုင်ႈ ႁႂ်ႈမႅင်း ႁႂ်ႈတေႃႇ ႁႂ်ႈတႅၼ်ၼႆႉ မႃးယူႇ မႃးတွမ် မႃးၸုတ်ႇ မၼ်းၵေႃႈဢမ်ႇတၵ်ႉဢမ်ႇသဵင်သင်။ မိူဝ်ႈဢႃႇယုမၼ်းၸဝ်ႈလႆႈ 9 ၶူပ်ႇ၊ မိူဝ်ႈဢႃႇယုမၼ်းၸဝ်ႈလႆႈ 10 ၶူပ်ႇၼၼ်ႉၼႆႉ ၼႂ်းၶၢဝ်းတၢင်း 1 ပီလုမ်းလုမ်းၼၼ်ႉၼႆႉ ႁႂ်ႈၵူၼ်းႁႅမ်ၵူၼ်းၼၼ်ႉၼႃႇ မၼ်းတေမီးၼႃႇ။ မိူဝ်ႈၵွၼ်ႇၵွၼ်ႇၼႆႉ ပိူၼ်ႈတေတတ်းၶေႃးၼႃႇ၊ ပေႃးတေႁႅမ်ၵူၼ်းၼႆႉ ပိူၼ်ႈႁွင်ႉဝႃႈ ၽိတ်ႉၸၶၢတ်ႈၼႆႉ၊ တႃႇတေႁႅမ်ၵူၼ်းၼႆႉ ပူၵ်ႇႁႅမ်ၵူၼ်းၼႆႉ ဢၼ်ၼႆႉ ဢဝ်မႃးၼႆႉ ယူႇယူႇမႃးယိုဝ်း တေတတ်းႁူဝ်ၼၼ်ႉၼႃႇ၊ ႁဵတ်းႁႂ်ႈမၼ်းၵူဝ် မၼ်းၵေႃႈဢမ်ႇတၵ်ႉဢမ်ႇသဵင်သင်ဝႃႈၼႆ။ ၵႂၢမ်းယိူၼ်ႉ ၵႂၢမ်းၵၼ်ႇၽြႃးပဵၼ်ၸဝ်ႈ ဢမ်ႇငၢႆႈငၢႆႈ။ ၼႂ်းဢႃႇယု 10 ၶူပ်ႇၼၼ်ႉ ၵေႃႈၼႆ ပေႃးယူႇယူႇၼႆႉ ႁႂ်ႈႁွင်ႉသဵင်ဢႃႈ လင်လင်မႃးတီႈၼွၼ်း၊ ပေႃးႁဝ်းၼွၼ်းယူႇ ပေႃးႁဝ်းယိၼ်းသဵင်ယၢင်မႃး ႁဝ်းတူၵ်းၸႂ်လူင်း မိူၼ်ၼင်ႇႁဝ်းၼင်ႈသမႃႇထိၼႆႉ မိူၼ်ၼင်ႇမၼ်းၸဝ်ႈၼွၼ်းယူႇတီႈယူႇမၼ်းၸဝ်ႈၼႆႉ ႁႂ်ႈၵူၼ်းႁွင်ႉၼၼ်ႉၼႃႇ ယူႇယူႇႁွင်ႉဢွၵ်ႇမႃး ႁွင်ႉဢွၵ်ႇမႃး။ ပေႃးပဵၼ်ၵူၼ်းႁဝ်းယူဝ်းယူဝ်းၼႆႉၵေႃႈ တူၵ်းၸႂ်ဢဝ် ပေႃးၶႂ်ႈလႃႇဢဝ် ဢၼ်ၼႆႉၵေႃႈ ဢမ်ႇတၵ်ႉသဵင်သင်ဝႃႈၼႆ။ ၵေႃႈၼႆ ပေႃးယူႇယူႇ ပေႃးတီႈမိုတ်ႈသမ်ႉ ႁဵတ်းႁႂ်ႈသႅင်မၼ်းႁိူဝ်ႈမႃး၊ ပေႃးဝႃႈ မိူၼ်ႁဝ်းယၢမ်ႈၵူဝ်ၽီၵူဝ်သင်ၼၼ်ႉၼႃႇ၊ ပေႃးမိုတ်ႈမိုတ်ႈသမ်ႉ မီးၾႆးလႅင်းဢွၵ်ႇမႃး၊ ပေႃးလႅင်းမႃးသမ်ႉပွတ်ႇၵႂႃႇ၊ ပေႃးလႅင်းမႃးသမ်ႉပွတ်ႇၵႂႃႇၼၼ်ႉၼႃႇ။ ဢၼ်ၼႆႉၵေႃႈ ႁဵတ်းတီႈၸဝ်ႈႁဝ်း မိူဝ်ႈဢႃႇယု 12 ပီၼႆႉ ႁဵတ်းတင်းပီတင်းပီဝႃႈၼႆ ၵေႃႈဢမ်ႇပဵၼ်သင် ဢမ်ႇဢုပ်ႇဢမ်ႇလၢတ်ႈၸႃသင်ဝႃႈ။ ၵေႃႈၼႆ 13 ပီမႃးယဝ်ႉ 13 ၶူပ်ႇမႃးယဝ်ႉၼႆ သမ်ႉဢဝ်ၼမ်ႉဢွႆႈတႃး ၸွမ်းတူဝ်မၼ်းၸဝ်ႈဢႃႈ၊ ယဝ်ႉၵေႃႈ ဢဝ်မႅင်းမူၼ်း ဢဝ်မူတ်ႉ ဢဝ်သင်မႃးတွမ် မႃးၸုတ်ႇၵေႃႈ ဢမ်ႇတၵ်ႉသဵင်သင်ဝႃႈ။ ယဝ်ႉၵေႃႈ ၶိုၼ်းၼွၼ်းယူႇတီႈၵွင်ၶီႈဝႃႈ ၼႂ်းဢႃႇယု 14 ၼႆႉ မိူၼ်ဢဝ်ၶီႈၵႂႃႇဝႆႉဢႃႈ လႄႈ ၶိုၼ်းၵႂႃႇၼွၼ်းတီႈၵွင်ၶီႈ ၵွင်ၶီႈ ၵွင်ဢၼ်ၸႃႉဢၼ်ဝူၺ်ႇၼၼ်ႉၼႃႇ ၵေႃႈဢမ်ႇတၵ်ႉသဵင်သင် ၵေႃႈႁဵတ်းမိူၼ်ၵဝ်ႇ မိူၼ်ဢၼ်ၵဝ်ႇ ဢၼ်မိူၼ်ၵဝ်ႇၶိုၼ်းၵူၺ်း မိူၼ်ၵဝ်ႇ။ ယဝ်ႉၵေႃႈ မိူဝ်ႈဢႃႇယုမၼ်းၸဝ်ႈ 15 ပီၼၼ်ႉၼႆႉ ၶိုၼ်းၼွၼ်းတီႈဢၼ်မႆႈမႆႈႁွၼ်ႉႁွၼ်ႉ တၢၼ်ႇၾႆးတၢတ်ႈၼၼ်ႉၼႃႇဝႃႈ ၵေႃႈဢမ်ႇတၵ်ႉသဵင်သင်။ ၵေႃႈၼႆ ထိုင်ဢႃႇယု 16 ပီမႃးယဝ်ႉၼႆ ၸင်ႇတေဢဝ်ယိင်းသၢဝ်ႁၢင်ႈလီလီ ၶဝ်ႈၵႂႃႇယႃႉၵႂႃႇၵဝ်း ၵူႈၸိူဝ်ႉၵူႈလွင်ႈဢႃႈ ၵေႃႈဢမ်ႇႁဵတ်း ဢမ်ႇတၵ်ႉ ဢမ်ႇသဵင်သင် တေႃႇထိုင်ဢႃႇယု 16 ပီ။ ၵေႃႈၼႆ မႄႈၵေႃႈ ဢူဝ်း ႁဵတ်းထိုင်ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ လုၵ်ႈၵဝ်ၼႆႉ မၼ်းဢမ်ႇၸႂ်ႈပဵၼ်ၸိူင်ႉၼႆလူး ၼႆဝႃႈ။ ႁွင်ႉႁွင်ႉႁႆႈႁႆႈ မၼ်းဢမ်ႇၸႂ်ႈဝႃႈ ၶဝ်ႁဵတ်းၵႂႃႇၵေႃႈ ၶဝ်ဢမ်ႇၸႂ်ႈဝႃႈ တင်ႈၸႂ်ႁဵတ်းၼႆ ၶဝ်ၵေႃႈ သဵၸႂ်ၼႃႇဝႃႈ တုၵ်ႉၶၸႂ်ၼႃႇဝႃႈ။ ႁဵတ်းပၼ်လုၵ်ႈပေႃးတၢၼ်ႇၼႆႉၵေႃႈ ၼႂ်းၶၢဝ်းတၢင်း လိူၼ်ပၢႆ တေႃႇထိုင်ဢႃႇယု 16 ပီၼႆႉ ပေႃႈၵေႃႈ တုၵ်ႉၶၸႂ်ၼႃႇ၊ မႄႈၶႅၼ်းတုၵ်ႉၶ ႁႃတီႈဝႃႈ မၼ်းဢမ်ႇမီး ႁွင်ႉႁွင်ႉႁႆႈႁႆႈ ၵႂႃႇၵွတ်ႇၵႂႃႇၵဵဝ်ႈဢႃႈ ဢူဝ်း ဢုပ်ႇလႄႈလၢတ်ႈလႄႈလုၵ်ႈၼႆႉ လုၵ်ႈၵေႃႈပဵၼ်ၵူၼ်းလီယူႇလူးၼႆႉ မၼ်းၵေႃႈတိုၼ်းဢမ်ႇယွမ်းဢုပ်ႇယွမ်းလၢတ်ႈၼၼ်ႉၼႃႇ ၼႂ်းၶၢဝ်းတၢင်း 16 ပီလုမ်းလုမ်းဢႃႈ။ ၵေႃႈၼႆ ၶဝ်ၸင်ႇတေမႃးၸီးဝူၺ်းၵၼ်ၼႃႇ မႃးၶဝ်ႈပၢင်ၵုမ်ၵၼ် ဢၼ်ၸႃႉပဵၼ်ဢမၢတ်ႈၶဝ် ပဵၼ်ၶုၼ်မိူင်းၶုၼ်ယၢင်ၶဝ် ဢၼ်ၼၼ်ႉ ၼႂ်းဢၼ်ၵူၼ်းတီႈပဵၼ်ႁဵတ်းၵၢၼ်ႁဵတ်းသင် ၼႂ်းႁေႃၶမ်းၼၼ်ႉၼႃႇ ယဝ်ႉၵေႃႈ ၸင်ႇတေႁွင်ႉပုင်ႇၼႃး ႁွင်ႉမေႃႁူဝ်ရႃႇၸတႃႇ မႃးတၢၵ်ႈဢႃႈ ၵမ်းၼႆႉ ပေႃးမႃးတၢၵ်ႈယဝ်ႉၼႆ ၶဝ်သမ်ႉပိၼ်ႇၵႂၢမ်းတၢၵ်ႈၶဝ်ၶိုၼ်းၼႃႇ။ မိူဝ်ႈဢွၼ်တၢင်းၼႆႉ ၶဝ်တၢၵ်ႈဝႃႈ ၸဝ်ႈပႃးၼႆႉ ပဵၼ်ၸဝ်ႈပႃႇရမီႇ ပေႃးဝႃႈမၼ်းၸဝ်ႈယႂ်ႇမႃးၼႆ မၼ်းၸဝ်ႈတေဢုပ်ႉဝၢၼ်ႈဢုပ်ႉမိူင်း ယဝ်ႉၵေႃႈ ဝၢၼ်ႈမိူင်းၼႆႉ တေၶိုၼ်ႈယႂ်ႇမႂ်ႇသုင်ၼႆ။ ၵေႃႈၼႆ ၶဝ်သမ်ႉမႃးပိၼ်ႇၵၢၼ်တၢႆပႅတ်ႈ။ ဢေႃႈ ၸဝ်ႈပႃးၼႆႉၼႆႉ မၼ်းလီ မၼ်းတေပေႉပေႃႈပေႉမႄႈ ပေႃးပွႆႇႁႂ်ႈယူႇႁိုင်ႁိုင်ၼႆၼႆႉ ပေႃႈတေတၢႆ မႄႈတေတၢႆ ၵူၼ်းဝၢၼ်ႈၵူၼ်းမိူင်း တေဢိုပ်းၶဝ်ႈယၢၵ်ႇၼမ်ႉ ပိူၼ်ႈတေမႃးတိုၵ်းဢဝ်ငၢႆႈငၢႆႈ ဝၢၼ်ႈမိူင်းၼႆႉ မၼ်းတေလူႉလႅဝ်မူတ်းၼႆ။ ၵူဝ်ၸဝ်ႈပႃးၼႆႉၼႆႉ မၼ်းပဵၼ်ၵႃႇလၵိၼီႇဝၢၼ်ႈမိူင်းၼႆ။ မၼ်းလူဝ်ႇဢဝ်ၵႂႃႇၽင်လိပ်းလိပ်းၼႆ လူဝ်ႇဢဝ်ၵႂႃႇၽင်တူဝ်လိပ်းမၼ်းၼႆ ဝႃႈၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ် ပေႃးဝႃႈမႄႈလႆႈယိၼ်းၶၢဝ်ႇၵေႃႈ ႁွင်ႉႁႆႈ ပဵၼ်ႁူဝ်ၸႂ်မႄႈၼႃႇ ႁွင်ႉႁႆႈ ဢူဝ်း လုၵ်ႈၵဝ်ၼႆႉ မၼ်းဢမ်ႇၸႂ်ႈဝႃႈ ပေႃးတေႁႂ်ႈပဵၼ်ၸိူင်ႉၼႆၼႄႇၼႆ ပေႃႈမၼ်းၵေႃႈဢမ်ႇလိူဝ်လႆႈၼၼ်ႉၼႃႇ ပေႃႈမၼ်းၵေႃႈဢမ်ႇလိူဝ်လႆႈၼၼ်ႉၼႃႇ။ ပေႃႈမၼ်းၵေႃႈဢမ်ႇလိူဝ်လႆႈ။ မေႃႁူဝ်လႃႉၼႆႉၵေႃႈ မၢင်ပွၵ်ႈၵေႃႈ ၶဝ်ၵေႃႈ ၸဝ်ႈၵေႃႈယၢမ်ႈပဵၼ်မႃး မၼ်းၵေႃႈတေပဵၼ်ဝူတ်ႈယူႇယဝ်ႉ။ ဢွၼ်တၢင်း ႁဝ်းတီႈယၢမ်ႈပဵၼ်မႃး ႁဝ်းၵေႃႈဢမ်ႇႁူႉလူး။ ပေႃးမႃးယူႇ ၵူဝ်ပိူၼ်ႈ ပိူၼ်ႈတေၵူဝ်ဝႃႈ ၵူဝ်မႃးပဵၼ်ယႂ်ႇပဵၼ်သင် ၵူဝ်မႃးႁဵတ်းတႂ်ႈႁဵတ်းၼိူဝ် ၸိူင်ႉၼၼ်ၸိူင်ႉၼႆၼႆႉ မၼ်းၵေႃႈတေမေႃမီးမႃး ၵေႃႈဢမ်ႇၸၢင်ႈဝႃႈ။ ၵေႃႈၼႆၵေႃႈ မၼ်းၵေႃႈယွၼ်းတီႈပေႃႈမၼ်းဝႃႈ ပေႃးပဵၼ်ၸိူင်ႉၼၼ်တႄႉ ၶႃႈတေၶၢမ်ႇလဵင်ႉၵူၺ်းၶႃႈ ၸဝ်ႈၼႆႉ ၶႃႈႁဝ်းတေၶၢမ်ႇလဵင်ႉၶႃႈ လုၵ်ႈၼႆႉပဵၼ်လုၵ်ႈလူးၼႆႉ ၶႃႈႁဝ်းတေၶၢမ်ႇလဵင်ႉ ၶႃႈတေၶၢမ်ႇလဵင်ႉတေႃႇထိုင်ၸူဝ်ႈၼႆႉ ပေႃႈမၼ်းသမ်ႉဢမ်ႇလႆႈ ၵွပ်ႈပိူဝ်ႈဝႃႈ ပေႃးဝႃႈမၼ်းယူႇၵပ်းႁဝ်းၼႆႉ မၼ်းတေမူၺ်ႉပေႃႈမူၺ်ႉမႄႈ မၼ်းတေႁဵတ်းႁႂ်ႈပေႃႈမႄႈတၢႆ ယဝ်ႉၵေႃႈႁဵတ်းႁႂ်ႈဝၢၼ်ႈမိူင်းသုၵ်ႉသၵ်ႉၼႆႉ မၼ်းဢမ်ႇပဵၼ်လႆႈ လူဝ်ႇလႆႈဢဝ်ၵႂႃႇၽင်တင်းလိပ်း။ ပေႃးၸိူင်ႉၼၼ်ၵေႃႈ ပေႃးဢမ်ႇပၼ်ၶႃႈတူၺ်းတေႃႇၸူဝ်ႈၼႆၵေႃႈ ႁႂ်ႈၶႃႈတူၺ်းမၼ်းမွၵ်ႈ 7 ပီၼႆဝႃႈ။ ၶေႃၶေႃဝွၼ်းဝွၼ်းတီႈၽူဝ် ဢၼ်ၸဝ်ႈၵႃးသီၼၼ်ႉ ၶုၼ်ႁေႃၶမ်းၵႃးသီ ၶုၼ်ႁေႃၶမ်းၵႃးသီၵေႃႈ ဢမ်ႇယွမ်း ၸိုဝ်ႈၵေႃႈဢမ်ႇယွမ်း ၸိုဝ်ႈၵေႃႈဢမ်ႇယွမ်း။ ၵမ်းၼႆႉ ၵမ်းလိုၼ်းသုတ်းယဝ်ႉၼႆႉ ၼၢင်းၸၼ်ႇတႃႇတေႇဝီႇ ၸင်ႇတေဝႃႈ ပေႃးၸိူင်ႉၼၼ်ၵေႃႈ ၶႃႈတေယွမ်းတႃႇ 7 ဝၼ်းၼႆႉ ၶႃႈတေယွၼ်းဢုပ်ႇ ယွၼ်းလၢတ်ႈမၼ်း ယွၼ်းလုမ်းလႃးမၼ်း လုမ်းလႃးမၼ်းတႃႇ 7 ဝၼ်းတူၺ်းၼႆႉ။ ပေႃး 7 ဝၼ်းတႄႉ ဢမ်ႇပဵၼ်သင် လုမ်းလႃးၼေႃႈ မၼ်းၵေႃႈဢမ်ႇၸႂ်ႈႁိုင်သင်ၵေႃႈႁိုဝ်ၼႆႉ ဢၼုၺၢတ်ႈပၼ်။ ၵမ်းၼႆႉ ၼႂ်းၶၢဝ်းတၢင်း ပေႃးၸိူင်ႉၼၼ် ၶေႃဢၼုၺၢတ်ႈ 7 ဝၼ်းယဝ်ႉၼႆၵေႃႈ ၸင်ႇတေဢဝ်မၼ်းၶိုၼ်ႈပဵၼ်ၶုၼ်ႁေႃၶမ်းဢႃႉ။ ယွၼ်းတီႈၽူဝ်မၼ်းၸဝ်ႈၵႃးသီ ယွၼ်းတီႈပေႃႈၼၼ်ႉ ႁႂ်ႈၶိုၼ်ႈပဵၼ်ၶုၼ်ႁေႃၶမ်း ဢဝ်ဢႅဝ်ႇဝၢၼ်ႈဢႅဝ်ႇမိူင်း ႁႂ်ႈမၼ်းၶိုၼ်ႈၶီႇၼိူဝ်ၸၢင်ႉ ဢႅဝ်ႇဝၢၼ်ႈဢႅဝ်ႇမိူင်းၵႂႃႇ။ ပေႃးဢႅဝ်ႇဝၢၼ်ႈဢႅဝ်ႇမိူင်းၵႂႃႇယဝ်ႉၼႆၵေႃႈ ပွၵ်ႈမႃးၼႆၵေႃႈ မႄႈမၼ်းၵေႃႈ ၵႂႃႇလူလႄး ဢွၼ်ႇဢွၼ်ႇ ၶေႃၶေႃယွၼ်းယွၼ်းမၼ်းၼႆ လႃႈလႆႈလုၵ်ႈ ဝႃႈလႆႈလုၵ်ႈၼႆ ၼႆႉတီႈၵႂႃႇ ၼၼ်ႉၶိုဝ်းလႄႈ လုၵ်ႈမၼ်းတေမိူၼ်ၵဝ်ႇၼၼ်ႉ။ ၵေႃႈလႆႈထူၼ်ႈထိုင် 7 ဝၼ်းမႃးၵေႃႈ လုၵ်ႈမၼ်းၵေႃႈ ဢမ်ႇလၢတ်ႈသင် မိူၼ်ၵဝ်ႇ မိူၼ်ၵဝ်ႇယူႇ မိူၼ်ၵဝ်ႇမိူၼ်လိူမ်းယူႇ။ ၵေႃႈၼႆ ပေႃးမိူၼ်ၵဝ်ႇမိူၼ်လိူမ်းယဝ်ႉၼႆၵေႃႈ မၼ်းႁွင်ႉႁႆႈ တေႁဵတ်းၸိူင်ႉၼႆၼႆ။ ၵေႃႈၼႆ ပိူၼ်ႈႁွင်ႉဝႃႈ ၼၢႆးသုၼၼ်ႇတႃႇၼႆႉ သုၼၼ်ႇတႃႇသႃႇရထီၼႆႉ ပဵၼ်ၵူၼ်းၶပ်းမႃႉ ၸိုဝ်ႈသုၼၼ်ႇတႃႇ ပဵၼ်ၵူၼ်းၶပ်းမႃႉ ၸင်ႇတေၶဝ်ႈမႃး။ ဢေႃႈ ၸဝ်ႈၶႃႈ မိူဝ်ႈလဵဝ်ၼႆႉ ထူၼ်ႈတဵမ် 7 ဝၼ်းယဝ်ႉၼႆႉ ထူၼ်ႈတဵမ် 7 ဝၼ်းယဝ်ႉၼႆႉ ႁဝ်းလူဝ်ႇဢဝ်ၸဝ်ႈတေႇမိၼႆႉ ၵႂႃႇၽင်ယဝ်ႉ ဢဝ်မၼ်းႁွင်ႉႁႆႈၵမ်းၼႆႉ။ ၵမ်းၼႆႉ မၼ်းႁွင်ႉႁႆႈယဝ်ႉၼႆႉ ၵွပ်ႈပိူဝ်ႈၸိူင်ႉႁိုဝ်လႃႇ ၸဝ်ႈႁဝ်းၵေႃႈႁၼ်ယူႇ ၵူႈၸိူဝ်ႉၵူႈလွင်ႈ တင်ႈတႄႇဢႃႇယု 1 လိူၼ် တေႃႇထိုင် 16 ပီ ၸဝ်ႈႁဝ်းၵေႃႈႁၼ်မႄႈႁွင်ႉႁွင်ႉႁႆႈႁႆႈ မိူၼ်ၼင်ႇၼမ်ႉတႃပေႃးတေဢွၵ်ႇလိူတ်ႈဢႃႉ။ ၵမ်းၼႆႉ မၼ်းၵေႃႈၸင်ႇတေမႃးဝူၼ်ႉၼႂ်းၸႂ် ဢူဝ်း ၵဝ်ၵူဝ်မႄႈၵဝ်တၢႆၼႆၼႆႉ ပေႃးပဵၼ်ၸိူင်ႉၼၼ် ၵဝ်တေလၢတ်ႈလႆႈႁႃႉ ၵမ်းၼႆႉၼႆႉ မၼ်းၵေႃႈၵူဝ်မႄႈမၼ်းတၢႆၼၼ်ႉၼႃႇ။ မႄႈၵေႃႈႁႆႈတႄႉႁႆႈၼႃႇ ၵွပ်ႈပိူဝ်ႈဝႃႈ ပိူၼ်ႈတေဢဝ်မိူဝ်းၽင်လိပ်းဢဝ်လူး တေမိူဝ်းၽင်တိုင်းလိပ်းမၼ်းၼႃႇ ၵႂႃႇၶုတ်းၶုမ်ဝႆႉ ၽင်တိုင်းလိပ်းဢႃႉ မၼ်းႁွင်ႉႁႆႈ။ ၵမ်းၼႆႉ မၼ်းၸင်ႇတေဝူၼ်ႉဝႃႈ ၵဝ်တေလၢတ်ႈၵမ်းၼႆႉဢႃႉၼႆ ထၢင်ႇၶွင်သမ်ႉဝႃႈ တေႇမိၼႆႉ ယႃႇပေလၢတ်ႈ ယႃႇပေလၢတ်ႈ မိူဝ်ႈပေႃးဢူတ်းမႃးတေႃႇထိုင်ဢႃႇယု 16 ပီယဝ်ႉၼႆႉ ဢၼ်ၼႆႉမၼ်းပဵၼ်ၵမ်းလိုၼ်းသုတ်းယဝ်ႉ မိူဝ်ႈလူဝ်ႇဢူတ်းလူဝ်ႇယိူၼ်ႉဢဝ်ၼႆႉ မိူဝ်ႈယိူၼ်ႉမႃးပဵၼ် 16 ပီ ယင်းယိူၼ်ႉလႆႈ။ ပေႃးပဵၼ်ၸိူင်ႉၼၼ်ၼႆႉ ဝႃႈလႆႈသတိမႃးမိူၼ်ၵဝ်ႇ ပေႃးလႆႈသတိမႃးမိူၼ်ၵဝ်ႇ ၵေႃႈပွႆႇမႄႈမၼ်းႁႆႈတၢင်းလင် ယဝ်ႉၵေႃႈ ၼၢႆးသုၼၼ်ႇထႃႇၼႃႇ ပိူၼ်ႈႁွင်ႉဝႃႈ သုၼၼ်ႇတႃႇၼႃႇ သုၼၼ်ႇတႃႇသႃႇရထီၼႆႉ သႃႇရထီၼႆႉ ပဵၼ်ၵူၼ်းႁေႃႈမႃႉ သုၼၼ်ႇတႃႇၼႆႉ ပဵၼ်ၸိုဝ်ႈမၼ်းၼႃႇ။ ၸင်ႇတေဢဝ်ၸဝ်ႈတေႇမိၼႆႉ သႂ်ႇလေႃႉမႃႉၵေႃႈ ၶီႇဢွၵ်ႇၵႂႃႇၼႂ်းမိူင်းဢႃႉ ၶီႇဢွၵ်ႇၵႂႃႇၼွၵ်ႈမိူင်း တေဢဝ်ၵႂႃႇၽင်တိုင်းလိပ်းဢႃႉ။ ၵေႃႈၼႆ ပေႃးၶီႇၵႂႃႇၼွၵ်ႈမိူင်းၼႆႉ မိူဝ်ႈၵေႃႇၸႃႉမၼ်းၼႆႉၵေႃႈ မၼ်းတေဢၢၼ်းဢဝ်ၵႂႃႇတၢင်းဝၼ်းတူၵ်း ပတူတၢင်းဝၼ်းတူၵ်းဢႃႉ မၼ်းသမ်ႉဢမ်ႇႁူႉ မၼ်းသမ်ႉဢဝ်ၵႂႃႇတၢင်းဝၼ်းဢွၵ်ႇ ပတူတၢင်းဝၼ်းဢွၵ်ႇ မႃႉဢဝ်ၵႂႃႇတၢင်းၼၼ်ႉၼႃႇ ပတူတၢင်းဝၼ်းဢွၵ်ႇ။ ပေႃးဝႃႈပတူတၢင်းဝၼ်းတူၵ်းၼႆႉ မၼ်းတေပဵၼ်ပႃႇႁဵဝ်ႈၽီလိပ်းၼႆႉ ပိူၼ်ႈတေၶႃႈၵူၼ်း ႁႅမ်ၵူၼ်းတၢႆတီႈၼၼ်ႈ။ မၼ်းၵေႃႈသမ်ႉၶဝ်ႈၵႂႃႇၼႂ်းထိူၼ်ႇၼႂ်းဝၼ်းဢွၵ်ႇ။ ၵေႃႈၼႆ ပေႃးၶဝ်ႈထိုင်ထိူၼ်ႇတႃဝၼ်းဢွၵ်ႇယဝ်ႉၼႆၵေႃႈ မၼ်းၵေႃႈၸင်ႇတေၵႂႃႇၶုတ်းၶုမ်ၶႃႈၼႆႉ။ ပေႃးၶုတ်းၶုမ်ယဝ်ႉၼႆ ၸဝ်ႈတေႇမိၼႆႉ ၸင်ႇတေဝႃႈ ဢူဝ်း ၵဝ်လႆႈပူၼ်ႉယဝ်ႉ ၼႂ်းဝၢၼ်ႈၼႂ်းမိူင်းၼႆႉ မၼ်းၸင်ႇတေမႃး ထွတ်ႇၶူဝ်းထွတ်ႇသင်မၼ်းၵမ်းၼိုင်ႈယဝ်ႉၼႆၵေႃႈ လုၵ်ႉမႃးယဝ်ႉၵေႃႈ ၸင်ႇတေမႃးယဵတ်ႇမိုဝ်းမၼ်းၼၼ်ႉၼႃႇ၊ ယဵတ်ႇမိုဝ်းမၼ်း မၼ်းဢဝ်မိုဝ်းမၼ်းၼႆၵေႃႈ မိူၼ်ၼင်ႇၵူၼ်းဢွၵ်ႇႁႅင်းၼၼ်ႉၼႃႇ၊ ဢဝ်မိုဝ်းယဵတ်ႇ ယဝ်ႉၵေႃႈ တူင်ႉၵႂႃႇတူင်ႉမႃးၵမ်းၼိုင်ႈ၊ ယဝ်ႉၵေႃႈ ၶႃၵေႃႈယဵတ်ႇ ႁႂ်ႈမၼ်းသိုဝ်ႈသိုဝ်ႈ ယၢင်ႈၵႂႃႇယၢင်ႈမႃးၵမ်းၼိုင်ႈ။ ပေႃးယၢင်ႈၵႂႃႇယၢင်ႈမႃးၵမ်းၼိုင်ႈယဝ်ႉၼႆၵေႃႈ မၼ်းၸင်ႇတေမႃးယုၵ်ႉတူၺ်းတီႈလေႃႉၼၼ်ႉၼႃႇ၊ တီႈဢၼ်ႁဝ်းႁၼ်ဝႆႉၼႂ်းတေႇမိ ဢၼ်မၼ်းယုၵ်ႉလေႃႉမၼ်းၼႃႇ၊ ပေႃးႁၼ်ဝႆႉ ဢေႃႈ ၵဝ်ၼႆႉႁႅင်းလီယဝ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မၼ်းၵေႃႈပဵၼ်လၵ်ႉၶၼႃႇၵူၼ်းမိူၼ်ၵဝ်ႇၼၼ်ႉၼႃႇ။ ဢူတ်းယိူၼ်ႉမႃးၼႂ်းၶၢဝ်းတၢင်း 16 ပီၼႆႉ မၼ်းငၢႆႈငၢႆႈ ႁဵတ်းမိူၼ်ၵူၼ်းငေႃးဝႆႉသေႇသေႇၼၼ်ႉၼႃႇ ဢၼ်ႁဝ်းႁၼ်ၼႃႇ။ လၢတ်ႈၵမ်းၵေႃႈဢမ်ႇလၢတ်ႈ သမ်ႉငေႃးဝႆႉထႅင်ႈၵၼ်။ ပေႃးဢမ်ႇလၢတ်ႈၵမ်းမဵဝ်းလဵဝ်ၵေႃႈ ယင်းႁဵတ်းလႆႈယူႇ။ ဢၼ်ၼႆႉသမ်ႉငေႃးတူဝ်ငေႃးမိုဝ်းထႅင်ႈ မႃးႁဵတ်းၸိူင်ႉၼၼ်ၼႆၵေႃႈ ၸင်ႇတေမွၵ်ႇ သုၼၼ်ႇတႃႇၼႆႉ ႁဵတ်းသင်ၼႆၼႆႉ ၶုတ်းၶုမ် ဢူဝ်း ၸဝ်ႈႁဝ်းလၢတ်ႈၵႂၢမ်းႁဝ်းလူးၼႆ ၸဝ်ႈႁဝ်းမိူၼ်ၵဝ်ႇလူး ၸဝ်ႈႁဝ်းပၢင်းပွၵ်ႈၵႂႃႇမိူင်းၶိုၼ်းၶႃႈ။ ပေႃးပေႃႈမႄႈၸဝ်ႈႁဝ်းႁၼ်ၼႆ မၼ်းတေၸူမ်း ၶဝ်တေၸူမ်းၶႃႈ။ ၶွင်ႁဝ်းဢမ်ႇမီးပေႃႈ ႁဝ်းဢမ်ႇမီးမႄႈ ႁဝ်းဢမ်ႇမီးဝၢၼ်ႈမီးမိူင်း ပိူၼ်ႈပေႃးလိုပ်ႈႁဝ်းဢွၵ်ႇမႃး ႁဝ်းဢမ်ႇပွၵ်ႈၶိုၼ်းယဝ်ႉ ႁဝ်းတေဢမ်ႇပွၵ်ႈၶိုၼ်းယဝ်ႉ ႁဝ်းတေဝူတ်ႇပဵၼ်ယသေႉယဝ်ႉ ၸိုဝ်ႈဝႃႈ ႁဝ်းတေဝူတ်ႇပဵၼ်ယသေႉယဝ်ႉၼႆ။ ၼၢႆးသုၼၼ်ႇတႃႇသႃႇရထီႇၵေႃႈ ယွၼ်းယဝ်ႉယွၼ်းထႅင်ႈ ၵမ်းၼႆႉၵမ်းလိုၼ်းသုတ်းယဝ်ႉၵေႃႈ ၸိုဝ်ႈၵေႃႈ ၸဝ်ႈၼႆႉဢမ်ႇပွၵ်ႈဢႃႈၼႆ။ ပေႃးၸိူင်ႉၼၼ်ၵေႃႈ ၶႃႈတေယွၼ်းဝူတ်ႇၸွမ်းၸဝ်ႈႁဝ်းၼႆ မၼ်းၵေႃႈဢမ်ႇပၼ်ဝူတ်ႇ။ ပွၵ်ႈၵႂႃႇၶိုၼ်းၼႄ ပွၵ်ႈၵႂႃႇမွၵ်ႇပေႃႈမွၵ်ႇမႄႈ ပေႃးဝႃႈၶဝ်ႁူႉၶၢဝ်ႇႁဝ်းၼႆ ၶဝ်တေလီမူတ်းမူတ်းယဝ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈၼႆ။ ပေႃးပဵၼ်ၸိူင်ႉၼၼ်ၼႃႇၼႆၼႆၵေႃႈ မၼ်းၵေႃႈပွၵ်ႈမိူဝ်း။ ၵမ်းၼႆႉ ပေႃးမၼ်းပွၵ်ႈမိူဝ်းယဝ်ႉၼႆၵေႃႈ ၸဝ်ႈတေႇမိၼႆႉ ၶဝ်ႈထိူၼ်ႇၶဝ်ႈပႃႇၵႂႃႇ။ ၵမ်းၼႆႉ ပေႃးၶဝ်ႈထိူၼ်ႇၶဝ်ႈပႃႇၵႂႃႇၼႆၵေႃႈ ၶုၼ်သဵၵ်ႈၸႃးၼႆႉ ႁွၼ်ႉယဝ်ႉ။ ၵမ်းၼႆႉ ႁွၼ်ႉယဝ်ႉ ဢေႃႈ ႁၼ်ဝႃႈၸဝ်ႈၼႆႉဢွၵ်ႇမႃးယဝ်ႉ တေဢွၵ်ႇဝူတ်ႇယဝ်ႉၼႆၵေႃႈ ၸင်ႇတေႁႂ်ႈၶုၼ်ၽီၸဝ်ႈၼိုင်ႈ မႃးၽၢၼ်ႇပဵၼ်သႃလႃးသွင်ႁွင်ႈ ယဝ်ႉၵေႃႈပဵၼ်ၼွင် လွၵ်ႇဝူဝ်ဢၼ်ၼိုင်ႈ။ သႃလႃးၽၢႆႇ မိူဝ်ႈၶမ်ႈၼႆႉ မိူဝ်ႈၵၢင်ၼႂ် ယဝ်ႉၵေႃႈ ၸင်ႇတေမႃးၽၢၼ်ႇၶူဝ်းၼုင်ႈလိုဝ်းသီၼၼ်ႉၼႃႇ။ ၽၢၼ်ႇၶူဝ်းၼုင်ႈလိုဝ်းသီ ၼိုင်ႈ မၼ်းတေမီးၽႃႈပိူၵ်ႇမႆႉလႅင်၊ သွင်မႃး တေမီးၽႃႈသိူဝ်၊ သၢမ်မႃး တေမီးဢၼ်ႁၢပ်ႇ၊ သီႇမႃး တေမီးမႆႉၶွၼ်ႉတဝ်ႉ မီးသီႇမဵဝ်း ၽၢၼ်ႇဝႆႉတီႈဢၼ်ၶိူင်ႈ တီႈသုမ်ႉဢွၼ်ႇၼၼ်ႉ။ ၵေႃႈၼႆ ထိုင်ၸဝ်ႈႁဝ်းမႃးႁၼ်ယဝ်ႉၼႆ ၸဝ်ႈႁဝ်းၸင်ႇတေမုင်ႈႁၼ်သႃလႃးသုမ်ႉဢွၼ်ႇသွင်လင် ယဝ်ႉၵေႃႈ ၼွင်လွၵ်ႇဝူဝ်ၼၼ်ႉဢၼ်ၼိုင်ႈ။ မၼ်းၸဝ်ႈၸင်ႇတေၼိုၵ်ႉဝႃႈ ဢေႃႈ ဢၼ်ၼႆႉ ၽီၶဝ်မႃးၽၢၼ်ႇဝႆႉဢိူဝ်ႈၼႆၼႆ။ မၼ်းၵေႃႈၸင်ႇတေၶဝ်ႈၵႂႃႇ ပေႃးမၼ်းၶဝ်ႈၵႂႃႇ မၼ်းၵေႃႈႁၼ်ယဝ်ႉၼႆၵေႃႈ မၼ်းၵေႃႈၸင်ႇတေထွတ်ႇၶိူင်ႈဢၼ်ၶုၼ်ႁေႃၶမ်းမၼ်းၼႃႇ ၶိူင်ႈဢၼ်တီႈမၼ်းသႂ်ႇၼၼ်ႉၼႃႇ ထွတ်ႇဢွၵ်ႇပႅတ်ႈယဝ်ႉၼႆၵေႃႈ ၸင်ႇတေဢဝ်ၽႃႈ ပိူၼ်ႈႁွင်ႉဝႃႈ ၽႃႈမႆႉပိူၵ်ႇလႅင်ၼၼ်ႉၼႃႇ ဢၼ်တီႈႁဝ်းႁၼ်ၵၼ် ဢၼ်တီႈၸဝ်ႈမႅတ်ႈၶဝ်ၵႆႉသႂ်ႇၼၼ်ႉ ဢဝ်မႃးသႂ်ႇယဝ်ႉၼႆၵေႃႈ ၸင်ႇတေဢဝ်ၽႃႈလၢႆးသိူဝ်မႃးပၢႆႉဝႃႇ ယဝ်ႉၵေႃႈ ၸွၵ်းႁူဝ် ၵဝ်ႁူဝ်။ ပေႃးၸွၵ်းႁူဝ်ၵဝ်ႁူဝ်ၼႆၵေႃႈ ဢဝ်လႅၵ်ႇႁၢပ်ႇၼႆႉ ဢၼ်ပဵၼ်ပဵတ်ႈပဵၼ်ဝုင် တႃႇတေဢဝ်ဝိတ်းမၢၵ်ႇမႆႉၼၼ်ႉ ဢဝ်မႃးႁၢပ်ႇ ယဝ်ႉၵေႃႈ သမ်ႉဢဝ်မႆႉတဝ်ႉၵေႃႈ ယၢင်ႈၵႂႃႇယၢင်ႈမႃး မွၵ်ႈၵမ်းၼိုင်ႈဢႃႈ။ ပေႃးယၢင်ႈၵႂႃႇယၢင်ႈမႃး မွၵ်ႈၵမ်းၼိုင်ႈယဝ်ႉၼႆၵေႃႈ မၼ်းၸဝ်ႈၸင်ႇတေ ဢေႃႈ သိူဝ်းသႃႇၸႂ်တႄႉၼေႃႈ ၵဝ်လႆႈပူၼ်ႉယဝ်ႉ ဝူင်ႇတုၵ်ႉၶ ဢၼ်ဝႃႈၼၼ်ႉ ၶွၵ်ႈတၢႆၶွၵ်ႈၵိူတ်ႇ ၼႃးလၢႆး ဢၼ်ဝႃႈၼၼ်ႉ ၵဝ်တေလႆႈပူၼ်ႉယဝ်ႉၼႆ။ ၵဝ်မႃးၼုင်ႈဢၼ်ၼႆႉ ၵဝ်ပေႉသိူဝ်းသႃႇၸႂ်ၼေႃႈၼႆ ၵဝ်ပေႉသိူဝ်းသႃႇၸႂ်ၼေႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ် ၼႂ်းဝၼ်းၼၼ်ႉၵမ်းလဵဝ် မၼ်းၸဝ်ႈၵေႃႈ ၸင်ႇတေၶဝ်ႈ ပိူၼ်ႈႁွင်ႉဝႃႈ လႆႈၸၢၼ်ႇသမႃႇပတ်ႉ လႆႈၸၢၼ်ႇသမႃႇပတ်ႉ ဢွင်ႇတြႃးၵႂႃႇ လႆႈၸၢၼ်ႇသမႃႇပတ်ႉ လႆႈဢၽိၺ်ႇၺႃႇ လႆႈၸၢၼ်ႇသမႃႇပတ်ႉၵႂႃႇယဝ်ႉၼႆၵေႃႈ ၵမ်းၼႆႉ ၼၢင်းဢၼ်တီႈပဵၼ်ၵူၼ်းၶပ်းဝူဝ်းၼၼ်ႉ သုၼၼ်ႇတႃႇသႃႇရထီႇၼၼ်ႉ ၸင်ႇတေပွၵ်ႈၵႂႃႇမွၵ်ႇပေႃႈမွၵ်ႇမႄႈၶိုၼ်း။ ဢေႃႈ မိူဝ်ႈလဵဝ် ၸဝ်ႈႁဝ်းၵႂႃႇထိုင်ပုၼ်ႉယဝ်ႉလႄႈ မိူဝ်ႈလဵဝ်ၼႆႉ ဝူတ်ႈပဵၼ်ယသေႉ ယူႇၼႂ်းပႃႇတၢင်းဝၼ်းဢွၵ်ႇၼႆႉၶႃႈ။ ၵမ်းၼႆႉ ပေႃႈမႄႈလႆႈယိၼ်းၶၢဝ်ႇၸိူင်ႉၼႆၵေႃႈ ႁွင်ႉပၢဝ်ႇၵႂႃႇၵူႈတူဝ်ဝၢၼ်ႈတူဝ်မိူင်း ၼႂ်းမိူင်းပႃႇရႃႇၼသီႇၼၼ်ႉၼႃႇ။ ၽႂ်တေမိူဝ်းၸွမ်းႁဝ်းမႃးၼႆ ႁဝ်းတေမိူဝ်းႁႃလုၵ်ႈၼႆ ႁႆႇၵွင်ႁႆႇမွင်း ႁႆႇဢူၼ်ႈဢူၼ်ႈမေႃးမေႃး ႁႆႇမႃးပဵၼ်မူႇပဵၼ်ၽုင် ဢၼ်ပိူၼ်ႈႁၵ်ႉမၼ်းၸဝ်ႈၼၼ်ႉ ဢၼ်ပိူၼ်ႈတေမႃးႁႃမၼ်းၸဝ်ႈၼၼ်ႉ ၸူၼ်းၵၼ်မႃးမူတ်းဢႃႈ။ မိူင်းပေႃးႁၢမ်းဝႃႈ မၼ်းၸဝ်ႈၵေႃႈ တိုၼ်းဢမ်ႇသေလၢႆဝႃႈ ဝၢၼ်ႈမိူင်းၼႆႉ ၵူႈပွၵ်ႈပွၵ်ႈၼႆႉ မိူင်းပေႃးၵိုၼ်းလိုၵ်ႉလိုၵ်ႉလၵ်ႉလၵ်ႉဝႆႉ မိူင်းပႃႇရႃႇၼသီႇ မိူင်းလဵဝ်ၵေႃႈ ၵိုၼ်းဝႆႉဢႃႈ ၵိုၼ်းၼမ်ၼႃႇ။ မွင်းၶဝ်မႃးၼႆႉ ပေႃးႁၢမ်းမူတ်းဝႃႈ မၼ်းဝိၼ်ႇတူၺ်းၵေႃႈ မၼ်းတိုၼ်းဢမ်ႇသေလၢႆဢႃႈ။ ငိုၼ်းၶမ်းမၼ်း ဢၼ်တီႈပဵၼ်ဝၢၼ်ႈပဵၼ်မိူင်း ပဵၼ်ဢုတ်ႉၸႃႇငိုၼ်းၶမ်း တီႈၶုၼ်ႁေႃၶမ်းမီးဝႆႉၼႆႉ ပေႃႈၵေႃႈဢမ်ႇသေလၢႆ ပေႃႈၵႃႇသီႇ မႄႈၸၼ်ႇတႃႇတေႇဝီႇၼၼ်ႉ ၶႂ်ႈႁၼ်လုၵ်ႈဢၼ်လဵဝ်ၵူၺ်း ၸႂ်တိတ်းလုၵ်ႈဢၼ်လဵဝ်ၵူၺ်း။ ၵမ်းၼႆႉ ပေႃးမႃးႁႃလုၵ်ႈယဝ်ႉၼႆၵေႃႈ လုၵ်ႈၵေႃႈ ၸင်ႇတေပျႃးတြႃးၼႄၶဝ်ဢႃႈ ၵပ်းၵၢႆႇလူၺ်ႈ ဢၼ်တီႈမၼ်းၵႂႃႇတူၵ်းၼႃးလၢႆးၵေႃႈလီ ၵပ်းၵၢႆႇလူၺ်ႈ ဢၼ်တီႈ ၵၢၼ်ယူႇၼႂ်းထိူၼ်ႇၼႂ်းပႃႇၼႆႉ မၼ်းၵတ်းယဵၼ်ၼႃႇ၊ ၵၢၼ်ယူႇတၢင်းၼႂ်းဝၢၼ်ႈၼႂ်းမိူင်းၼႆႉ မၼ်းၸၢင်ႈႁဵတ်းၽိတ်း မၼ်းထုၵ်ႇၵႄႇၽိတ်းၼမ်ၼႆၵေႃႈ မၼ်းဝႃႈလွၵ်းလၢႆး ၵပ်းၵၢႆႇလူၺ်ႈတြႃးဢေႃႈ။ ပေႃးႁဵတ်းဢၵျွင်းႁၢႆႉၵေႃႈ တေလႆႈဢၵျွင်းႁၢႆႉ၊ ႁဵတ်းဢၵျွင်းလီ တေလႆႈဢၵျွင်းလီၼႆၵေႃႈ ၶဝ်ၵေႃႈပွင်ႇၸႂ်။ ပေႃးဝႃႈၶဝ်ပွင်ႇၸႂ်ယဝ်ႉၼႆၵေႃႈ ၸင်ႇတေယွၼ်းဝူတ်ႈၸွမ်းၸဝ်ႈႁဝ်း။ ပေႃးယွၼ်းဝူတ်ႈၸွမ်းၸဝ်ႈႁဝ်းၼႆၵေႃႈ ဢူဝ်ႈ မၼ်းတေမီးပဵၼ်လၢႆသႅၼ်လၢႆလၢၼ်ႉ မိူဝ်ႈၶိင်ႇၼၼ်ႉတႄႉ ၵူၼ်းၼႆႉ ဝူတ်ႈၸွမ်းၸဝ်ႈႁဝ်းမူတ်းမူတ်း ပဵၼ်ယသေႉ ယုမ်ႇယမ်ၼႆၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ ဢမ်ႇႁိုင်ၼၢၼ်းၼႆၵေႃႈ ၶဝ်ၵေႃႈလႆႈမီး ပိူၼ်ႈႁွင်ႉဝႃႈ ရတ်ႉသီႇၼီႇၼႆႉ၊ ရတ်ႉသီႇၼီႇၵေႃႈ ပဵၼ်ယသေႉၵူၼ်းယိင်း ယသေႉၵူၼ်းၸၢႆးၼၼ်ႉၼႃႇ၊ ႁဵတ်းၸွမ်းၵၼ်ၼႆၵေႃႈ ဢမ်ႇႁိုင်ၼၢၼ်းၵေႃႈ ၶဝ်ၵေႃႈလႆႈၸၢၼ်ႇသမႃႇပတ်ႉ။ လႆႈၸၢၼ်ႇသမႃႇပတ်ႉယဝ်ႉၼႆၵေႃႈ ၶိုၼ်ႈၵႂႃႇပဵၼ်မိူင်းသၢင်မူတ်းမူတ်းၼႃႇ။ ဢၼ်ၼႆႉပဵၼ်ၸၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်တီႈမိူဝ်ႈပဵၼ်တေႇမိ တေႇမိယသေႉၼၼ်ႉ ၸဝ်ႈတေႇမိၼၼ်ႉ မၼ်းၸဝ်ႈၼႆႉ ယိူၼ်ႉဢူတ်းၵၼ်ႇ ပေႃးတၢၼ်ႇၼႆႉ ယူႇလၢႆလၢႆ ၵမ်းဢုပ်ႇၵမ်းလၢတ်ႈၵမ်းၸႃႁဝ်းၼႆႉၵေႃႈ ပေႃးႁဝ်းယိူၼ်ႉလႆႈဢူတ်းၼႆၼႆႉ လီယူႇ၊ ပေႃးဢုပ်ႇလွင်ႈတြႃးၼႆႉၵေႃႈ လီယူႇ၊ ပေႃးဢုပ်ႇလွင်ႈဢၼတ်ႉတၼႆႉၵေႃႈ လီယူႇ။ ပေႃးသူၼ်ထၼႃး ဢုပ်ႇႁဝ်းလၢတ်ႈၸႃၵၼ် ၵပ်းၵၢႆႇလူၺ်ႈထမ်းၼႆၵေႃႈ မၼ်းၵေႃႈလီယူႇ။ ၵမ်းမၢင်မဵဝ်း ပေႃးဝႃႈမၼ်းလီဢုပ်ႇၵေႃႈ ႁႂ်ႈမၼ်းလီဢုပ်ႇမၼ်းၵေႃႈ မိူၼ်ၼင်ႇ ပုတ်ႉထၽြႃးပဵၼ်ၸဝ်ႈႁဝ်း ပဵၼ်တူဝ်တႅၵ်ႈၼၼ်ႉၼႃႇ ယိူၼ်ႉမႃးၼႆ တေႃႇထိုင်ပေႃးဢႃႇယု 16 ပီဢႃႉ မၼ်းၸဝ်ႈၵေႃႈ မီးတၢင်းယဵၼ်းဢၢၼ်းၼႃႇ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ဢၼ်ၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉ မၼ်းၸဝ်ႈယိူၼ်ႉမႃး တေႃႇထိုင်ပေႃးလႆႈ 16 ပီၼၼ်ႉၼႃႇ။ ၵူၼ်းႁဝ်း ပေႃးဝႃႈမီးဢဵၼ်းဢၢၼ်းတူဝ်ၸဝ်ႈၵဝ်ႇ လူဝ်ႇလႆႈႁူႉတၢင်းဢဵၼ်းဢၢၼ်းတူဝ်ၸဝ်ႈၵဝ်ႇ။ ပေႃးႁူႉတၢင်းဢဵၼ်းဢၢၼ်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉၵေႃႈ ယိူၼ်ႉၼႆၵေႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၵေႃႈ မၼ်းၵေႃႈတေထိုင်ယူႇ။ မိူၼ်ၼင်ႇ ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႃႇ တူဝ်ယၢင်ႇတူဝ်တႅၵ်ႈမၼ်းၵေႃႈ ၸင်ႇတေၶိုၼ်းသွၼ် မုၼ်ၸဝ်ႈၶဝ် ၽိၵ်ႉသုၶဝ် လူဝ်ႇလႆႈမီးတၢင်းယိူၼ်ႉ လူဝ်ႇလႆႈမီး ၼဵၵ်ႉၶမၼႆႉ တၢင်းယိူၼ်ႉ ယႃႇပေပေႃးဢုပ်ႇၼမ်ၼၼ်ႉၼႃႇ ယႃႇပေပေႃးဢုပ်ႇၼမ်။ ပေႃးၵမ်းလၢတ်ႈၼမ်လႄႈ ဢပျတ်ႈၼႆႉ မၼ်းတေမီးတီႈၵမ်းဢုပ်ႇလူး၊ မၼ်းတေမီးၵမ်းဢုပ်ႇ ၵမ်းဢပျတ်ႈမၼ်းၼၼ်ႉ ၵမ်းၼမ် မၼ်းတေမီးတီႈၵမ်းဢုပ်ႇႁဝ်း။ ဢၼ်ၼႆႉၶိုဝ်းပဵၼ် တီႈၵႄႇသုတ်းမၼ်းၼႆၵေႃႈ ႁဝ်းပၢၵ်ႇပုၼ်ႈၼႆႉ ႁဝ်းလႆႈၼိုင်ႈပုၼ်ႈၵေႃႈယင်းလီဢႃႈ။ ဢဝ်ၸဝ်ႈတေႇမိၼႆႉ ပဵၼ်တူဝ်ယၢင်ႇ ပဵၼ်တူဝ်တႅၵ်ႈၵေႃႈလီယူႇ။ ႁဝ်းၵေႃႈတေလႆႈမႃးႁႃႁၼ် ၼႂ်းတူဝ်ၼႂ်းၸႂ်ႁဝ်းၼႆႉ မိူၼ်ၼင်ႇ ၸဝ်ႈႁဝ်းသၢင်ႈပႃႇရမီႇမႃး ပေႃးတႄႇၼၼ်ႉတၢၼ်ႇလိူမ် ငၢႆႈငၢႆႈ။ ဢၼ်ၼႆႉ ယင်းပဵၼ်တွၼ်ႈတီႈၼိုင်ႈၵူၺ်း၊ ပဵၼ်တွၼ်ႈတီႈၼိုင်ႈ။ မိူဝ်ႈၸၢတ်ႈ 10 ၸၢတ်ႈၸဝ်ႈႁဝ်းၼၼ်ႉ ပဵၼ်တွၼ်ႈတီႈၼိုင်ႈၵူၺ်း၊ တွၼ်ႈတီႈဢမ်ႇလၢတ်ႈၵႂၢမ်းၵူၺ်း။ ပေႃးလၢတ်ႈၵေႃႈ တေလႆႈပဵၼ်ၶုၼ်ႁေႃၶမ်းဢဝ်လူး၊ တေလႆႈမိူၼ်ၵဝ်ႇၶိုၼ်း တေလႆႈ မဵဝ်းဝႃႈ ၵၢၼ်ငၢၼ်းၼႃႇ မၼ်းပင်ၶပ်ႉဢႃႈ၊ မၼ်းၵၢၼ်ငၢၼ်းႁဝ်းၼႆႉ မၼ်းလိူဝ်လႆႈၼၼ်ႉၼႃႇ၊ လူဝ်ႇလႆႈႁဵတ်းၼၼ်ႉၼႃႇ၊ ပေႃးဢမ်ႇႁဵတ်းၵေႃႈ ဢမ်ႇလႆႈၼၼ်ႉၼႃႇ။ ၵၢၼ်ဝၢၼ်ႈၵၢၼ်မိူင်း မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆလႄႈ မႃးယူႇၵတ်းၵတ်းယဵၼ်ယဵၼ် ႁင်းၵူၺ်း မၼ်းၵႂႃႇတုမ်ႉၵႂႃႇတိူဝ်ႉ မၼ်းၵႂႃႇႁဵတ်းသင်ၼႆ မၼ်းၵေႃႈသိူဝ်းသႃႇၸႂ် မိူၼ်ၼင်ႇႁဝ်းမႃးပတိပတ်ႉၵၼ်ၵေႃႈ မိူၼ်ၵၼ်ၼႃႇ။ ယူႇလၢႆ ႁႂ်ႈႁဝ်းၸုၼ်ႉတၢင်းၼွၵ်ႈသဵင်ႈသဵင်ႈ၊ ဢၼ်ႁဝ်းႁဵတ်းမႃး မၼ်းယဝ်ႉႁဵတ်းပွၵ်ႈၼႆႉ၊ ဢၼ်ႁဝ်းမႃးႁဵတ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်တီႈမေႃယဝ်ႉ။ ဢၼ်ႁဝ်းႁဵတ်းမႃးၼႆႉ ႁဵတ်းမႃးပီယၢဝ်းၶၢဝ်းႁိုင် တေႃႇထိုင်ပေႃးတၢႆၼႆႉၵေႃႈ မၼ်းယဝ်ႉႁဵတ်းပွၵ်ႈ။ ဢၼ်ၼႆႉ ပေႃးႁဝ်းမေႃဢဝ်မႃးဝူၼ်ႉၼႆႉၵေႃႈ ပဵၼ်သင်ႇဝေႇၵတြႃးႁဝ်းယူႇ။ ႁဝ်းၵေႃႈလူဝ်ႇႁဵတ်းႁႃ ၸႂ်ႉသမႃႇတိထိ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇလႆႈ၊ ဝူၼ်ႉယူႇဢမ်ႇႁၼ်ၵေႃႈဢမ်ႇလႆႈ။ ႁၼ်သင်ၼႆ ႁၼ်သၽႃႇဝလုၵ်ႈထၢတ်ႈ ၸိၵ်းႁူဝ်တေႃႇပၢႆတိၼ် ဢၼ်ဝႃႈလုၵ်ႈထၢတ်ႈၼၼ်ႉ ဢၼ်မီးသၽႃႇဝၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ၼႆႉႁွင်ႉဝႃႈလုၵ်ႈထၢတ်ႈ၊ ႁွင်ႉဝႃႈပဵၼ်သၽႃႇဝထၢတ်ႈသီႇပိူင်။ ဢၼ်ၼႆႉႁွင်ႉဝႃႈႁၼ်ၸဵပ်း။ ပေႃးမႃးယေႃႈၵႅပ်ႈတႄႉတႄႉၵေႃႈ ဢၼ်ၸဵပ်းတူဝ်ၼႆႉ ဢၼ်တီႈသၽႃႇဝထၢတ်ႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇၼႆႉ ဢၼ်ၼႆႉႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ၊ တုၵ်ႉၶတီႈဢၼ်မီးတႄႉ။ ဢၼ်ၼႆႉပဵၼ်ၼႂ်းပရမတ်ႉ။ ဢၼ်တုၵ်ႉၶသဵတ်ႈၸႃႇ ဢၼ်တၢင်းၼွၵ်ႈၼႆႉ ႁွင်ႉဝႃႈ ၸႃႇတိ ၸရႃႇ ပျႃႇထိ မရၼ ဢၼ်ၼၼ်ႉပဵၼ်တၢင်းၼွၵ်ႈၵူၺ်း။ ႁဝ်းလႆႈထွမ်ႇလႆႈယိၼ်းသေတႃႉၵေႃႈ ႁဝ်းဢမ်ႇၵိူတ်ႇသင်ႇဝေႇၵငၢႆႈငၢႆႈ။ မိူၼ်ႁဝ်းႁႃးၸိူင်ႉၼႆ မၼ်းၼူၵ်ႇၼႃၼႃႇ၊ မၼ်းၼူၵ်ႇၼႃၼႃႇ၊ မၼ်းမိူၼ်ၸဝ်ႈပႃႇရမီႇၶဝ် မၼ်းမိူၼ်ၸဝ်ႈမႁႃႇသႃႇဝၵၶဝ် မိူၼ်ဢၵ်ႉၶရသႃႇဝၵၶဝ်၊ ႁဝ်းပဵၼ်ပၵတိသႃႇဝၵၼႆႉ ၼူၵ်ႇၼႃၼႃႇ၊ ၼူၵ်ႇၼႃၼႃႇ။ ပေႃးႁဝ်းမႃးႁၼ် ဢၼ်ပိူၼ်ႈၸဝ်ႈၸဝ်ႈၼႆႉ ပေႃးဝႃႈႁူႉဝႃႈ ၵိူတ်ႇ ၵႄႇ ၸဵပ်း တၢႆ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်း ပဵၼ်ဢၵျူဝ်းၶွင်တုၵ်ႉၶၼႆႉ ဢၼ်ၼႆႉပိူၼ်ႈပေႃးပွင်ႇၶႃႈ၊ ဢၼ်ၼႆႉႁဝ်းဢမ်ႇပွင်ႇ။ ၵိူတ်ႇပဵၼ်ၸိူင်ႉႁိုဝ် ႁဝ်းယင်းဢမ်ႇႁူႉ၊ ၵႄႇႁဝ်းပဵၼ်ၸိူင်ႉႁိုဝ်ၼႆၵေႃႈ ပိူၼ်ႈၵႄႇၵေႃႈ ႁဝ်းၵေႃႈၵႄႇၼႆႉ ႁဝ်းတေဢမ်ႇပေႃးၶႂ်ႈယွမ်းႁပ်ႉမၼ်းၵေႃႈ ဢၼ်ၵႄႇၼႆႉ ႁဝ်းဝႃႈႁဝ်းၼုမ်ႇလူႇသေႇသေႇ၊ ဢၼ်ၼႆႉႁဝ်းဢမ်ႇယွမ်းႁပ်ႉငၢႆႈငၢႆႈ။ ဢၢပ်ႈပိမ်ႇတၢႆပွၵ်ႈဢိူဝ်ႈ၊ ႁႃႉတႃႉၼႆႉ မၼ်းၼႃပေႃးတၢၼ်ႇၼၼ်ႉၼႃႇ ငၢႆႈငၢႆႈ။ ၵေႃႈၼႆ ႁဝ်းၸင်ႇတေမႃးႁႃႁၼ် ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ႁႂ်ႈႁဝ်းတေႁူႉ ႁဝ်းတေႁၼ်ငၢႆႈငၢႆႈၼၼ်ႉ တုၵ်ႉၶသဵတ်ႈၸႃႇပဵၼ်ႁိုဝ်ဝႆႉၼႆ။ တုၵ်ႉၶသဵတ်ႈၸႃႇၼၼ်ႉ မၼ်းပဵၼ်ၸဵပ်းၵမ်းလဵဝ် ပဵၼ်တုၵ်ႉၶသဵတ်ႈၸႃႇၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ဢၼ်ၼၼ်ႉၼႃႇ ပဵၼ်တုၵ်ႉၶသဵတ်ႈၸႃႇ။ ၵေႃႈၼႆ သမုတယသဵတ်ႈၸႃႇ မၼ်းပဵၼ်သင်လႃႇၼႆ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင် ဢၼ်တီႈၸႂ်ၵႂႃႇႁူႉၸွမ်းမႃး မၼ်းၸဵပ်းၼႆႉ မီးတီႈလႂ်တႄႉတႄႉ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်။ ဢၼ်ၼႆႉ ႁဝ်းပေႃးႁူႉႁဵတ်ႇ ႁဝ်းသၢဝ်ႁႃႁဵတ်ႇမၼ်းႁၼ်ယဝ်ႉၼႆၵေႃႈ ၽွၼ်းမၼ်းၼႆႉ ယႃႇပေၵႂႃႇတူၺ်းဝႃႈ ဢၼ်ၸဵပ်းဢၼ်ၵႅၼ်ႇၼၼ်ႉ ဢၼ်တီႈၶႃတီႈၸဵပ်းၼၼ်ႉ ႁဝ်းယႃႇပေၵႂႃႇၸွမ်း ယႃႇပေၵႂႃႇသင်ႇဝႃႈ ယႃႇပေၶႂ်ႈႁႂ်ႈမၼ်းႁၢႆ ႁႂ်ႈမၼ်းႁဵတ်းၵၢၼ်မၼ်း။ မိူၼ်ၼင်ႇၸဝ်ႈဝႃႈမႃးသေႇသေႇၼၼ်ႉၼႃႇ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ လႆႈၵိၼ်ၶဝ်ႈသုၵ်းဢဝ်။ ႁဝ်းလူဝ်ႇလႆႈပိုင်ႈဢိင်ၾႆး ထၢတ်ႈၾႆး ထၢတ်ႈလူမ်း ထၢတ်ႈလိၼ် ထၢတ်ႈၼမ်ႉ။ ပေႃးဢမ်ႇမီးထၢတ်ႈလိၼ် ၼမ်ႉ လူမ်း ၾႆးၼႆ ႁဝ်းဢမ်ႇလႆႈၵိၼ်ဢႃႈ ၶဝ်ႈ။ ၶဝ်ႈဢမ်ႇသုၵ်းလႆႈႁဵတ်းပွၵ်ႈဢႃႈ၊ လႆႈၵိၼ်ၶဝ်ႈသၢၼ် ၶဝ်ႈပိူၵ်ႇတိၵ်းတိၵ်းဢႃႈ၊ လူဝ်ႇပဵၼ်ဝူဝ်းပဵၼ်ၵႂၢႆးဢဝ်တိၵ်းတိၵ်းဢႃႈ။ ၵေႃႈၼႆ ပေႃးႁူႉတီႈႁူႉတၢင်းမၼ်းယဝ်ႉ ဢေႃႈ တီႈဢၼ်ႁဵတ်းႁႂ်ႈမၼ်းတုၵ်ႉၶၼႆႉ ပဵၼ်ၸႂ်ၵမ်းလဵဝ် ပဵၼ်ဢတ်ႉတ ပဵၼ်ၸႂ်ၵဝ်ၼႆႉၵမ်းလဵဝ် ဢၼ်တီႈႁဵတ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉၼႆႉ ပေႃးႁူႉႁဵတ်ႇမၼ်းယဝ်ႉၼႆၵေႃႈ ႁဝ်းၵေႃႈတေတတ်းငၢႆႈ ႁဝ်းတေတတ်းငၢႆႈ။ ႁၼ်ၸဵပ်း ႁူႉဝႃႈၸဵပ်းၼႆႉ မီးတီႈလႂ်ၼႆ ဢၼ်ၼႆႉႁွင်ႉဝႃႈ သၢဝ်ႁႃႁဵတ်ႇမၼ်းႁၼ်ယဝ်ႉ၊ သၢဝ်ႁႃႁဵတ်ႇမၼ်းႁၼ်ယဝ်ႉ။ ၵေႃႈၼႆ ပေႃးသၢဝ်ႁႃႁဵတ်ႇမၼ်းႁၼ်ယဝ်ႉၼႆ လူဝ်ႇလႆႈယွမ်းႁပ်ႉ ယွမ်းႁပ်ႉတုၵ်ႉၶ။ ၸိၵ်းႁူဝ်တေႃႇပၢႆတိၼ်ၼႆႉ မီးတုၵ်ႉၶပိူင်လဵဝ်ၼႆ ဢုပ်ႉပိူင်ႇဢမ်ႇလႆႈ ဢမ်ႇၸႂ်ႈၵဝ် ဢၼတ်ႉတၼႆ။ ဢၼ်ၼႆႉပွင်ႇဝႃႈ သမ်ႇမႃႇသင်ႇၵပ်ႉပ ၺၢၼ်ႇပိင်ႇၺႃႇ သမ်ႇမႃႇသင်ႇၵပ်ႉပ။ ဢၼ်မိူဝ်ႈၸဝ်ႉၼႆႉ ပဵၼ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်ဢၼ်တႄႉ၊ ၺၢၼ်ႇပိင်ႇၺႃႇ သမ်ႇမႃႇသင်ႇၵပ်ႉပ သမ်ႉဝူၼ်ႉဢၼ်တႄႉၼႆ။ ႁၼ်ဢၼ်တႄႉ ဝူၼ်ႉဢၼ်တႄႉ ႁဝ်းၵေႃႈတေလႆႈဢၼ်တႄႉၼႆ။ ၵေႃႈၼႆ ပေႃးမႃးယေႃႈတႄႉၵေႃႈ မီးသွင်တူဝ်ၼၼ်ႉၼႃႇ၊ ႁၼ်တုၵ်ႉၶ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတၼႆ သွင်တူဝ်ၼႆႉၵေႃႈ ႁႂ်ႈႁဝ်းဝူၼ်ႉႁၼ် ႁၼ်ဝူၼ်ႉၵႂႃႇ ၽဵင်ႇၽဵင်ႇပဵင်းပဵင်းၵၼ်ၼႃႇ။ ႁၼ်ၸဵပ်း ဝူၼ်ႉၸဵပ်း၊ ဢၼ်ႁဝ်းဝူၼ်ႉၵေႃႈ ႁဝ်းလူဝ်ႇလႆႈႁၼ်၊ ဢၼ်ႁဝ်းႁၼ်ၵေႃႈ ႁဝ်းလူဝ်ႇလႆႈဝူၼ်ႉ၊ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ၵေႃႈၼႆ ပေႃးဝႃႈၽႆးပူၼ်ႉၼႆ ႁႂ်ႈပဵၼ်သတိ။ ပိင်ႇၺႃႇႁႂ်ႈပူၼ်ႉၵႂႃႇ ယူႇလႆႈ ၽႆးပူၼ်ႉၵေႃႈဢမ်ႇလႆႈ ထိူင်းပူၼ်ႉၵေႃႈဢမ်ႇလႆႈ။ ဢၼ်လႂ်သေဢၼ် မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းဝၢင်းပဵၼ်ဢၼတ်ႉတလႆႈတႄႉ။ ဢမ်ႇၸႂ်ႈၵဝ်တိၵ်းတိၵ်းၵၼ်ၼႃႇ၊ ဢဝ်ၵဝ်တူဝ်ၼႆႉဢွၵ်ႇ ၵွပ်ႈပိူဝ်ႈၵဝ်ၼႆႉ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇထွႆလင် ဢမ်ႇၽိုၼ်ႉ ဢမ်ႇမိုၼ်းတႃ ဢမ်ႇငဝ်လပ်း။ ယႃႇပၼ်ယွမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇ ႁႂ်ႈၼိုင် ႁႂ်ႈတူင်ႉ ႁႂ်ႈၶၢႆႉ ႁႂ်ႈလၢႆႈ ႁႂ်ႈၽိုၼ်ႉ ႁႂ်ႈထွႆလင် ႁႂ်ႈမိုၼ်းတႃ။ ယႃႇပၼ်ယွမ်းၵၢၼ်ႉဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ် ႁၼ်သင် ႁၼ်သၽႃႇဝၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢၼ်ႁွင်ႉဝႃႈ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ဢၼ်လႂ်သေဢၼ် ဢၼ်ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းမေႃဝူၼ်ႉဝၢင်းလႆႈ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဝႃႇယေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁွၼ်ႉမႆႈၵတ်းၼၢဝ် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး တေႇၸေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင် ပေႃႇၶိုၼ်ႈမႃး ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ပထဝီႇထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ဢမ်ႇၼၼ်ၵေႃႈ ပဵၼ်လူႉ ၼႆ မၼ်းၾႆးၼႃႇ ပေႃႇၵိူတ်ႇၶိုၼ်ႈမႃးၼႆ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼင်ႇၼႆ။ ၵွပ်ႈပိူဝ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉၼႆ မၼ်းပဵၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး ႁဵတ်းႁၢင်ႈသၢင်ႈပွင်ယူႇ ႁဵတ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်း ဢမ်ႇၵိုတ်းဢမ်ႇလိုဝ်ႈၼႆ ပုၼ်ႈပိၼ်ႇလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ မၢင်ပွၵ်ႈ ထၢတ်ႈလူမ်းမၼ်းၶႂ်ႈပေႃႇပေႃႇ ထၢတ်ႈၾႆးၶႂ်ႈပေႃႇပေႃႇ ထၢတ်ႈလိၼ်ၶႂ်ႈပေႃႇပေႃႇ ထၢတ်ႈၼမ်ႉၶႂ်ႈပေႃႇပေႃႇ တႄႇဢၼ်ႁၼ်လီလိူဝ်ပိူၼ်ႈၼႆႉ ထၢတ်ႈၾႆးလႄႈထၢတ်ႈလူမ်း မၼ်းႁၼ်ငၢႆႈၼႃႇ။ ယူႇလႆႈ လူမ်းႁႅင်းၾႆးလုၵ်ႉၼႆႉ သွင်ဢၼ်ၼႆႉ မၼ်းႁၼ်ဝႆးၼႃႇ။ ၵွပ်ႈဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးသၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး မၼ်းပဵၼ်တုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မီးတႄႉ။ ၵေႃႈၼႆ ပေႃးၵႂႃႇသႂ်ႇၸိုဝ်ႈဝႃႈ ပဵၼ်ႁူဝ် ပဵၼ်မိုဝ်း ပဵၼ်ၶႃ ပဵၼ်တူဝ်ၼႆ ႁဝ်းတေၶႂ်ႈၽိုၼ်ႉ ႁဝ်းတေၶႂ်ႈၼိုင်။ ဢၼ်ၼႆႉ ႁဝ်းမိတ်ႉသႃႇတိတ်ႉထိ ႁၼ်ၽိတ်းၵမ်းလဵဝ်။ ဢၼ်ၼႆႉ မၼ်းပဵၼ်လွၵ်းလၢႆးတႃႇတေ ဝူၼ်ႉပွႆႇဝၢင်း ၼင်ႇႁိုဝ်ႁဝ်းတေဢမ်ႇပဵၼ် မိတ်ႉသႃႇတိတ်ႉထိ လႄႈ ပဵၼ်သမ်ႇမႃႇတိတ်ႉထိၼၼ်ႉၼႆ ႁဝ်းတေလႆႈပွႆႇဝၢင်း ဝူၼ်ႉပဵၼ်သၽႃႇဝ ထၢတ်ႈလိၼ် ၼမ်ႉ လူမ်း ၾႆးၼႆ။ မိူၼ်ၼင်ႇႁဝ်းယၢင်ႈတၢင်းပႆတၢင်းၵႂႃႇၼၼ်ႉၼႃႇ ႁဝ်းၵႂႃႇယဵပ်ႇၵူမ်ႇယဵပ်ႇလိၼ်ၼႆ ပေႃးႁဝ်းဢမ်ႇဢဝ်လိၼ်ဢဝ်ၵူမ်ႇ တီႈဢၼ်တိတ်းၶႅပ်းႁဝ်းဢွၵ်ႇၼႆၵေႃႈ ႁဝ်းတေသိုပ်ႇၶၢဝ်းတၢင်းယၢပ်ႇ။ ဢၼ်ၼႆႉပဵၼ်လွၵ်းလၢႆးတႃႇတေၵႄႈလိတ်ႈ ဢၼ်ၼႆႉပိူင်ၼိုင်ႈ။ ၵေႃႈၼႂ်းပိူင်တီႈသွင်ၼႆႉ ႁႂ်ႈၸႂ်ႁဝ်းၽုင်ႉပိဝ်ဝႆႉယူႇ ဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ၵႂႃႇပေႃးၸွတ်ႇမူတ်းၼႂ်းလူၵ်ႈၵမ်ႇၽႃႇ ၸႂ်ႁဝ်းၼႆႉၽုင်ႉပိဝ်ဝႆႉ။ ယဝ်ႉၵေႃႈ သမ်ႉဝေႇတၼႃႇၸဵပ်းၵေႃႈ ႁၼ်ဝႆႉပဵၼ်လၢႆဢၼ်ၼႃႇ ႁၼ်သွင်ဢၼ် သၢမ်ဢၼ် သီႇဢၼ် ႁႃႈဢၼ် ႁူၵ်းဢၼ် ဢမ်ႇႁူႉဝႃႈတေဝူၼ်ႉဝၢင်းဢၼ်လႂ် တွင်းဝႆႉ ဢၼ်လႂ်မၼ်းႁႅင်း ဝူၼ်ႉဢၼ်ၼၼ်ႉ ဢၼ်လႂ်တီႈမၼ်းႁႅင်းၼႆႉ ဝူၼ်ႉဢၼ်ၼၼ်ႉ မၼ်းပဵၼ်တုၵ်ႉၶ ဝၢင်းပဵၼ်ဢၼတ်ႉတတိၵ်းတိၵ်း။ ၵေႃႈၼႆ မၼ်းသမ်ႉႁႅင်း မၼ်းမိူၼ်ၵၼ်မူတ်းမူတ်းၼႃႇ။ မိူၼ်ၼင်ႇၵူၼ်းၵၢင်တႃၽိတ်းတၢင်းဝႆႉၼႆႉ ၵၢင်ယူႇၼႂ်းထိူၼ်ႇၼႂ်းပႃႇဝႆႉ ဢမ်ႇႁူႉတီႈဢွၵ်ႇတၢင်းလႂ် ဢမ်ႇႁူႉတီႈယၢင်ႈၵႂႃႇတၢင်းလႂ် ၵၢင်ဝႆႉ မိူၼ်ၼင်ႇလိင်း ဝႅၼ်ၶိုၼ်ႈတူၼ်ႈမႆႉဢႃႉ ဝႅၼ်ၵိင်ႇလႂ်ၵေႃႈႁၵ်း ၵိင်ႇလႂ်ၵေႃႈႁၵ်းၼႆႉ ၸႂ်ႁဝ်းၼႆႉ မိူၼ်ၼင်ႇၼၼ်ၼႃႇ ဢမ်ႇႁူႉတီႈဝူၼ်ႉဝၢင်းၸိူင်ႉၼင်ႇႁိုဝ်ၼႆ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ယဝ်ႉၵေႃႈ ဢဝ်ဢၼတ်ႉတ ၵႂႃႇတတ်းတီႈဝေႇတၼႃႇ တီႈတုၵ်ႉၶ ၵမ်းလဵဝ်ၵၼ်။ ပေႃးႁဵတ်းလႆႈ ဢဝ်သတိမႃးယူႇလူမ်းထူၺ်ႈၸႂ် ပေႃးတူၺ်းသတိၵမ်းၼိုင်ႈယဝ်ႉၼႆ တုၵ်ႉၶမၼ်းတေပေႃႇၵိူတ်ႇၶိုၼ်ႈမႃးၼႆ ႁဝ်းၵေႃႈဢဝ်ဢၼတ်ႉတတတ်းၸွမ်းတၢင်းလင်။ ပေႃးပဵၼ်ၸိူင်ႉၼၼ်ၼႃႇၼႆ သတိမၼ်းႁႅင်းၵႄႇယဝ်ႉ ပိင်ႇၺႃႇမၼ်းႁႅင်းၼမ် မၼ်းၵၢင်ဝႆႉယဝ်ႉ ၵမ်းၼႆႉ ဢမ်ႇႁူႉတေဢွၵ်ႇၸိူင်ႉႁိုဝ် ဢၼ်ၼႆႉလႄႈ လၢႆးတႅပ်းတတ်း။ ၵမ်းၼႆႉ ပေႃးဢမ်ႇလႆႈလႃးလႃး ဝူၼ်ႉႁဵတ်းလႆႈလႃးလႃးၼႆၶႃႈ ပွႆႇဝႆႉၵမ်း ၸဵပ်းဝႆႉတုၵ်ႉၶၼၼ်ႉ ပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်မိူၼ်ၵဝ်ႇ။ ထူၺ်ႈၸႂ်ၶဝ်ႈပွင်ႇဝႃႈၵိူတ်ႇ ထူၺ်ႈၸႂ်ဢွၵ်ႇပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢၼ်ၼၼ်ႉၵေႃႈ ပဵၼ်လူႉ ပဵၼ်လူႉ ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ ပွင်းၵိူတ်ႇဝႅပ်ႈတၢႆ ဢုပ်ႉပိူင်ႇဢမ်ႇလႆႈၼေႃႈ။ ဢၼတ်ႉတၼႆႉ ၶိုဝ်းႁဝ်းဝူၼ်ႉဝၢင်းမွၵ်ႈ 1 မိၼိတ်ႉ 2 မိၼိတ်ႉ ၸိူင်ႉၼႆ ၵမ်းၼႆႉ ပေႃးၸဵပ်းမၼ်းပဵၼ်ဢၼ်ၼိုင်ႈပိူင်လဵဝ်ယဝ်ႉ ပေႃးတုၵ်ႉၶမၼ်းပဵၼ်ဢၼ်ၼိုင်ႈပိူင်လဵဝ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈ။ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼႆႉ မၼ်းလူဝ်ႇၸုတုမ်ပဵၼ်ဢၼ်လဵဝ်ဢႃႉ ႁဝ်းတေတႅပ်းတတ်းငၢႆႈ။ မၢင်ပွၵ်ႈ ၸႂ်မၼ်းဝူၼ်ႉၵႂႃႇပဵၼ်လၢႆဢၼ်ၼႃႇ သွင်ဢၼ် သၢမ်ဢၼ် သီႇဢၼ် ႁႃႈဢၼ် ႁူၵ်းဢၼ် တႅၵ်ႇၽႄႈလီလီၵႂႃႇ။ ၵမ်းၼႆႉ ပေႃးယေႃႈမႃးတႄႉတႄႉ သမ်ႉမီးသၢမ်ဢၼ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ တူဝ် ၸႂ် တုၵ်ႉၶၼႆႉၼႃႇ သၢမ်တူဝ်ၼႆႉ မၼ်းတေယႅၵ်ႈပဵၼ်သၢမ်။ ၵမ်းၼႆႉ ပေႃးႁဝ်းမေႃတူၺ်းဝူၼ်ႉဝၢင်းလႆႈၼႆၵေႃႈ သမ်ႉၶိုၼ်းၸုတုမ်ပဵၼ်ဢၼ်ၼိုင်ႈဢႃႉ ၸုတုမ်ပဵၼ်ၶိုၼ်းဢၼ်ၼိုင်ႈ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတတတ်းၵႂႃႇလွႆးလွႆးၼႆႉ။ မိူၼ်ၼင်ႇႁဝ်းႁေႃႈၵႃးၵေႃႈမိူၼ်ၵၼ်ၼႃႇ ပေႃးႁဝ်းၵႂႃႇၵိုတ်းယဝ်ႉ ပေႃးၾႆးလႅင် ႁဝ်းၵေႃႈၵိုတ်းဝႆႉၵမ်း ပေႃးၾႆးၶဵဝ်ၵေႃႈ သမ်ႉၶိုၼ်းသိုပ်ႇၶၢဝ်းတၢင်းထႅင်ႈၼိုင်ႈ။ ဢၼ်ၼႆႉပဵၼ်လွၵ်းလၢႆးတႃႇတေၵႄႈလိတ်ႈ မိူဝ်ႈႁဝ်းၶွင်ႈၶမ်ဝႆႉဢႃႉ။ ဢၼ်ၼႆႉလမ်ႇလွင်ႈတႄႉတႄႉ။ ပေႃးပတိပတ်ႉမႃးၶၢဝ်းယၢမ်းႁိုင်ၼႆႉ ပေႃးမႃးၸဵပ်းမၼ်းယူႇတီႈၵဝ်ႇတီႈလဵဝ် မေႃပွႆႇဝၢင်းဢႃႉ။ ၵမ်းၼႆႉ ပေႃးမၼ်းၸဵပ်းမႃးၼမ်ၼမ် ႁဝ်းၶႂ်ႈၽိုၼ်ႉၶႂ်ႈၼိုင် ၶႂ်ႈၽိုၼ်ႉၶႂ်ႈၼိုင် မၼ်းမိူၼ်ၼင်ႇႁဝ်းတင်ႈၼမ်ႉမႆႈၼၼ်ႉၼႃႇ မၼ်းၽူၼ်ႉဢိတ်းပွၵ်ႈ ပေႃးႁႃမၼ်းတေၽူၼ်ႉမႃး သမ်ႉယုၵ်ႉဢွၵ်ႇ မိူၼ်ႁဝ်းၼိုင်ပၢႆႈၼၼ်ႉ ႁဝ်းၼိုင်ပႅတ်ႈ မၼ်းၵေႃႈတေဢမ်ႇႁၼ် ႁဝ်းတေဢမ်ႇလႆႈၵိၼ်ၼမ်ႉႁွၼ်ႉ။ ဢၼ်ၼႆႉပဵၼ်လွၵ်းလၢႆးတႃႇတေၵႄႈလိတ်ႈမၼ်း။ သမ်ႉလူဝ်ႇဝႆႉၸႂ်မိူၼ်ၼင်ႇႁိုဝ်လႃႇ၊ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဢႃႉ။ ယႃႇပေဝႆႉၸႂ်မိူၼ်မၢၵ်ႇလေႃႉဝူဝ်းလႄႈ တူဝ်ဝူဝ်းဢႃႉ။ မၢၵ်ႇလေႃႉဝူဝ်းၼႆႉ ဢဝ်သတိၼမ်းၼႃႈ။ မိူၼ်ၼင်ႇႁဝ်းယၢမ်ႈႁဵတ်းသတိပထၢၼ်ႇ ဢၼ်တီႈႁဝ်းယၢမ်ႈႁဵတ်းမႃးၼၼ်ႉ ဢေႃႈ ႁူႉယဝ်ႉ ႁူႉယဝ်ႉ ဢေႃႈ ယိၼ်းယဝ်ႉ ယိၼ်းယဝ်ႉ ဢေႃႈ ၸဵပ်းယဝ်ႉ ၸဵပ်းယဝ်ႉ ဢေႃႈ ၼႆႉ ဢၼ်ၼႆႉႁွင်ႉဝႃႈ သတိၼမ်းၼႃႈဝႃႈ။ မိူၼ်မၢၵ်ႇလေႃႉဝူဝ်း ၵိင်ႇၸွမ်းၵူၼ်ႈဝူဝ်းဢႃႉ။ ဝူဝ်းၵႂႃႇတၢင်းလႂ်ၵေႃႈ ၵႃႈၶႃႈလႆႈတူၵ်းတၢင်းၼၼ်ႉၼႃႇ၊ ဢမ်ႇႁူႉၸႂ်ဝူဝ်းလႆႈၼႃႇ၊ ဢမ်ႇႁူႉၸႂ်ၸဝ်ႈမၼ်းလႆႈၼႃႇ။ ၵွပ်ႈပိူဝ်ႈမၼ်းပဵၼ်ၵေႃႉတၢမ်လင်ၼႆၼႃႇ။ ဝူဝ်းၵႂႃႇတူၵ်းၶုၵ်းတူၵ်းလုမ်ၵေႃႈ ၵႃႈၶႃႈလႆႈတူၵ်းယူႇ။ ထၢင်ႇဝႃႈတေၵႂႃႇတၢင်းၼိူဝ် ႁမ်ႉလူင်းတၢင်းတႂ်ႈဢႃႉ၊ ပေႃးႁဝ်းဢမ်ႇမေႃႁဵတ်းၵေႃႈ မိူၼ်ၼင်ႇၼၼ်ၼႃႇ။ ပေႃးသတိၼမ်းၼႃႈ မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႇၸွမ်းၵူၼ်ႈဝူဝ်းၼႆဝႃႈ ပွင်ႇဝႃႈ ဝူၼ်ႉယူႇသမ်ႉဢမ်ႇႁၼ်တႄႉၼၼ်ႉၼႃႇ၊ ဢမ်ႇႁၼ်ဢၼ်တႄႉမၼ်း ႁဝ်းဝူၼ်ႉၵႂႃႇတိၵ်းတိၵ်းယူႇ။ မၢင်ပွၵ်ႈမၼ်းပူၼ်ႉၵႂႃႇပဵၼ်ဝရိၵမ်ႇၵႂႃႇ ဢၼတ်ႉတ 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 ၵႂႃႇတိၵ်းတိၵ်းၼၼ်ႉ။ ၸဵပ်းဝႃႈ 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 ႁူႉ ဢၼ်ၼၼ်ႉႁွင်ႉဝႃႈ ဝူၼ်ႉဢမ်ႇႁၼ်ဝႃႈ။ ၵေႃႈလႆႈႁႂ်ႈမီးႁဵတ်းမိူၼ်ၼင်ႇတူဝ်ဝူဝ်းဢႃႉ။ တူဝ်ဝူဝ်းၼႆႉ မိူၼ်ၼင်ႇႁိုဝ်ဝႆႉလႃႇၼႆ ပေႃးမၼ်းၵႂႃႇႁၼ်ယႃႈၶဵဝ်ၼႆၵေႃႈ ၶႂ်ႈၵိၼ်ယႃႈဢဝ်ၼႆ။ ပေႃးၵႂႃႇႁၼ်ၼမ်ႉၼႆၵေႃႈ ၶႂ်ႈဝႄႈၵိၼ်ၼမ်ႉ၊ ပေႃးၵႂႃႇႁၼ်ၵူႈႁၼ်ၵေႃႉမၼ်းၼႆၵေႃႈ ၶႂ်ႈႁႃဝႄႈၵူႈႁႃၵေႃႉမၼ်းၼႆ။ ပေႃးဢဝ်ၸႂ်ဝူဝ်းဝႃႈၼႆ ဢမ်ႇလႆႈဝႃႈ၊ မၼ်းၶႂ်ႈဝႄႈတီႈလႂ် မၼ်းဝႄႈတိၵ်းတိၵ်းဢႃႉ၊ မၼ်းၶႂ်ႈၵိၼ်ယႃႈ မၼ်းတေၵိၼ်၊ မၼ်းၶႂ်ႈၵိၼ်ၼမ်ႉ မၼ်းတေၵိၼ်၊ မၼ်းတေၶႂ်ႈႁႃၵူႈ မၼ်းတေႁႃ။ ပေႃးဢဝ်ၸႂ်ဝူဝ်းဝႃႈၼႆ ဢမ်ႇလႆႈဝႃႈ။ ႁၼ်ယူႇ မၼ်းဢမ်ႇဝူၼ်ႉၼၼ်ႉၼႃႇ ၼႆပွင်ႇဝႃႈ ဢဝ်သမႃႇထိၼမ်းၼႃႈ။ ၸႂ်ၽုင်ႇပိဝ်ၵေႃႈႁၼ်ယူႇ၊ တုၵ်ႉၶၵေႃႈႁၼ်ယူႇ၊ ဢမ်ႇဝူၼ်ႉ တႅပ်းတတ်းပဵၼ်ဢၼတ်ႉတလႆႈ။ ၵုမ်ႇၵႃႈၵႂႃႇဢဝ်လၢႆးၵဝ်ႇႁဵတ်းတိၵ်းတိၵ်းၼႆၼၼ်ႉၼႃႇ၊ ဢၼ်ၼၼ်ႉ ႁၼ်ယူႇ ဢမ်ႇဝူၼ်ႉ။ ပေႃးၵႂႃႇၼင်ႈဢူတ်းၼင်ႈယိူၼ်ႉၼႆၵေႃႈ ယဝ်ႉဢႃႈ ၼႆၼၼ်ႉၼႃႇ၊ ႁႂ်ႈမၼ်းထိုင်ၶိင်ႇၵေႃႈ ၵဝ်ၵေႃႈလႆႈဢႃႈ ၼႆ။ ဢၼ်ၼၼ်ႉ ပွင်ႇဝႃႈ မိူၼ်တူဝ်ဝူဝ်းသွင်တူဝ်ဢႃႈ။ ဝူဝ်းမၢင်တူဝ်ၼႆႉ မၼ်းၶႂ်ႈၼႃဝႆႉဢႃႈ၊ မၼ်းငၢႆႈငၢႆႈ။ ၵေႃႈလႆႈသတိလႄႈ ဝႆႉၸႂ်မိူၼ်ၼင်ႇႁိုဝ်လႃႇ၊ ဝႆႉၸႂ်မိူၼ်ၼင်ႇ ၵူၼ်းၶပ်းလေႃႉဝူဝ်းၼႆဝႃႈ။ ႁဝ်းႁၼ်ယူႇ ၵူၼ်းၶပ်းလေႃႉဝူဝ်း ၶဝ်ၶပ်းသိုဝ်ႈ။ ၼႂ်းပႃႇလိတႄႉ ႁွင်ႉဝႃႈ ယေႃးမၼသိၵႃႇလ ဝႆႉၸႂ်မိူၼ်ၼင်ႇ ၵူၼ်းၶပ်းလေႃႉဝူဝ်းဝႃႈ။ တၢင်းယိူင်းဢၢၼ်းၶွင်ႁဝ်းၼႆႉ မိူၼ်တီႈၸဝ်ႈႁေႃးမႃး တင်ႈတႄႇငဝ်ႈ ၵပ်းၵၢႆႇလူၺ်ႈ ၸဝ်ႈတေႇမိၼၼ်ႉ ၸၢတ်ႈမိူဝ်ႈၸဝ်ႈႁဝ်းသၢင်ႈပႃႇရမီႇ ၼဵၵ်ႉၶမ်ႇမပႃႇရမီႇၼၼ်ႉ ယိူၼ်ႉမႃးပေႃးတၼ်းႁိုင် ပဵၼ် 16 ပီလုမ်းလုမ်းဢႃႈ။ ၼႆႉႁဝ်းယင်း 2 ၸူဝ်ႈမူင်းယင်းဢမ်ႇထိုင် ၶိုဝ်းႁဝ်းယိူၼ်ႉလႆႈယူႇလႆႈ လႆႈပုၼ်ႈၵေႃႈယင်းလီ။ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းၼႆဝႃႈ။ မိုဝ်းၶွၼ်ၼိုင်ႈ ၸၼ်ၸိူၵ်ႈဝူဝ်းသွင်တူဝ်ၼၼ်ႉ ၸၼ်ဝႆႉၶဵင်ႈၶဵင်ႈ ယႃႇပေႁိုင်ၵႂႃႇဝႄႉၵိၼ်။ ၵွပ်ႈပိူဝ်ႈဝႃႈ မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၵေႃႈ ႁဝ်းၵေႃႈပၼ်မၼ်းၵိၼ်ဢိမ်ႇဢဝ်လူး၊ ယႃႈၼၼ်ႉ ၼမ်ႉၵေႃႈပၼ်ၵိၼ်ဢဝ်လူး၊ သမ်ႉတေႁိုင်ၵိၼ်ယၢင်ႇတိၵ်းတိၵ်းလႃႇ။ ပေႃးဢဝ်ၸႂ်ဝူဝ်းဝႃႈတႄႉ မၼ်းဢမ်ႇလႆႈ၊ မၼ်းၶႂ်ႈၵႂႃႇတၢင်းလႂ် မၼ်းၵႂႃႇတီႈမၼ်း ထိုင်ဢီႈပွၵ်ႈ တၢင်းဢဵၼ်းဢၢၼ်း။ ဢၼ်ႁဝ်းဢဵၼ်းဢၢၼ်းဝႃႈ ႁဝ်းတေမိူဝ်းၼႆႉ မၼ်းထိုင်ဢီႈပွၵ်ႈဢႃႈ၊ ၵုမ်ႇၵႂႃႇဝႄႉသၢႆႉဝႄႉၶႂႃယူႇၵေႃႈ မိူၼ်ၼင်ႇၼၼ်ဝႃႈ။ ၵုမ်ႇၵႂႃႇၼိုင်ၼိုင် ၶႂ်ႈၶႂ်ႈယႂ်ႇယႂ်ႇယူႇတိၵ်းတိၵ်းၼႆၵေႃႈ မိူၼ်ၼင်ႇဝူဝ်းသွင်တူဝ်ၼၼ်ႉၼႃႇဝႃႈ။ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်း၊ သမ်ႇမႃႇတိတ်ႉထိၼႆၵေႃႈ ၸၼ်ၸိူၵ်ႈဝႆႉၶဵင်ႈၶဵင်ႈၼႆ တူၺ်းလူး။ ပေႃးပိူၼ်ႈၶပ်းဝူဝ်း ပိူၼ်ႈတေဢဝ်သၢႆၸိူၵ်ႈမတ်ႉဝူဝ်းသွင်တူဝ် ၸၼ်မိုဝ်းသၢႆႉၸၼ်ဝႆႉ။ ပေႃးတေၵႂႃႇသိုဝ်ႈသိုဝ်ႈၼႆၵေႃႈ လူဝ်ႇဢဝ်ၶွၼ်ႉမႆႉၽၢတ်ႇမၼ်းတိၵ်းတိၵ်း ၽၢတ်ႇႁႅမ်မၼ်း ပေႃးတေၵႂႃႇတၢင်းၼႃႈၼၼ်ႉ။ ပေႃးယဝ်ႉၼႆၵေႃႈ ပေႃးမၼ်းၵႂႃႇ ပေႃးမၼ်းႁၼ်တၢင်းၵူၺ်ႉတၢင်းသင် ၶႂ်ႈၵူၺ်ႉတိၵ်းတိၵ်းဢႃႈ ဝူဝ်းၼႆႉ။ ပေႃးႁၼ်ယိူဝ်ႈယႃႈၵေႃႈ ၶႂ်ႈဝႄႈၵိၼ်၊ ၶႂ်ႈႁၼ်ၼမ်ႉ ၶႂ်ႈဝႄႈၵိၼ်တိၵ်းတိၵ်းဢႃႈ။ ပေႃးယဝ်ႉသမ်ႉ လူဝ်ႇတိုတ်ႉၶဵင်ႈၶဵင်ႈ ႁႂ်ႈၽၢတ်ႇမၼ်းၵႂႃႇတိၵ်းတိၵ်းဢႃႈ။ ဝူဝ်းမၢင်တူဝ်ၼႆႉ မၼ်းၼူၵ်ႇၼႃၼႃၼႃႇ၊ ပေႃးဢမ်ႇတိုတ်ႉတိၵ်းတိၵ်းၼႆ မၼ်းဢမ်ႇလႆႈၶႃႈ။ ပေႃးဢမ်ႇႁၼ်တႄႉတႄႉ ဢမ်ႇဝူၼ်ႉတႄႉတႄႉၼႆ မၼ်းၶႂ်ႈယၢင်ႈၶႂ်ႈလိုဝ်ႈတိၵ်းတိၵ်းဢႃႈ၊ မၼ်းၶႂ်ႈႁႃၵိၼ်ၼမ်ႉၵိၼ်ယႃႈတိၵ်းတိၵ်းဢႃႈ။ ပွင်ႇဝႃႈၸိူင်ႉႁိုဝ်ၼႆ ဢၼ်ဝႃႈၶႂ်ႈၵိၼ်ယႃႈၵိၼ်ၼမ်ႉၼၼ်ႉ ၵႂႃႇဝူၼ်ႉၶႃဝူၼ်ႉမိုဝ်းတိၵ်းတိၵ်းဢႃႈ။ ၵႂႃႇဝူၼ်ႉၶႃ ၵွပ်ႈပိူဝ်ႈမီးၶႃ ၵွပ်ႈပိူဝ်ႈမီးမိုဝ်းၼၼ်ႉၼႃႇ။ ပေႃးမီးႁူဝ်ၵေႃႈမီးၸဵပ်း၊ ပေႃးမီးမိုဝ်းၵေႃႈမီးၸဵပ်း၊ ပေႃးမီးၵူၼ်ႈၵေႃႈမီးၸဵပ်း၊ မီးၶႃၵေႃႈမီးၸဵပ်း၊ မီးဢႅဝ်ၵေႃႈမီးၸဵပ်း။ ပဵၼ်တုၵ်ႉၶမူတ်းမူတ်းသဵင်ႈသဵင်ႈၼႆႉ မၼ်းမီးယၢင်ႇ တီႈၶေႃႈတေႃႇပၢႆတိၼ်ၼၼ်ႉ ပဵၼ်တုၵ်ႉၶ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ ႁႂ်ႈႁဝ်းဝူၼ်ႉဝၢင်းၸိူင်ႉၼႆတိၵ်းတိၵ်း။ ယဝ်ႉၵေႃႈ သမ်ႇမႃႇတိတ်ႉထိ တိုတ်ႉမႃးတူၺ်းဝႃႈ ၼႂ်းတူဝ်ၶၼ်ႇထႃႇၼႆႉ ပဵၼ်တုၵ်ႉၶၵူၺ်းၼႆ။ သမ်ႇမႃႇသင်ႇၵပ်ႉပ သမ်ႉဢဝ်ၶွၼ်ႉၽၢတ်ႇဝူဝ်းၼၼ်ႉ ႁႅမ်ဝူဝ်းၼၼ်ႉ ၼင်ႇႁိုဝ်တေသိုပ်ႇၶၢဝ်းတၢင်းၵႂႃႇထႅင်ႈ။ ဢၼတ်ႉတ မၼ်းဢမ်ႇဝႃႈလႆႈ။ ပေႃးႁၼ်ၸဵပ်းႁၼ်တုၵ်ႉၶပိူင်လဵဝ်ၵေႃႈ မိူၼ်ၼင်ႇႁဝ်းႁေႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ မၼ်းၵေႃႈတေသိုပ်ႇၵႂႃႇတၢင်းၼႃႈၼႆႉတိၵ်း တေလႆႈထိင်းယူႇ။ မိူဝ်ႈၸွမ်းတႃႈၸွမ်းတၢင်းမၢင်ပွၵ်ႈၵေႃႈ တေလႆႈထိင်းမၼ်းယူႇ။ ပွႆႇႁႂ်ႈဢဝ်ၸႂ်မၼ်းဝႃႈ မၼ်းဢမ်ႇလႆႈၼႃႇ၊ ဢဝ်ၸႂ်ဝူဝ်းဝႃႈ ဢမ်ႇလႆႈ။ ယူႇလႆႈလူးလႆႈ ဝႆႉၸႂ်မိူၼ်ၼင်ႇၵူၼ်းၶပ်းလေႃႉဝူဝ်းဝႃႈ ယေႃးမၼသိၵႃႇရ ၼႆႉ ဢၼ်ၼႆႉပဵၼ်ပႃႇလိ။ ပေႃးႁဵတ်းၸိူင်ႉၼၼ် ပေႃးႁဝ်းႁၼ်ၸဵပ်းႁၼ်တုၵ်ႉၶပိူင်ၼိုင်ႈဢၼ်လဵဝ်ၼႆႉၵေႃႈ သမ်ႉၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈဢႃႈ။ ၼိုင်ႈ ယႃႇပေၵူဝ်ၼႆႉ ၸဵပ်းမႃးတၢၼ်ႇႁိုဝ် တုၵ်ႉၶမႃးတၢၼ်ႇႁိုဝ်ၼႆၵေႃႈ ႁႂ်ႈႁဝ်းႁူမ်ၸူမ်းႁပ်ႉတွၼ်ႈဝၢင်းပဵၼ်ဢၼတ်ႉတလႆႈ။ ႁူမ်ၸူမ်း ၵႂၢမ်းတႆးႁဝ်းလႆႈႁွင်ႉဝႃႈ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး။ ဢၼ်ၼႆႉ ႁဝ်းတေလႆႈဝႃႈ ႁူမ်ၸူမ်းႁပ်ႉတွၼ်ႈသဵၼ်ႈတၢင်းမႂ်ႇ။ ပေႃးမၼ်းပဵၼ်သဵၼ်ႈတၢင်းၵဝ်ႇ ႁဝ်းၵေႃႈ ႁဝ်းဢမ်ႇမႃးထူပ်းၺႃးၵၼ်ၼေႃႈ၊ ၵႂႃႇၸွမ်းၽြႃးပဵၼ်ၸဝ်ႈမူတ်းယဝ်ႉ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်တီႈႁဝ်းဢမ်ႇယၢမ်ႈႁဵတ်းဢႃႈ။ ၸင်ႇတေႁွင်ႉဝႃႈ ႁူမ်ၸူမ်းႁပ်ႉတွၼ်ႈသဵၼ်ႈတၢင်းမႂ်ႇ။ ႁူမ်ၸူမ်းၼႆ ဝူၼ်ႉဝၢင်းၼႆႉ မိူၼ်တီႈႁဝ်းယွမ်းႁပ်ႉၼႆၵေႃႈ ႁဝ်းၵႂႃႇၵၼ်ႈၵေႃႈဢမ်ႇလႆႈ၊ ႁဝ်းၵႂႃႇတေႃးသၵပ်းမၼ်းၵေႃႈဢမ်ႇလႆႈ။ ဝေႇတၼႃႇၼၼ်ႉ မၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ၊ ယူႇၵႂႃႇၸွမ်းၸဵပ်း ယူႇၵႂႃႇၸွမ်းတုၵ်ႉၶၼၼ်ႉ တူၺ်းႁႂ်ႈႁၼ်ၵူၺ်း။ မၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ ၸဵပ်းၼၼ်ႉ၊ ႁဝ်းယူႇၵႂႃႇၸွမ်းၸဵပ်း ႁဝ်းလူဝ်ႇတူၺ်းႁၼ်။ ဢေႃႈ ဢၼ်ၸဵပ်းၼႆႉ မီးလႆႈတႄႉတႄႉၼႆႉ တူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်ႁူႉၼၼ်ႉၼႃႇ။ ယႃႇပေၵူဝ်ၼႆႉ ယႃႇပေၵၢၼ်ႉၼႆႉ ၶၢဝ်းယၢမ်းပႆႇထိုင်တိူဝ်ႉ။ ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ ၸႂ်ၽူင်ႉပိဝ် ဝူၼ်ႉပဵၼ်ဢၼတ်ႉတ။ သဵင်တီႈႁဝ်းလႆႈယိၼ်းယူႇၼၼ်ႉၵေႃႈ သဵင်ၽူၼ်ဝႃႈ သဵင်ဝုၼ်ၸၢင်းဝႃႈ သဵင်လုၵ်ႈဢွၼ်ႇႁႆႈဝႃႈ သဵင်လုၵ်ႈဢွၼ်ႇလဵၼ်ႈၵၼ်ဝႃႈ သဵင်ၼူၵ်ႉ သဵင်ၵူပ်း သဵင်ၶဵတ်ႇဝႃႈ။ ၵူပ်းဢမ်ႇမီး ၶဵတ်ႇဢမ်ႇမီး ဝုၼ်ၸဝ်ႈဝုၼ်ၸၢင်းဢမ်ႇမီး လုၵ်ႈဢွၼ်ႇဢမ်ႇမီး ၽူၼ်ဢမ်ႇမီး မၼ်းပဵၼ်သၽေႃးသဵင်ဢၼ်လၢႆ။ သဵင်ၼၼ်ႉၵေႃႈ ဢုပ်ႉပိူင်ႇၸီႉသင်ႇဢမ်ႇလႆႈ ပဵၼ်ဢၼတ်ႉတ ၼႆႉႁႂ်ႈဝူၼ်ႉဝၢင်း ၸိူင်ႉၼႆၵေႃႈလႆႈ။ ဢၼ်လႂ်သေဢၼ် ပေႃးမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ဝူၼ်ႉဝၢင်းတိၵ်းတိၵ်း ဢၼတ်ႉတတိၵ်းတိၵ်း။ ပေႃးဢၼတ်ႉတဢၼ်လဵဝ်ဢမ်ႇပွင်ႇ ႁဝ်းသမ်ႉၵႂႃႇဝူၼ်ႉႁဵတ်ႇမၼ်းၼႃႇ။ ႁဵတ်ႇဢၼတ်ႉတမၼ်းၵိူတ်ႇၶိုၼ်ႈမႃးသိုဝ်ႈ ၵွပ်ႈပိူဝ်ႈမၼ်းပဵၼ်သၽႃႇဝ ပဵၼ်ယဝ်ႉလူႉ ပဵၼ်ယဝ်ႉလူႉ။ ဢၼ်ပဵၼ်လူႉၼၼ်ႉၼႃႇ ပဵၼ်တုၵ်ႉၶ၊ ဢၼ်တုၵ်ႉၶၼၼ်ႉၼႃႇ ဢုပ်ႉပိူင်ႇဢမ်ႇလႆႈ ၸင်ႇလႆႈႁွင်ႉဝႃႈပဵၼ်ဢၼတ်ႉတၼႆ။ ဢၼ်ၼႆႉႁႂ်ႈႁဝ်းႁႃငဝ်ႈမၼ်းမႃးၵေႃႈလႆႈ။ ပေႃးႁဝ်းဝူၼ်ႉဢၼတ်ႉတႁဝ်းဢမ်ႇပွင်ႇၼႆၵေႃႈ ဝူၼ်ႉဢၼိၸ်ႉၸ တုၵ်ႉၶ ဢၼတ်ႉတ မႃးယဝ်ႉတီႈဢၼတ်ႉတသဵင်ႈသဵင်ႈ။ ၵွပ်ႈဝႃႈ ဢၼိၸ်ႉၸလႄႈ တုၵ်ႉၶၼၼ်ႉၼႆႉ မၼ်းႁဵတ်းၵၢၼ်ၶွင်မၼ်းသေႇသေႇယဝ်ႉ။ ႁဝ်းယူႇ ဢဝ်မႃးမၢတ်ႈမၢႆတြႃးဢမ်ႇလႆႈ၊ မၼ်းႁဵတ်းၵၢၼ်ယူႇသေႇသေႇယဝ်ႉ။ ၵူၼ်းပုတ်ႉထသႃႇသၼႃႇၼႆႉ မၼ်းလူဝ်ႇႁၼ်ဢၼတ်ႉတ၊ ဢဝ်ဢၼတ်ႉတတတ်းဢၼ်လဵဝ်လႄႈ ယဝ်ႉၵေႃႈ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁႂ်ႈႁဝ်းတိုၼ်ႇသေႇသေႇ ႁူႉဝႃႈႁဝ်းႁဵတ်းၵၢၼ်သင် ႁဵတ်းၵၢၼ်တႃႇတေဢွၵ်ႇမုၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်၊ ဢမ်ႇၶိတ်းလွင်ႈတၢင်းလင် ဢမ်ႇဝူၼ်ႉၵႂႃႇလွင်ႈတၢင်းၼႃႈ၊ ယူႇၵပ်းပတ်ႉၸုပၼ်ႇ တီႈဢၼ်ရုပ်ႈၶၼ်ႇထႃႇ ၼၢမ်းၶၼ်ႇထႃႇ ၸီႉၶူဝ်တေႃႇပၢႆတိၼ်ၼႆႉ တူၺ်းတီႈၼႆႈ တီႈမၼ်းပေႃႇၵိူတ်ႇၶိုၼ်ႈမႃး ၸဵပ်းၼၼ်ႉၼႃႇ၊ ၸဵပ်းဢမ်ႇဝႃႈလႆႈ ပဵၼ်ဢၼတ်ႉတ၊ တုၵ်ႉၶဢမ်ႇဝႃႈလႆႈ ပဵၼ်ဢၼတ်ႉတ၊ မီးသွင်တူဝ်ၼႆႉၵူၺ်း။ ယဝ်ႉၵေႃႈ ယႃႇပေဢၢႆ သၽႃႇဝယၢင်ႇၶႂ်ႈၵိူတ်ႇၼႆၵေႃႈ ၼမ်ႉလၢႆးၶႂ်ႈလႆၵေႃႈ ပွႆႇမၼ်းလႆ၊ ၶႂ်ႈႁႃႈၵေႃႈ ပွႆႇမၼ်းႁႃႈ၊ ယႃႇပေၵႂႃႇၵၼ်ႈ၊ ယႃႇပေႁႂ်ႈႁၼ်ပဵၼ်သွင်ဢၼ်သၢမ်ဢၼ်ဝႆႉ၊ ႁၼ်ၸဵပ်းဢၼ်လဵဝ် ႁၼ်တုၵ်ႉၶဢၼ်လဵဝ်၊ ႁဝ်းတေလႆႈဝူၼ်ႉဝၢင်းတႅပ်းတတ်းငၢႆႈ။ ပေႃးမၼ်းႁၼ်လၢႆဢၼ်ဝႆႉ ႁဝ်းဢမ်ႇႁူႉတေတတ်းဢၼ်လႂ်။ သိုပ်ႇၶၢဝ်းတၢင်း ၵႂႃႇထႅင်ႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ၊ သဵင်ဢၼ်လႂ်ၵေႃႈလီ၊ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈႁူ တီႈၸႂ်ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝလုၵ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸုတုမ် ၸပ်းယၢႆႈ ၸိုမ်းယွတ်ႇ။ သၽႃႇဝလုၵ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢၼ်ႁဝ်းယိုတ်းဝႆႉဝႃႈ မီးတူဝ် မီးတူၼ် တီႈဢတ်ႉတယိုတ်းထိုဝ် ယိုတ်းမၼ်ႈဝႆႉၼၼ်ႉ ႁႂ်ႈႁဝ်းမေႃပွႆႇဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်းယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်းယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်းၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ်ၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ။ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ်တီႈၸႂ် ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ ၵေႃႉလႂ်သၽႃႇဝယင်းပႆႇသုတ်းပႆႇသဵင်ႈပႆႇၵဵင်ႈတိူဝ်ႉၼႆၵေႃႈ ၶႅၼ်းတေႃႈသိုပ်ႇၵၢၼ်ပတိပတ်ႉၵႂႃႇ ႁႂ်ႈတုၵ်ႉၶမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ ႁႂ်ႈသၽႃႇဝမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၶတ်းၸႂ်ၵၼ်တေႃႇၵႂႃႇ။ တေႃႇသိုပ်ႇၵႂႃႇ ႁဝ်းတေလႆႈၽႄႇမဵတ်ႉတႃႇထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ ၼႆ ၵူႈၵေႃႉၵူႈၵူၼ်းၼႆ တင်ႈၸႂ်တင်ႈၶေႃး ၽႄႇမဵတ်ႉတႃႇထိုင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း ဢၼ်တေလႆႈယူႇဝႆႉၵေႃႈလီ ဢၼ်တေလူႉတၢႆႁၢႆၵႂႃႇၼၼ်ႉၵေႃႈလီ ယဝ်ႉၵေႃႈ ၽႄႇၽၢႆထိုင် သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ႁဝ်းလႆႈတင်ႈၸႂ်ၶႃႈတၢႆၵႂႃႇၵေႃႈလီ ဢမ်ႇလႆႈတင်ႈၸႂ်ၶႃႈတၢႆၵႂႃႇၼၼ်ႉၵေႃႈလီ ၼႆ ႁႂ်ႈၶဝ်လႆႈမႃးႁပ်ႉၽွၼ်းလီၵုသူဝ်ႇ တီႈဢၼ်ႁဝ်းႁႃးလႆႈမႃးႁဵတ်းၵၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵွၼ်ႇ။ ဢိတင် မေ ပုၺ်ႇၺင် ဢႃသဝက္ခယင် ဝႁင် ႁေႃးတု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတင် မေ ပုၺ်ႇၺင် ဢၼ်ၵဝ်ၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉ ဢႃသဝက္ခယင် ပဵၼ်ဢၼ်တဵတ်ႇသႅပ်း တႅပ်းပႅတ်ႈ ဢႃသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼင် တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵင် ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းၵဝ်ၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵွၼ်ႇတေၼင်ႈပတိပတ်ႉၵူႈၵမ်း ၶႃႈႁဝ်းၶဝ် ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။